ၼင်ႈၽႃႇဝၼႃႇ သဵင်ၽႃႇသႃႇၶိုၼ် 3 ၸူဝ်ႈမူင်းတဵမ်။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ ထမ်ႇမင်ႇ တီႈၽြႃးထမ်ႇဢၼတ်ႉတၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သင်ႇၶင်ႇ တီႈၽြႃးဢရိယသင်ႇၶၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သိုပ်ႇတေႃႇပႆၼႆႉ လူမ်တိပ်ႉလူမ်တၢၼ်း ၶၼ်ႇထႃႇတင်းႁႃႈၽႃႇၵၢၼ်ၶႃႈ။ ဢိမင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးပုတ်ႉထၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးသထမ်ႇမၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးဢရိယသင်ႇၶၸဝ်ႈၶႃႈလႄႈ။ ဢေႃႈ ဢထိထၢၼ် ပတိပတ်ႉ ၽႃႇဝၼႃႇ ႁႃႁၼ်တတ်းထိုင် ဢၼတ်ႉတႃႇ။ ဢႁင်ႇ ၽၼ်ႇတေႇ ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ ဢၼတ်ႉတႃႇဝိပသ်သၼႃႇ ၵမ်ႇမထႃႇၼင်ႇ ယႃႇၸႃႇမိ ဢထိထႃႇမိ ၸၵ်ႉၽႃႇဝၼႃႇ ဢေႇၵထႃႇတု ၸၵ်ႉၽႃႇဝၼႃႇ ဝတ်ႉၼီႈ ၶေႃႁိုဝ်ပီႇတိ သမႃႇထိၸဝ်ႈ ၸုင်မႃးဝင်ၵိူတ်ႇၵႄႇၶႃႈလႄႈ။ ဢၼ်ဝႃႈ ၵႃႇယရုပ်ႈၶႃႈၼီႈ ဢၼ်ၵႂၢင်ႈသွၵ်ႇယၢဝ်းဝႃး ၼႃၶိုပ်ႈၼိဝ်ႉ တဝ်ႈမီးထႃႇတုတင်းသီႇ ၸုင်မႃးၽႃႇၵွပ်ႇလူၺ်ႈၵၼ် ၸင်ႇပဵၼ်ၵႃႇယရုပ်ႈၼီႈ။ ဢထိ ဢိမသမိင်ႇ ၵႃႇယေႇ ပထဝီႇထႃႇတု ဢႃႇပေႃးထႃႇတု တေႇၸေႃးထႃႇတု ဝႃႇယေႃးထႃႇတု ယႃႇၸႃႇမိ ဢထိထႃႇမိ။ ဢေႃႈ ၵူမ်ႈႁူဝ်ၼူပ်ႉလူင် သူမ်မႃး ၽြႃးဢရိယပႅတ်ႇၸဝ်ႈ ထုၵ်ႉထုၵ်ႉၽြႃးဢူင်ၶႃႈ။ ၽြႃးဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဝဝ်လူႉသေလႄႈ ၼႂ်းၵမ်လူင်သၢမ်ၽၵၢၼ်။ ၼိုင်ႈ လႆႈလႃႈၼိုၵ်ႉၽိတ်း၊ သွင် လႆႈႁူႉၸႃၽိတ်း၊ သၢမ် လႆႈၵႃႇတမ်းၽိတ်း မႃးတင်းလၢႆမူၼ်းၸိူဝ်းၼၼ်ႉ တီႈၽြႃးဢရိယၸဝ်ႈ တူၼ်လႂ်တူၼ်ၼိုင်ႈၵေႃႈလီ ဢတိတပူၼ်ႉမႃးၵေႃႈလီ ပၸ်ႉၸုပၼ်ႇၼ မိူဝ်ႈလဵဝ်ၵေႃႈလီ ၶေႃႁႂ်ႈတၢၼ်ႇၸဝ်ႈ တၢင်တူဝ်ၽြႃးဢရိယၸဝ်ႈတင်းလၢႆမူၼ်း ၶႃႈမႃးလႃႈ လူတ်းပူတ်းပူင် တူဝ်သႃႇၼုတူတ်ႈ လူတ်းဢႁူဝ်သီၵမ် ဝဝ်ႇႁႂ်ႈပဵၼ်ပႃႇပထမ်ႇ ဢၼ်ၸၢင်ႈပဵၼ်ဢူမ်ထလၢႆး ႁႄႉႁပ်ႉတပ်ႉမၵ်ႉၽူၼ်ၼိပ်ႉပၢၼ်ႇ ဢၼ်ၸၵ်းၵိူတ်ႇၶိုၼ်ႈမႃးပၢႆးၼႃႈၼၼ်ႉ ယႃႇၵၢတ်ႇယႃႇၵႃးသေၵမ်းလူၺ်ႈတိူဝ်ႉ။ မၼ်းဢဝ် ၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေ ဝဝ်ႇလူႉလႄႈ လႅၼ်ႇၼိုင်ႈ ၽိတ်းလႄႈ ဢူဝ်ႇၸႃႇ ၽိတ်းလႄႈ ၵႃႇတမ်ႇ ၽိတ်း ၽိတ်းမႃး တီႈတူၼ်တူဝ်ၸဝ်ႈ တင်းလင်ၵေႃႈလီ မိူဝ်ႈလဵဝ်ၼႆႉၵေႃႈလီ ၵေႃႈၶူဝ်ၸၢင်ႈမႅၼ်ႈၼၼ်ႉလႆႈ တမ်ႇမႃႇ ပေႃးၼိပ်ႉပၢၼ်ႇ ၸဝ်ႈဝႆႈသေ ႁႂ်ႈထၢၼ်ႇၼႃႇသေ ၽႃႇဝတြႃးပၺ်ႇၺႃႇ လႆႈပဵၼ်လႆႈ တမ်ႇမႃႇ ပေႃးၼိပ်ႉပၢၼ်ႇ တေႃႇၼႆႉပႆ ဝႆႈတႃႇမိူဝ်းၼႃႈ ႁႂ်ႈၸဝ်ႈမၼ်းဢၼ်တုၵ်ႉၶ တုၵ်ႉၶပဵၼ်ဢၼတ်ႉတ ဢၼတ်ႉတ တပႄႇတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇ ၼႆႉ မူတ်းသဵင်ႈၵဵင်ႈႁၢႆပႆ ၼႂ်းၽဝၸၢတ်ႈၼႆႉ ႁႂ်ႈမၼ်းၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်းသေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ တေႃႇၸၢၵ်ႇၼႆႉပႆ ႁဝ်းၵေႃႈတေလႆႈ တင်ႈသၸ်ႉၸဢထိတ်ႉထၢၼ်ႇ ဢဝ်ၽြႃးၵမ်ႇမထၢၼ်ႇ ဝိပသ်သၼႃႇၺၢၼ်ႇၵဝ်ႇလူင်ၵွၼ်ႇ ၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်း တင်ႈၸိတ်ႉတင်ႈၸႂ် လႄႈၵေႃႈ ဝႃႈၸွမ်းၵၼ်။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃတင်ႈၸိတ်ႉတႃႇတိထၢၼ်ႇ ဢဝ်ယင်းၽြႃးၵမ်ႇမထၢၼ်ႇ ဢၼ်ၸိုဝ်ႈဝႃႈ ဝိပသ်သၼႃႇ ၺၢၼ်ႇၵဝ်ႇလူင်ၼႆႉ မီးဢၼိၸ်ႉၸင်ႇ တုၵ်ႉၶင်ႇ ဢၼတ်ႉတႃႇ ပဵၼ်တူၼ်ႈ။ ၼိုင်ႈ ဢုတပယႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ၵႂၢမ်းၵိူတ်ႇၶိုၼ်ႈ တင်ႈယူႇလႄႈ လပ်းပႆ။ သွင် ၽင်ႇၵႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ၵႂၢမ်းလပ်းႁၢႆတၢႆပႆ ၼႂ်းဝတ်ႉတသူင်သၢၼ်။ သၢမ် ၽယႃႇတုပတ်ႉထၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် သင်ႇၶၢၼ်ႇၽႃႇၵွတ်ႇ ပဵၼ်ၶွင်ဢၼ်လီၵူဝ်မၢၵ်ႈၼႃႇ။ သီႇ ဢႃႇတိၼဝႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ယင်းတူတ်ႈၼႂ်းဝတ်ႉတသူင်သၢၼ်။ ႁႃႈ ၼိပ်ႉပိၼ်ႇတႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ထိုင်ၵႂၢမ်းပိူဝ်ႇၼၢႆႇ ၼႂ်းဝတ်ႉတသူင်သၢၼ်။ ႁွၵ်ႈ မုၼ်ႇၸီႇတုၵႃႇမယတႃႇယၼ်ႇ လုၶိတ်ႉၶႃႉၼိင်ႇႁၼ် ၶႂ်ႈပူၼ်ႉဢွၵ်ႇၸၢၵ်ႇၼႂ်းဝတ်ႉတသူင်သၢၼ်။ ၸဵတ်း ပတိသင်ႇၶႃႇၼုပတ်ႉသၼၺၢၼ်ႇ လုၶိတ်ႉၶႃႉၼိင်ႇႁၼ် ပိၸႃႇရၼႃႇႁႃတၢင်းပူၼ်ႉၼႂ်းဝတ်ႉတသူင်သၢၼ်။ ပႅတ်ႇ သင်ႇၶႃႇရုပဵၵ်ႉၶႃႇၺၢၼ်ႇ လုၶိတ်ႉၶႃႉၼိင်ႇႁၼ် လူၺ်ႈၵႂၢမ်းပဵၼ်ၵၢင် ဢၼ်ဢမ်ႇယိၼ်းလီလႄႈယိၼ်းလၢႆး။ ၵဝ်ႈ သၸ်ႉၸႃႇၼုလူဝ်ႇမိၵၺၢၼ်ႇ လုၶိတ်ႉၶႃႉၼိင်ႇႁၼ် ထိုင်ဢရိယသၸ်ႉၸထမ်းတင်းသီႇ။ ၼိုင်ႈ တုၵ်ႉၶသၸ်ႉၸ၊ သွင် သမုတယသၸ်ႉၸ၊ သၢမ် မၵ်ႉၵသၸ်ႉၸ၊ သီႇ ၼိရေႃးထသၸ်ႉၸ။ ဢၼ်ပဵၼ်ထမ်းႁႃႁၼ်တတ်းထိုင်။ ၼိုင်ႈ ႁႃဢၼတ်ႉတႃႇ၊ သွင် ႁၼ်ဢၼတ်ႉတႃႇ၊ သၢမ် တတ်းဢတ်ႉတႃႇ၊ သီႇ ထိုင်ဢမတမႁႃႇၼိရပၢၼ်ႇ ၵႅဝ်ႈလူင်ယိင်ႈလူင်ၽႃႇသိူတ်ႇ ၶေႃၸုင်ႇႁိုဝ်မႃးဝၢင်းၵိူတ်ႇ ၼႂ်းၸိတ်ႉတသၼ်ႇတၢၼ်း တွၼ်တူဝ်ႁႅင်ႇၽူႈၶႃႈတင်းလၢႆ ၼႂ်းၵႃႇလဝၼ်းၼႆႉလႄႈတိူဝ်ႈ။ သႃႇထု သႃႇထု သႃႇထု။ ၼႆႉၵေႃႈပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃးဝၼ်းယၢႆး သပ်းလႅင်း လၢႆးၸၢင်ႈ ထိုဝ်ၵမ် ဢၼတ်ႉတဝိပတ်ႉသၼႃႇၽႃႇဝၼႃႇၼႆႉ ဢွၼ်တၢင်းၼႆႉၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ၸႂ်ႈၵေႃႈ ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ။ မိုဝ်းသွင်ၶွၼ် တင်ႈဝႆႉၼိူဝ်တၵ်း။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႇပွၼ်ႉ၊ ယဝ်ႉၵေႃႈ ယႃႇပေယွၼ်ႇယၢၼ်ပွၼ်ႉ။ ပေႃးဝႃႈႁဝ်းၶဵင်ႇပွၼ်ႉတီႈၵေႃႈ မၼ်းၸင်ႇႁဵတ်းႁႂ်ႈႁဝ်းၵၼ်ႈသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးႁဝ်းၶဵင်ႇပွၼ်ႉၵေႃႈ သတိမၼ်းတေဢွၼ်ႁူဝ်၊ မိူၼ်ႁဝ်းၸွမ်းမၼ်းပႆဢႃႈ၊ မိူၼ်မၢၵ်ႇလေႃႉၵိင်ႇၸွမ်းၵူၼ်ႈဝူဝ်းၼၼ်ႉၼႃႇ။ ပေႃးႁဝ်းယွၼ်ႇယၢၼ်ပွၼ်ႉတီႈၼႆၵေႃႈ မိူၼ်ၼင်ႇ ႁဝ်းၶႂ်ႈလပ်းၶႂ်ႈၼွၼ်းပႆဢႃႈ၊ မၼ်းမိူၼ်တူဝ်ဝူဝ်း။ ဢၼ်ၶဵင်ႇပူၼ်ႉ ဢၼ်ယွၼ်ႇယၢၼ်ပူၼ်ႉၼၼ်ႉ ပဵၼ်သဵၼ်ႈတၢင်းပၺ်ႇၺႃႇၼၼ်ႉ၊ ၸရိူၼ်းပၺ်ႇၺႃႇၼၼ်ႉၼႃႇ၊ ၸရိူၼ်းပၺ်ႇၺႃႇ ဝိပတ်ႉသၼႃႇၼၼ်ႉၼႃႇ။ ၵွပ်ႈပိူဝ်ႈ ၼႆႉၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပၺ်ႇၺႃႇၼႆႉ ထွမ်ႇႁႂ်ႈၶဝ်ႈၸႂ်လီလီ၊ ယဝ်ႉၵေႃႈ ဢဝ်ဢိတ်းဢိတ်း ဢဝ်ၵႄႇၵႄႇ ဢဝ်ဢိတ်းဢိတ်း၊ ယဝ်ႉၵေႃႈ လူဝ်ႇပတိပတ်ႉၼမ်ၼမ်ၼႆႉ လူဝ်ႇဢွတ်းဢဝ်ၼမ်ၼမ်၊ ဢၼ်ဢဝ်တႄႉၵေႃႈ ဢမ်ႇလူဝ်ႇဢဝ်ၼမ်ၼႆႉ၊ ဢၼ်လႂ်တီႈမၼ်းထုၵ်ႇဢူၵ်းထုၵ်ႇၸႂ် ၼႆႉၵေႃႈ ဢဝ်ဢၼ်ၼၼ်ႉပဵၼ်ထမ်းႁဝ်း၊ ဢဝ်ၼၼ်ႉပဵၼ်ဝိပတ်ႉသၼႃႇ၊ ဢဝ်ၼၼ်ႉပဵၼ်ၶေႃႈဢၼ်ၸရိူၼ်းႁဝ်းပႆ။ ၸရိူၼ်းၼႆႉ ပွင်ႇဝႃႈ ႁႂ်ႈမၼ်းတူဝ်းတွၼ်း ႁႂ်ႈမၼ်းၸရိူၼ်းၶိုၼ်ႈယႂ်ႇမႂ်ႇသုင်ၼၼ်ႉ ဢဝ်ဝႃႈၸရိူၼ်းၼၼ်ႉၼႃႇ။ ၵွပ်ႈပိူဝ်ႈ ဢၼ်ႁဝ်းႁဵတ်းၵၢၼ်ႁေႃၵၢၼ်ႁိူၼ်း ႁဵတ်းၵၢၼ်ၵႃႉၵၢၼ်ၶၢႆ ႁဵတ်းၵၢၼ်ႁႆႈၵၢၼ်သူၼ် ႁဵတ်းၵၢၼ်လဵင်ႉလုၵ်ႈလဵင်ႉလၢင်း လဵင်ႉၽူဝ်လဵင်ႉမေးၼၼ်ႉၼႆႉၵေႃႈ မၼ်းပဵၼ်ၵၢၼ်သိူမ်။ ၵွပ်ႈပိူဝ်ႈ ၵၢၼ်တီႈဢၼ်ႁဝ်းႁဵတ်းၼၼ်ႉ တႃႇမၼ်းတေလွတ်ႈ မၼ်းၽိတ်းသိၼ်ၼႆႉ မၼ်းပေႃးမီးၼၼ်ႉၼႃႇ။ ၸိုဝ်ႈၵေႃႈ မၼ်းတိုၼ်းတေၽိတ်းဢႃႈ ၶေႃႈၼိုင်ႈ ၶေႃႈၼိုင်ႈၵေႃႈ ၼႂ်းသိၼ်ၶေႃႈထီႉႁႃႈ တင်ႈတႄႇပႃႇၼႃႇတိပႃႇတႃႇ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆၸိူင်ႉၼႆ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ ทินนาทานา กาเมสุมิจฉาจารา ၼႆႉ ဢမ်ႇယႃႉၵဝ်ႈၽူဝ်ၵဝ်ႈမေးပိူၼ်ႈ၊ มุสาวาทา ဢမ်ႇလၢတ်ႈၵႂၢမ်းပႅတ်ႈၵႂၢမ်းလႅၼ်ပိူၼ်ႈ၊ สุราเมรยมัชฌปมาท ဢမ်ႇၵိၼ်လဝ်ႈၵိၼ်ၽိၼ်ႇ ဢမ်ႇၵိၼ်ယႃႈမႃႉယႃႈဢီး ၸိူင်ႉၼႆ။ ၵူၺ်းၵႃႈ ၼႂ်းႁႃႈၶေႃႈၼႆႉ ပေႃးဝႃႈႁဝ်းႁဵတ်းၵၢၼ် လဵင်ႉသူပ်းလဵင်ႉတူဝ်လဵင်ႉၸႂ်ႁဝ်းၼႆႉ မၼ်းပေႃးၶႂ်ႈလွတ်ႈဢႃႈ၊ မၼ်းၼိုင်ႈၵေႃႈ ဢၼ်ၼိုင်ႈ မၼ်းတေၽိတ်း။ ၼၼ်ႉၼႃႇ ၸင်ႇဝႃႈ မၼ်းပဵၼ်ၵၢၼ်သိူမ်ႇ မၼ်းပဵၼ်ၵၢၼ်ၵဝ်ႇသဝ်ႈဝဝ်ႇမွင်ၼႆႉ မၼ်းပဵၼ်ၵၢၼ်သိူမ်ႇၼႆႉ ႁွင်ႉဝႃႈ ၵၢၼ်ၵဝ်ႇသဝ်ႈဝဝ်ႇမွင်။ ဢၼ်ၼႆႉ ဢၼ်ႁဝ်းမႃးႁဵတ်းၵၢၼ်ထမ်းၼႆႉၼႃႇ ႁဵတ်းၵၢၼ်ၸရိူၼ်းၼၼ်ႉၼႃႇ ၸရိူၼ်းၼႂ်းပၺ်ႇၺႃႇၼၼ်ႉ ၸရိူၼ်းပၺ်ႇၺႃႇၼႆႉ ပွင်ႇဝႃႈ ၵွပ်ႈပိူဝ်ႈမၼ်းသိူမ်ႇဢႃႈ မိူၼ်ႁဝ်းၸႂ်ႉဢီႈသင်ၵေႃႈယဝ်ႉဢႃႈ မၢၵ်ႇၶေႈမၼ်းၵေႃႈမေႃသဵင်ႈၼၼ်ႉၼႃႇၼေႃႈ ႁဝ်းၵေႃႈလူဝ်ႇလႆႈမႃးၶျၢတ်ႉ ႁႂ်ႈမၼ်းတႅမ်ႇၶိုၼ်ႈမိူၼ်ၵဝ်ႇၼၼ်ႉၼႃႇ မိူၼ်ႁဝ်းၸႂ်ႉထူဝ်းရသပ်း ၸႂ်ႉၽူၼ်းၼႆႉ ၸႂ်ႉလမ်းၽူၼ်း တီႈဢၼ်ႁဝ်းဝၼ်းယၢႆးထမ်းမႃးၼႆႉၵေႃႈ ပေႃးႁဝ်းၸႂ်ႉပႆၸႂ်ႉမႃးၼႆႉၵေႃႈ မၢၵ်ႇၶေႈမၼ်းယွမ်းဢႃႈလူး ၾႆးမၼ်းယွမ်း ႁဝ်းသမ်ႉတေလႆႈသဵပ်ႇ တေလႆႈတိူမ်းထႅင်ႈၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းၸႂ်ႉဝုၼ်းၵဝ်ႇႁဝ်းၼၼ်ႉၼႃႇ ၵွပ်ႈပိူဝ်ႈဢၼ်ႁဝ်းလႆႈမႃးၵိူတ်ႇၼႂ်းၸၢတ်ႈၼႆႉ ၵိူတ်ႇမႃးႁၢင်ႈလီႁၢင်ႈငၢမ်းၵေႃႈလီ ၵိူတ်ႇမႃးမီးငိုၼ်းမီးၶမ်းၵေႃႈလီ မီးလုၵ်ႈမီးလၢၼ်ၼမ်ၵေႃႈလီ မီးဢုတ်ႉၸႃႇၶူဝ်းၶွင် မီးႁႆႈမီးသူၼ် မီးတိုၵ်းမီးၼႃးၼမ်ၵေႃႈ ၵွပ်ႈပိူဝ်ႈ ၽွၼ်း ဢၼ်တီႈႁဝ်းလႆႈႁပ်ႉၼႂ်းပၸ်ႉၸုပၼ်ႇၼႆႉ ၵွပ်ႈပိူဝ်ႈ ဢတိတ်ႉၵႃႇလပူၼ်ႉမႃးၼၼ်ႉ ႁဝ်းလႆႈႁဵတ်းဝႆႉ ႁဝ်းၸင်ႇတေလႆႈမႃးၸၢမ်း ႁဝ်းၸင်ႇတေလႆႈမႃးသဝူၺ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၵႂၢမ်းတႆးၼႆႉ ပိူၼ်ႈႁွင်ႉဝႃႈၸၢမ်း ၵႂၢမ်းၶိုၼ်ၼႆႉ ပိူၼ်ႈႁွင်ႉဝႃႈသဝူၺ်ၼၼ်ႉၼႃႇ သဝူၺ်သုၵ်းၼၼ်ႉၼႃႇ။ ၵူၼ်းႁဝ်းၵိူတ်ႇမႃး မၼ်းမိူၼ်ၵၼ်ၼႃႇ မၢင်ၵေႃႉၼႆႉ ၵိူတ်ႇမႃး ငိုၼ်းၶမ်းပေႃးမီးဝႆႉ မၢင်ၵေႃႉသမ်ႉဢမ်ႇၸႂ်ႈဢႃႈ ႁဝ်းၵိူတ်ႇမႃး ႁဝ်းသမ်ႉတေလႆႈႁဵတ်းဢဝ်ဢႃႈ။ မၢင်ပွၵ်ႈၵိူတ်ႇမႃး ပေႃႈမႄႈႁဝ်း ပေႃးႁဵတ်းပေႃးႁႃဝႆႉဢဝ်ၼႃႇ။ ၵူၺ်းၵႃႈ ပေႃးႁဝ်းၵိူတ်ႇမႃးၼႆႉ ႁဝ်းသမ်ႉဢမ်ႇမီးၼႆႉ ပွင်ႇဝႃႈ ၵုသူဝ်ႇၼၼ်ႉ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ၶွင်ပေႃႈၶွင်မႄႈ။ မၢင်ပွၵ်ႈႁဝ်းၵိူတ်ႇမႃးတီႈပေႃႈမႄႈ ဢမ်ႇမီးငိုၼ်းသင်ၼႆႉ ၵူၺ်းၵႃႈ ၵႃႈပၢၼ်ႁဝ်းသမ်ႉမီးငိုၼ်းမီးၶမ်းမႃးၼႆႉ ဢၼ်ၼၼ်ႉ မၼ်းပဵၼ်ၵုသူဝ်ႇၵဝ်ႇၶွင်ႁဝ်း မႃးၸွႆႈထႅမ် ႁႂ်ႈႁဝ်းပေႃးလႆႈယူႇလႆႈၵိၼ်ပႆ ႁႂ်ႈႁဝ်းၽႃႇသၸၢၵ်ႈ ၽယႃးထိရေႃးၵႃးၼၼ်ႉ ၵွပ်ႈပိူဝ်ႈႁဝ်းလႆႈမီးသိၼ်မီးထမ်းဝႆႉလႄႈ ၵိူတ်ႇမႃးၼႂ်းၸၢတ်ႈၼႆႉၵေႃႈ ယေႃးၵႃႇတၢင်းၸဵပ်းတၢင်းမႆႈၵေႃႈ မၼ်းပေႃးၼမ်ၼၼ်ႉၼႃႇ ၵွပ်ႈပိူဝ်ႈႁဝ်းမီးသိၼ်မီးထမ်းဝႆႉ တၢင်းလင်ပူၼ်ႉမႃးၼၼ်ႉ။ ပိူဝ်ႈၵႃႈႁဝ်းၵိူတ်ႇမႃးၼႂ်းၸၢတ်ႈၼႆႉ ယေႃးၵႃႇၽယႃးထိရေႃးၵႃးၼၼ်ႉၵေႃႈ သမ်ႉၼမ်ၼႆႉ ၵွပ်ႈပိူဝ်ႈသင်ၼႆႉ ၵွပ်ႈပိူဝ်ႈတၢင်းလင်ၼႆႉ ႁဝ်းလႆႈႁဵတ်းၽိတ်းဝႆႉ ႁဝ်းလႆႈႁဵတ်းၽိတ်းသိၼ်ၽိတ်း ဢဝ်လႆႈဢဝ်တူဝ်ၸႂ်ပိူၼ်ႈတၢႆဝႆႉၸိူင်ႉၼႆ။ ဢၼ်ၼၼ်ႉၵေႃႈ ႁဝ်းၵိူတ်ႇမႃးၼႂ်းၸၢတ်ႈၼႆႉ ၽယႃးထိရေႃးၵႃးၵေႃႈၼမ် တၢင်းပဵၼ်ၵေႃႈၼမ် တၢင်းၶႆႈၵေႃႈၼမ်။ ဢၼ်ၼႆႉၵေႃႈ ပိူဝ်ႈတၢင်းလင်ႁဝ်းလႆႈႁဵတ်းဝႆႉ။ ႁဝ်းၵိူတ်ႇမႃးလႄႈ မၼ်းမီးၽယႃးထိ မီးတႄႉမီးယူႇ ၵူၺ်းၵႃႈ မၼ်းမီးၼမ်ၼၼ်ႉ ၵွပ်ႈပိူဝ်ႈတၢင်းလင်ႁဝ်းလႆႈႁဵတ်းဝႆႉ ႁဝ်းလႆႈမီးဝႆႉ ႁဝ်းလႆႈၵမ်သိၼ်ဝႆႉလႄႈ ႁဝ်းၵိူတ်ႇမႃးၸၢတ်ႈၼႆႉ ႁဝ်းၵေႃႈ ဢမ်ႇပဵၼ်ၽယႃးထိသင် ဢမ်ႇပဵၼ်ၶႆႈပဵၼ်ၼၢဝ်သင်ၼမ်ၵႃႈႁိုဝ်။ ၵၢၼ်ဢၼ်မၢၵ်ႈမီးလီပဵၼ် ၵၢၼ်ဢၼ်မီးငိုၼ်းမီးၶမ်း မီးတီႈမီးတၢင်းၼၼ်ႉၵေႃႈ ပိူဝ်ႈၸၢတ်ႈတၢင်းလင်ပူၼ်ႉမႃးၼၼ်ႉ ႁဝ်းလႆႈပၼ်လႆႈႁႂ်ႈပိူၼ်ႈဝႆႉ ႁဝ်းလႆႈလူလႆႈတၢၼ်းဝႆႉၼႆႉ မႃးၼႂ်းၸၢတ်ႈၼႆႉၵေႃႈ ႁဝ်းၵေႃႈလႆႈမႃးသဝူၺ် သမ်ႇပတိၼႆႉ သဝူၺ် သုၶ တီႈဢၼ်ႁဝ်းလႆႈသဝူၺ်ယူႇ မိူဝ်ႈၸၢတ်ႈပၢၼ်ၼႆႉ မၢင်ၵေႃႉၵေႃႈလႆႈသဝူၺ် မၢင်ၵေႃႉၵေႃႈလႆႈၶၢမ်ႇ ဢမ်ႇလႆႈသဝူၺ်ၼႆႉၵေႃႈမီး ၵွပ်ႈပိူဝ်ႈတၢင်းလင်လႆႈႁဵတ်းဝႆႉ။ ပေႃးၸိူင်ႉၼၼ်ၼႆႉ ၼႂ်းၸၢတ်ႈၼႆႉ မၼ်းၵေႃႈပေႃးပဵၼ်ၸိူင်ႉၼႆယဝ်ႉၼႆႉ ပေႃးႁဝ်းသမ်ႉတေပႂ်ႉႁႂ်ႈၵိၼ်ၶွင်ၵဝ်ႇ သမ်ႉၶိုၼ်းႁႃဢၼ်မႂ်ႇၵေႃႈ ဢမ်ႇလႆႈၼင်ႇၵဝ်ႇ သမ်ႉၶိုၼ်းတေလႆႈႁႃဢၼ်မႂ်ႇဝႃႈ။ ၸႂ်ႉၵေႃႈမၼ်းမေႃသဵင်ႈ ၵိၼ်ၵေႃႈသမ်ႉမေႃသဵင်ႈၵူၺ်းၼင်ႇဢႃႈ ၵိၼ်ၵိၼ်ႁႃၵေႃႈသဵင်ႈၼၼ်ႉၼႃႇ ၸၢႆႇၸၢႆႇၵိၼ်ၵိၼ် သမ်ႉႁႃၶိုၼ်းၵေႃႈသဵင်ႈဝႃႈ။ ၵိၼ်ၵိၼ် ႁႃႁႃ ၼၼ်ႉၼႃႇ ႁႃႁႃ သမ်ႉၸၢႆႇၵေႃႈသမ်ႉသႃႇမိူၼ်ၵၼ်ဝႃႈ။ ႁႃမႃးသမ်ႉမေႃၸၢႆႇၵေႃႈသမ်ႉမေႃသႃႇဝႃႈ။ မၼ်းၵေႃႈၸၢင်ႈမီးယူႇဝႃႈ ၸိူင်ႉၼၼ်ၵေႃႈ ပေႃးၸိူင်ႉၼၼ် ၵၢၼ်သင်ၵေႃႈယဝ်ႉ ဢၼ်ႁဝ်းလႆႈမႃးထူပ်းၼႂ်းပၸ်ႉၸုပၼ်ႇၼႆႉ ဢမ်ႇဝႃႈပဵၼ်ပိူၼ်ႈပဵၼ်ႁဝ်းၼႆႉ ၵူၼ်းႁဝ်းမၼ်းၵိူတ်ႇမႃး မၼ်းမိူၼ်ၵၼ်ၼႃႇ။ တီႈဢၼ်မၼ်းမိူၼ်ၵၼ်ၼၼ်ႉ ႁဝ်းမီးတူဝ်မီးၸႂ်မိူၼ်ၵၼ် မီးႁူ မီးတႃ မီးႁူႈလင် မီးသူပ်း မီးတူဝ်မီးၸႂ်ၼႆႉ ဢၼ်ၼႆႉႁွင်ႉဝႃႈ ႁဝ်းလႆႈၼမ်ႉမျၢတ်ႈဢႃႈ။ ဢၼ်မီးဢၼ်ၽၢၼ် ဢၼ်ႁၢင်ႈလီႁၢင်ႈၸႃႉၼႆႉ ဢၼ်ၼၼ်ႉမၼ်းၸႂ်ႈပဵၼ်ဢယေးယႂ်ႇ။ ဢၼ်ႁဝ်းမီးတူဝ်မီးၸႂ် မီးၶၼ်ႇထႃႇတင်းႁႃႈၼႆႉ ဢၼ်ၼႆႉမၼ်းပဵၼ်ဢယေးယႂ်ႇဝႃႈ။ မၼ်းပဵၼ်ၼမ်ႉမျၢတ်ႈၶွင်ႁဝ်းဝႃႈ။ ပေႃးႁဝ်းမီးဢၼ်ၼႆႉၼႆႉ ႁဝ်းတေပႆၼႂ်ၵေႃႈ ဢမ်ႇၸၢင်ႈပႆဢႃႈ။ ၶႂ်ႈပဵၼ်ၵူၼ်း ၶွၼ်ႈၶိုၼ်ႈၵေႃႈ ဢမ်ႇၸၢင်ႈပဵၼ်ဢႃႈ၊ ပေႃးႁဝ်းဢမ်ႇပဵၼ်မၼုသ်သႃႇၼႆႉ ၶႂ်ႈပဵၼ်တေႇဝဝုတ်ႉတေႇဝရႃႇၵေႃႈ ႁဝ်းၵေႃႈဢမ်ႇပဵၼ်လႆႈ။ ၶႂ်ႈပဵၼ်ၽွမ်ႉ ရူႇပၽွမ်ႉ ဢရူႇပၽွမ်ႉၵေႃႈ ဢမ်ႇပဵၼ်လႆႈ။ ၶႂ်ႈပဵၼ်ၽြႃးဢရိယပုၵ်ႉၵလ ဢဝ်တင်ႈတႄႇ ၽြႃးသေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽွၼ် သတၵႃႇမိမၵ်ႉ သတၵႃႇမိၽွၼ် ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽွၼ် ဢရထမၵ်ႉ ဢရထၽွၼ်ၼၼ်ႉၼႆၵေႃႈ မၵ်ႉသီၽွၼ်သီၼိုင်ႈၵေႃႈ ႁဝ်းၵေႃႈဢမ်ႇပဵၼ်လႆႈဢႃႈ။ ပေႃးႁဝ်းဢမ်ႇမီး ဢၼ်ႁဝ်းယူႇမိူဝ်ႈလဵဝ်ၼႆႉ ပေႃးႁဝ်းဢမ်ႇမီးၸဵပ်းၼႆၵေႃႈ ဢမ်ႇပဵၼ်လႆႈဝႃႈ။ ပေႃးမီးၸဵပ်းၼႆၵေႃႈ ၸင်ႇတေလႆႈဝႃႈ။ တႃႇတေပႆၼိပ်ႉပၢၼ်ႇၼၼ်ႉ သမ်ႉတေလႆႈမီးၸဵပ်းဝႃႈ။ ပေႃးဢမ်ႇမီးၸဵပ်း ဢမ်ႇပႆလႆႈဢႃႈ ၼိပ်ႉပၢၼ်ႇၼၼ်ႉ။ ပေႃးႁဝ်းဢမ်ႇမီးၸဵပ်း မီးသႅပ်ႇ မီးၵႅၼ်ႇၵေႃႈ ဢမ်ႇပႆလႆႈၼင်ႇၵဝ်ႇဢႃႈ ၼိပ်ႉပၢၼ်ႇၼၼ်ႉ။ ပေႃးတေပႆၼိပ်ႉပၢၼ်ႇၼႆႉ လူဝ်ႇမီးၸဵပ်းဝႃႈ လူဝ်ႇမီးတုၵ်ႉၶ ၸင်ႇတေပႆလႆႈဝႃႈ။ ပေႃးႁဝ်းတေဢွၵ်ႇတႃႈပႆတၢင်းၼႆႉ ႁဝ်းလူဝ်ႇမီးငိုၼ်းၼၼ်ႉၼေႃႈ။ ပေႃးႁဝ်းတေဢွၵ်ႇတၢင်းၼႆႉ ပေႃးႁဝ်းတေၶီႇလူတ်ႉၶီႇၵႃးၵေႃႈ လူဝ်ႇမီးၼမ်ႉမၼ်းၼၼ်ႉၼႃႇ ၸင်ႇတေပႆလႆႈ။ ပေႃးႁဝ်းတေပႆတၢင်းၵႆၵေႃႈ လူဝ်ႇမီးငိုၼ်း လူဝ်ႇၶီႇလူတ်ႉၶီႇၵႃး လူဝ်ႇၶီႇႁိူဝ်းဝိၼ်ပႆၼၼ်ႉၼႃႇ။ ပေႃးၶႂ်ႈၸဵဝ်းထိုင်ၼႆၵေႃႈ ၶီႇႁိူဝ်းဝိၼ်။ ပေႃးတေပႆတၢင်းၵႆၼႆၵေႃႈ ပေႃးဝႃႈတၢင်းၸမ်ၵေႃႈ ၶီႇလူတ်ႉၶီႇၵႃးလႆႈၼၼ်ႉၼႃႇ။ ၵွပ်ႈပိူဝ်ႈမီးငိုၼ်း ၸင်ႇတေပႆလႆႈ။ မီးၼမ်ႉမၼ်းၼႆ ၸင်ႇတေဢွၵ်ႇတၢင်းလႆႈၼင်ႇၵဝ်ႇဢႃႈ။ ပေႃးဢမ်ႇမီးၼမ်ႉမၼ်းၵေႃႈ ဢမ်ႇၸၢင်ႈပႆၼၼ်ႉၼႃႇ။ ၶွၼ်ႈႁေႃႈမၼ်းၵေႃႈ တႃႇတေပႆၽႃႈၼိပ်ႉပၢၼ်ႇၼႆႉၵေႃႈ မိူၼ်ၵၼ် ႁႂ်ႈႁဝ်းပွင်ႇၸႂ်ဝႃႈ ပေႃးႁဝ်းဢမ်ႇမီးၸဵပ်းၼႆ ပႆဢမ်ႇလႆႈဢႃႈ ၼိပ်ႉပၢၼ်ႇၼႆႉ။ တႃႇတေသိုဝ်ႈတၢင်းပႆၼိပ်ႉပၢၼ်ႇၼႆႉ တေလႆႈမီးၸဵပ်း မီးတုၵ်ႉၶဝႃႈ။ ပေႃးႁဝ်းယင်းတိုၵ်ႉႁႃလၢႆးပၢႆႈမၼ်းယူႇတိၵ်းတိၵ်းၼႆ မၼ်းပႆလႆႈဢႃႈ။ ၵွပ်ႈပိူဝ်ႈသင်ၼႆ ၵေႃႉလႂ်ႁၼ်ၸဵပ်း ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉ မၼ်းတေႁၼ်ထမ်းဝႃႈ။ ၵေႃႉလႂ်ႁၼ်ထမ်းၼႆ မၼ်းၸင်ႇတေႁၼ်ဝႃႈ ၽြႃးပုတ်ႉထၸဝ်ႈဢၼ်ဝႃႈၼၼ်ႉ။ ၸင်ႇဝႃႈ ပေႃးႁဝ်းဢမ်ႇႁၼ်ၸဵပ်းၵေႃႈ မၼ်းဢမ်ႇႁၼ်လႆႈၼၼ်ႉၼႃႇ ထမ်း။ ပေႃးဢမ်ႇႁၼ်တုၵ်ႉၶၵေႃႈ ၵူၼ်းႁဝ်းၼႆႉ မၼ်းဢမ်ႇႁၼ်တုၵ်ႉၶၵေႃႈ မၼ်းၵေႃႈထၢင်ႇဝႃႈ ႁဝ်းၵိူတ်ႇမႃးၼႆႉ ၵိူတ်ႇမႃးၼႂ်းၵွင်ငိုၼ်းၵွင်ၶမ်းႁဝ်းၵေႃႈ မၼ်းဢမ်ႇၶုၵ်းၸႂ်လႆႈဢႃႈ ၵၢၼ်တီႈႁဵတ်းတၢင်းလီၼႃႇ။ တူၺ်းပိူၼ်ႈမၢင်ၵေႃႉ ပိူၼ်ႈမၢၵ်ႈမီးလီပဵၼ်ၵေႃႈ ပိူၼ်ႈၵေႃႈယင်းႁဵတ်းယူႇတၢင်းလီၼႆႉ။ ပိူၼ်ႈၵေႃႈယင်းလူင်တူဝ်လိုမ်းၶိင်း ယူႇလူၺ်ႈၵႂၢမ်းပမႃႇတ ယူႇလူၺ်ႈၵႂၢမ်းဢပမႃႇတၼႃႇ။ ၵေႃႈ ပေႃးၸိူင်ႉၼၼ် ႁဝ်းၼႆႉၵေႃႈ ၶႅၼ်းလီႁဵတ်းဝႃႈ ၵူၺ်းၵႃႈ သဵၼ်ႈတၢင်း ဢၼ်မၼ်းပဵၼ်သဵၼ်ႈတၢင်းၸိၵ်း သဵၼ်ႈတၢင်းၸွမ် တီႈဢၼ်မၼ်းထိုင်ယွတ်ႈထိုင်ပၢႆၼၼ်ႉၼႆႉ ပဵၼ်ၵၢၼ်ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢၼ်ႁဝ်းပဵၼ်ၸဝ်ႈပုတ်ႉထသႃႇသၼႃႇၼႆႉ ယွၼ်းဢဝ်ၵေႃႈဢမ်ႇလႆႈ ၶေႃဢဝ်ၵေႃႈဢမ်ႇလႆႈ သိုဝ်ႉဢဝ်ၵေႃႈဢမ်ႇလႆႈဢႃႈ တီႈလႆႈႁဵတ်းလႆႈၸၢင်ႈတိုဝ်းၵမ် မိူၼ်ႁဝ်းႁဵတ်းယူႇမိူဝ်ႈလဵဝ် ၼင်ႈယူႇမိူဝ်ႈလဵဝ် ၵူႈၵေႃႉၼႆႉ။ ဢၼ်ၼႆႉ ပွင်ႇဝႃႈ ႁဝ်းႁဵတ်းၵၢၼ်မၼ်းဢႃႈ။ ႁဝ်းႁဵတ်းၵၢၼ်သင်ၵေႃႈယဝ်ႉ ႁဝ်းတေလႆႈၼၼ်ႉဝႃႈ၊ ႁဝ်းႁဵတ်းၵၢၼ်ၼိပ်ႉပၢၼ်ႇၼႆႉၵေႃႈ ႁဝ်းတေလႆႈၼိပ်ႉပၢၼ်ႇဝႃႈ ၵွပ်ႈပိူဝ်ႈႁဝ်းႁဵတ်းႁဵတ်ႇမၼ်းဝႆႉ၊ ၵွပ်ႈပိူဝ်ႈႁဝ်းၸရိူၼ်းႁဵတ်ႇ ၸရိူၼ်းဝိပသ်သၼႃႇ ၸရိူၼ်းပၺ်ႇၺႃႇၼၼ်ႉၼႃႇ။ ၼႂ်းဢရိယမၵ်ႉၵ မီးဢူင်ค์ပႅတ်ႇၼၼ်ႉၼႃႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပႃႇဝႃႈ၊ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ၊ သမ်ႇမႃႇသင်ႇၵပ်ႉပႃႇ တၢင်းပိၸႃႇရၼႃႇၸွပ်ႇၼႆႉ၊ သမ်ႇမႃႇဝႃႇၸႃႇ ၵႃႇဝႃႇၸႃႇၸွပ်ႇ၊ သမ်ႇမႃႇၵမ်ႇမၼ်ႇတ ၵၢၼ်ငၢၼ်းၸွပ်ႇ၊ သမ်ႇမႃႇဢႃႇၸီႇဝ ဢႃႇၸိပ်ႈၸွပ်ႇ၊ သမ်ႇမႃႇဝႃႇယႃႇမ ၵႂၢမ်းပဵၼ်ၸွပ်ႇ၊ သမ်ႇမႃႇသတိ သတိၸွပ်ႇ၊ သမ်ႇမႃႇသမႃႇထိ တင်ႈမၼ်ႈၸွပ်ႇ။ ဢၼ်ၼႆႉ ႁဝ်းမႃးဢွၼ်ၵၼ်ယၢင်ႈတၢင်း ဢရိယမၵ်ႉၵ ပႅတ်ႇၽၵၢၼ်ၼႆႉၼႃႇ။ ပေႃးဝႃႈ ယေႃးၵႅပ်ႈတႄႉၵေႃႈ ပဵၼ်ပၺ်ႇၺႃႇ၊ ႁဝ်းမႃးၸရိူၼ်းပၺ်ႇၺႃႇ မႃးၸရိူၼ်းသိၼ် လႄႈၵေႃႈ မႃးၸရိူၼ်းသမႃႇထိဝႃႈ။ ၸရိူၼ်းၼႆႉ ပွင်ႇဝႃႈ ႁႂ်ႈမၼ်းၽႄႈတိုၼ်းၼၼ်ႉၼႃႇ၊ ႁႂ်ႈမၼ်းၵႂၢင်ႈၵႂၢင်ႈၶႂၢင်ၶႂၢင်ၼၼ်ႉၼႃႇ။ ဢၼ်ႁဝ်းဢမ်ႇယၢမ်ႈမီးၼႆႉၵေႃႈ ႁဝ်းၵေႃႈၽိုၵ်းႁႂ်ႈမၼ်းမီး၊ ႁဝ်းဢမ်ႇယၢမ်ႈထွမ်ႇၵေႃႈ ၽိုၵ်းႁႂ်ႈထွမ်ႇႁႂ်ႈၶဝ်ႈၸႂ်ၼၼ်ႉၼႃႇ။ ၸင်ႇဝႃႈ တၢင်းႁဝ်းတေၸရိူၼ်းမၼ်းလႆႈၼၼ်ႉၼႆႉၵေႃႈ ႁဝ်းၵေႃႈတေလႆႈမီးႁႅင်းႁႃႈၽၵၢၼ်ဝႃႈ။ ၼိုင်ႈ ႁႅင်းသင်ၼႆႉ ႁႅင်းသတ်ႉထႃႇဝႃႈ၊ သွင် ႁႅင်းသင် ႁႅင်းဝီႇရိယဝႃႈ၊ သၢမ် ႁႅင်းသင် ႁႅင်းသတိဝႃႈ၊ သီႇ ႁႅင်းသင် ႁႅင်းသမႃႇထိ၊ ႁႃႈ ႁႅင်းသင် ႁႅင်းပၺ်ႇၺႃႇဝႃႈ။ ႁဝ်းတေလႆႈမီးႁႅင်းဢၼ်ၼႆႉႁႃႈဢၼ်ဝႃႈ။ ပေႃးၸိူင်ႉၼၼ် တီႈဢၼ်ႁဝ်းလႆႈမႃးပတိပတ်ႉၵၼ်ယူႇၼႆႉၵေႃႈ ပိူဝ်ႈႁဝ်းမီးႁႅင်းသတ်ႉထႃႇၼၼ်ႉၼႃႇ၊ ၵွပ်ႈပိူဝ်ႈႁဝ်းယုမ်ႇဝႃႈ ပိူၼ်ႈႁဵတ်းၵၢၼ်တြႃးၵေႃႈ ပိူၼ်ႈၵေႃႈဢမ်ႇတၢႆလူး၊ ၶႃၵေႃႈဢမ်ႇႁၵ်း၊ မိုဝ်းၵေႃႈဢမ်ႇပုတ်း ႁူဝ်ၵေႃႈဢမ်ႇၶၢတ်ႇ၊ ႁဝ်းၵေႃႈႁၼ်မႃးတႂ်ႈတႃႁဝ်းၼႃႇ၊ မိူၼ်ပေႃႈမႄႈဢွၵ်ႇသတ်ႉထႃးၶဝ် ဢုပႃႇသၵ ဢုပႃႇသိၵႃႇၶဝ်ၼၼ်ႉၼႃႇ တီႈလႆႈမႃး ၸၢင်ႈတိုဝ်းပတိပတ်ႉၵၼ်ၼၼ်ႉ မိူဝ်ႈပီပူၼ်ႉမႃးၼၼ်ႉၼႆႉၵေႃႈ ႁဝ်းၵေႃႈႁၼ်ယူႇလူး၊ ၵူၼ်းပိူၼ်ႈၸၢင်ႈတိုဝ်းပတိပတ်ႉၵၼ်ၵေႃႈ မၢင်ၵေႃႉ ပေႃႈမႄႈဢွၵ်ႇသတ်ႉထႃးၶဝ်ၵေႃႈ ဢမ်ႇပႆႇယၢမ်ႈႁဵတ်းၼၼ်ႉၼေႃႈ၊ ၵေႃႈႁၼ်ပိူၼ်ႈႁဵတ်းယူႇ ပတိပတ်ႉယူႇ၊ ပိူၼ်ႈၵေႃႈႁဵတ်းလႆႈယူႇလူးၼႆႉ၊ ပီတီႈမႃးၼႆႉ ၵဝ်ၵေႃႈတေၸၢမ်းၶဝ်ႈၸွမ်းပိူၼ်ႈတူၺ်းလူးၼႆႉ။ ႁဝ်းၵေႃႈၸင်ႇတေမီး ၵွပ်ႈပိူဝ်ႈမၼ်းၵိူတ်ႇၶိုၼ်ႈတီႈသတ်ႉထႃးၵွၼ်ႇၼႃႇ။ ၵွပ်ႈပိူဝ်ႈဢမ်ႇၸႂ်ႈဝႃႈ ႁဵတ်းလႅၼ်ႈလႅၼ်ႈ ႁဵတ်းလႅၼ်ႈႁဵတ်းလေႃႈၼၼ်ႉၼႃႇ၊ ဢမ်ႇဢဝ်ၸႂ်ဝႃႈၼၼ်ႉၼႃႇၼေႃႈ။ ပေႃးႁဝ်းႁဵတ်းႁင်းၵူၺ်း ယူႇႁင်းၵူၺ်းၼႆ ဢဝ်ၸႂ်ႁဝ်းဝႃႈလူး။ ႁဝ်းပႆတွၵ်ႇမၢၵ်ႇၼၵ်းၵေႃႈ တွၵ်ႇပႆတွၵ်ႇမႃး ႁႂ်ႈမၼ်းၸဵဝ်းယဝ်ႉၵူၺ်းၼႃႇ။ ၵူႈပွၵ်ႈႁဝ်းဢမ်ႇႁူႉတႄႉၵေႃႈ လီတႄႉလီယူႇ၊ ၵူၺ်းၵႃႈ ပေႃးႁဝ်းဢမ်ႇႁူႉတီႈပွင်ႇၵေႃႈ ႁဵတ်းသင်ၵေႃႈ မၼ်းမေႃၽိတ်းတိၵ်းတိၵ်းဝႃႈ။ ႁဵတ်းတႄႉႁဵတ်းယူႇ ၵူၺ်းၵႃႈ ၶွၼ်ဢၵျူဝ်းမၼ်းၼၼ်ႉ လႆႈၵႄႇၼၼ်ႉၼႃႇ၊ မၼ်းလႆႈတႄႉ ဢမ်ႇၸႂ်ႈၼင်ႇၵဝ်ႇ လႆႈယူႇ ၵူၺ်းၵႃႈ မၼ်းလႆႈၼမ်ၼၼ်ႉၼႃႇ၊ မၼ်းလႆႈဢိတ်းဢိတ်းၵူၺ်းၼၼ်ႉၼႃႇ၊ မၼ်းလႆႈတႄႉတႄႉၼႃႇ ပေႃးႁဝ်းဢမ်ႇပွင်ဢႃႈ။ ႁဝ်းႁဵတ်းယူႇ ဢမ်ႇႁူႉ သမ်ႉႁဵတ်းၵေႃႈ မၼ်းမိူၼ်ၵႆႇထႆၼႃးယူႇ ဢမ်ႇလႆႈၵိၼ်ၶဝ်ႈႁိပ်းပွၵ်ႈၼၼ်ႉၼႃႇ။ ၵႆႇတႄႉ မၼ်းထႆၼႃးပၼ်ႁဝ်းယူႇ။ မိူဝ်ႈလဵဝ်တႄႉ ပိူၼ်ႈဢမ်ႇဢဝ်ၵႆႇထႆဢဝ်လူးၼေႃႈ၊ ပိူၼ်ႈဢဝ်ၸၢၵ်ႈထႆဢဝ်ၼႃႇ။ မၼ်းထႆယူႇ တင်းဝၼ်းတင်းဝၼ်းၵေႃႈ ၶဝ်ႈမဵတ်ႉၼိုင်ႈၵေႃႈ ဢမ်ႇလႆႈၵိၼ်ၼႃႇ မိူၼ်ၼၼ်ၼႃႇ။ ႁဝ်းႁဵတ်းၵၢၼ်သင်ၵေႃႈယဝ်ႉ ပေႃးႁဝ်းဢမ်ႇႁူႉတီႈပွင်ႇမၼ်းၵေႃႈ မၼ်းဢမ်ႇမီးဢၵျူဝ်းတႄႉ ဢမ်ႇမီးၽွၼ်းၽြႃးတႄႉဝႃႈ။ ၵွပ်ႈပိူဝ်ႈသင်ၼႆ ႁဝ်းႁဵတ်းသင်ၵေႃႈ ႁဝ်းလူဝ်ႇပွင်ႇဢႃႈ မၼ်းၸင်ႇတေမီးၽွၼ်းဢၵျူဝ်းတႄႉဝႃႈ။ ႁဝ်းၵေႃႈ ယၢမ်ႈႁဵတ်းမႃးယဝ်ႉဝႃႈ လၢႆပွၵ်ႈလၢႆၵမ်း ပေႃးၶဝ်ႈဝႃႇသႃမႃးၼႆႉ ႁဝ်းၵေႃႈ ဢွၼ်ၵၼ်ၼွၼ်းဝတ်ႉၼွၼ်းဝႃး။ ႁဵတ်းပႆႁဵတ်းမႃး မိူဝ်ႈလဵဝ်ၼႆႉ မၼ်းၶႂ်ႈမီးဢႃႈ ၼွၼ်းဝတ်ႉၼွၼ်းဝႃး ၵွပ်ႈပိူဝ်ႈသင်ၼႆ ဝူဝ်းႁဝ်းၵေႃႈလူဝ်ႇတူၺ်း ၵႂၢႆးၵေႃႈသမ်ႉလူဝ်ႇတူၺ်း ၼႃးၵေႃႈသမ်ႉလူဝ်ႇတူၺ်း ၼၼ်ႉၼႃႇၼေႃႈ။ မႃးႁပ်ႉသိၼ်ၼႆႉၵေႃႈ သမ်ႉလူဝ်ႇၶဝ်ႈႁႆႈၶဝ်ႈသူၼ်ၶဝ်ႈၼႃးယဝ်ႉၼႃႇ။ တႃႇႁဝ်းတေမႃးၵမ်သိၼ်ပႅတ်ႇၵေႃႈ ပေႃးၶႂ်ႈယၢပ်ႇဢႃႈ။ မိူၼ်မိူဝ်ႈပီၵၢႆ ႁဝ်းပႆၵၼ်တေႃး တူႇပီႇဝတ်ႉဝၢၼ်ႈၸၢႆးၼၼ်ႉၼႃႇ။ မိူဝ်ႈလဵဝ်ၼႆႉ ၸဝ်ႈၶဝ်ၼႆႉဝႃႈ ၵွပ်ႈပိူဝ်ႈၶွၼ်ႈပႂ်ႉႁေႃပႂ်ႉႁိူၼ်းၼႆႉ ပဵၼ်ၶွၼ်ႈထဝ်ႈဝႆႉၼႆဝႃႈ ပေႃးတေဢဝ်ၵမ်သိၼ်တႄႉၵေႃႈ ၶဝ်ဢမ်ႇပဵၼ်လႆႈယဝ်ႉဝႃႈ။ ၶဝ်လူဝ်ႇတူၺ်းႁႆႈတူၺ်းသူၼ်တူၺ်းၼႃးၶဝ်ဝႃႈ ဢၼ်ၸႃႉပဵၼ်လုၵ်ႈဢွၼ်ႇၼႆႉ ပိူၼ်ႈပႆႁဵတ်းၵၢၼ်ၵၼ်သဵင်ႈသဵင်ႈဢႃႈ။ မီးၵႃႈၵူၼ်းထဝ်ႈ ပႂ်ႉႁေႃပႂ်ႉႁိူၼ်းၼႃႇ မၢင်ပွၵ်ႈၵေႃႈ ၵူဝ်မူၶဝ်ႈသူၼ်ၼႆသင် ၵူဝ်ၶဝ်ႈႁေႃၶဝ်ႈႁိူၼ်းၼႆသင် ၵူဝ်ၶဝ်ႈႁႆႈၶဝ်ႈၼႃးၼႆသင် မၢင်ၵေႃႉလဵင်ႉဝူဝ်းလဵင်ႉၵႂၢႆးသေၼႆႉ သမ်ႉလူဝ်ႇမႆႈၸႂ်ဝူဝ်း မႆႈၸႂ်ၵႂၢႆး မႆႈၸႂ်ႁႆႈၸႂ်သူၼ် မႆႈၸႂ်ၼႃးၼၼ်ႉၼႃႇ။ ယင်းမီးဝေးလႃး တႃႇတေႁဵတ်း တႃႇတေၵမ်သိၼ်လႆႈၼႆႉ တေႁဵတ်းၸိူင်ႉႁိုဝ် ဢၼ်ၼႆႉ တူႇပီႇယွတ်ႈ ဝတ်ႉဝၢၼ်ႈၸၢႆးၼႆႉ မၼ်းၸဝ်ႈဝႃႈ ႁဝ်းၵေႃႈ ၼႆဝႃႈၼႆႉ ယင်းမီးၽႂ်မႃးဢဝ်သိၼ် ၸဝ်ႈၼႆဝႃႈ ၸဝ်ႈၶဝ်မႃးပိုတ်ႇပၢင်ၵမ်ႇမထၢၼ်ၼႆႉၵေႃႈ လီတႄႉတႄႉဢႃႈ။ ပေႃးပိူၼ်ႈမႃးႁဵတ်းၵေႃႈ သႃႇထုလႄႈ လီၸွမ်း ႁူမ်ၸူမ်းၸွမ်းတႄႉတႄႉဢႃႈ။ မိူၼ်ၸဝ်ႈသမိပီႇႁဝ်း ဝတ်ႉဝၢၼ်ႈဝဵင်းၼၼ်ႉၵေႃႈ မိူၼ်ၵၼ်ၼႃႇ မၼ်းၸဝ်ႈၵေႃႈ သႃႇထု ဢၼုမေႃးတၼႃႇၸွမ်းၼင်ႇၵဝ်ႇ။ ၵွပ်ႈပိူဝ်ႈဢၼ်ယူႇၸမ်ဝတ်ႉၸမ်ဝၢၼ်ႈတႄႉတႄႉၵေႃႈ တႃႇတေမႃးဢဝ်သိၼ်ဢဝ်ထမ်း ယင်းပဵၼ်ယၢပ်ႇဝႃႈ ဢမ်ႇၸႂ်ႈငၢႆႈငၢႆႈၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈႁဝ်းလႆႈလူလႆႈတၢၼ်းၵႃႈႁိုဝ်ၼႆၵေႃႈ မၼ်းမျၢတ်ႈလိူဝ်သေဢၼ်ႁဝ်းလႆႈမီးသိၼ်ၼႆဝႃႈ။ မီးသိၼ်ၼႆႉ မျၢတ်ႈလိူဝ်သေဢၼ်ႁဝ်းလႆႈလူလႆႈတၢၼ်းထႅင်ႈဝႃႈ။ ၵႃႈၶၼ်မၼ်းၼၼ်ႉ ၼမ်ႉတွၼ်းၽွၼ်းလီမၼ်းၼၼ်ႉ ဢၼ်ႁဝ်းမီးသိၼ်မီးထမ်းၼၼ်ႉ ၼမ် ၶိုၵ်ႉၶႅမ်ႉလိူဝ်သေဢၼ်ႁဝ်းလႆႈလူလႆႈတၢၼ်းထႅင်ႈဝႃႈ။ ၵူၺ်းၵႃႈ ႁဝ်းမီးသိၼ်လၢႆလၢႆ ၵူၺ်းၵႃႈ ႁဝ်းယႃႇပေထႃႈဝႆႉဝၢင်းၸႂ်တိူဝ်ႉဝႃႈ။ မၼ်းပဵၼ်တီႈဢၼ်ပူၼ်ႉတုၵ်ႉၶလႆႈတႄႉဝႃႈ။ ပေႃးတေဢဝ်သင်တႅၵ်ႇ မိူဝ်ႈပၢၼ်ၽြႃးပုတ်ႉထၸဝ်ႈႁဝ်းၼၼ်ႉ မီးၼႂ်းမိူင်းသႃႇဝတ်ႉထီႇ ယူႇၼႂ်းပႃႇၸေႇတဝၼႃႇဢႃႇရၢမ်ႇ ၶွင်ဢၼႃႇထပိၼ်ႇတိၵသတ်ႉထီႇ လႆႈလူတၢၼ်းဝႆႉ။ မၼ်းၵေႃႈမီးၼႃႇ မိူၼ်ၼင်ႇ ဢုပႃႇသၵ ဢုပႃႇသိၵႃႇ ဢုပႃႇသိၵႃႇ ၽူႈပဵၼ်ၼၢင်းႁေႃၶမ်း ၼၢင်းမႁႃႇတေႇဝီႇ ၼၢင်းမၼ်ႇလိၵႃႇၼၼ်ႉ ဢၼ်ၼႆႉၵေႃႈ မၼ်းလႆႈလူလႆႈတၢၼ်းဝႆႉ တႄႉတႄႉၼႃႇၼႃႇ ဢမ်ႇၸႂ်ႈဝႃႈတၢၼ်းၵႄႇၵႄႇ ၶေႉၶဵင်ႇၵၼ်တၢၼ်းဝႃႈ ၼႂ်းဝၢၼ်ႈၼႂ်းမိူင်းၼႆႉ ၵူၼ်းဝၢၼ်ႈၵူၼ်းမိူင်းၵေႃႈတၢၼ်း ပေႃးမိူဝ်ႈၽုၵ်ႈမႃး ၶုၼ်ႁေႃၶမ်းၵေႃႈတၢၼ်းၼၼ်ႉၼႃႇ မိူၼ်ႁဝ်းမႃးတၢၼ်း ၶဝ်ႈၼမ်ႉၽေႃးၸၼႃႇဢႃႇႁၢၼ် တီႈဢၼ်ႁဝ်းလႆႈမႃးၸၢင်ႈပတိပတ်ႉၵၼ်ၼႆႉ ဢေႃႈ ႁၼ်ပိူၼ်ႈတၢၼ်းၵေႃႈ ႁဝ်းၶႂ်ႈတၢၼ်းၼၼ်ႉၼႃႇၼေႃႈ။ ႁၼ်ၵေႃႈ ပိူၼ်ႈႁၼ်ပိူၼ်ႈလူပိူၼ်ႈတၢၼ်းၼႆႉ ႁဝ်းၵေႃႈႁူမ်ၸူမ်းၼႆႉ ႁဝ်းၵေႃႈသမ်ႉၶႂ်ႈတၢၼ်းၸွမ်းၼၼ်ႉၼႃႇ မိူၼ်ၸိူင်ႉၼၼ်ၼႃႇ ၶေႉၶဵင်ႇၵၼ်တၢၼ်းဝႃႈ။ ဝၼ်းၼိုင်ႈ ၶုၼ်ႁေႃၶမ်းၵေႃႈတၢၼ်း ပေႃးမိူဝ်ႈၽုၵ်ႈမႃး ၵူၼ်းဝၢၼ်ႈၵူၼ်းမိူင်းၵေႃႈ သမ်ႉဢွၼ်ၵၼ်ၽွမ်ႉၵၼ်ၼႆလႄႈ တၢၼ်းၸွမ်းဝႃႈ။ တွၼ်ႈၼၼ်ႉ ပိူၼ်ႈပဵၼ်ၶုၼ်ႁေႃၶမ်းၼႆႉ ပိူၼ်ႈယင်းၶႂ်ႈလႆႈၵုသူဝ်ႇ ဢၼ်ႁဝ်းသမ်ႉပဵၼ်ၶႃႈဝၢၼ်ႈၵူၼ်းမိူင်းၵၼ်ၼႆႉ ႁဝ်းသမ်ႉတေဢမ်ႇတၢၼ်းၼႆႉ ပေႃးႁဝ်းၵိူတ်ႇမႃးထႅင်ႈၸၢတ်ႈၼႃႈတႄႉ ႁဝ်းၶႂ်ႈတိတ်းတုၵ်ႉၶလိူဝ်ၼႆႉထႅင်ႈ ဢၼ်ပိူၼ်ႈပဵၼ်ၶုၼ်ပဵၼ်ၸဝ်ႈၼႆႉ ပိူၼ်ႈယင်းသေလၢႆ ပိူၼ်ႈယင်းႁူႉၸၵ်းလူၸၵ်းတၢၼ်းယူႇ ၶဝ်ၵေႃႈသမ်ႉၶွႆၵၼ်ၼင်ႇၵဝ်ႇဢႃႈ။ ပေႃးၸိူင်ႉၼၼ်ၼႆၵေႃႈ ဢွၼ်ၵၼ်ၶေႉၵၼ်တၢၼ်းဝႃႈၵမ်းၼႆႉ ႁဵတ်းပႆႁဵတ်းမႃးၼႆႉ ၶုၼ်ႁေႃၶမ်း ပသဵၼ်ႇတိၵုသလမင်ႇၼၼ်ႉၼႃႇ ၶႂ်ႈၵၢၼ်ႉဢဝ်ဝႃႈ တၢၼ်းသိုဝ်ႈၵေႃႈ ၶဝ်ၵေႃႈတၢၼ်းတီႈတီႈ ႁဝ်းဢမ်ႇပေႉၶဝ်လႆႈဢဝ်ဝႃႈ ၶုၼ်ႁေႃၶမ်းသမ်ႉၶွႆဝႃႈၼႆ ၶွႆၵူၼ်းဝၢၼ်ႈၵူၼ်းမိူင်းဝႃႈ ႁဝ်းတၢၼ်းၵေႃႈ ႁဝ်းဢမ်ႇၶိုတ်းၶဝ်ယဝ်ႉဝႃႈ ၵႂႃႇၼင်ႈငဝ်ဝႆႉဝႃႈ ၶုၼ်ႁေႃၶမ်းၼၼ်ႉ။ ၵမ်းၼႆႉၵေႃႈ ပဵၼ်မႄႈမၼ်း မႁႃႇတေႇဝီႇ ၼၢင်းမၼ်ႇလိၵႃႇၼၼ်ႉ ၸင်ႇလႆႈပႆထၢမ်ၸဝ်ႈၽူဝ်ဝႃႈ ၸဝ်ႈပီႈႁဝ်း မီးလွင်ႈသင်ၶႃႈ ၼႆဝႃႈ။ ပဵၼ်သင်လႄႈ မႃးၼင်ႈငဝ်ဝႆႉၸိူင်ႉၼႆ မၼ်းမီးလွင်ႈတၢင်းၵပ်းၸႂ်ဢိတ်းၼိုင်ႈ ၼႆဝႃႈ။ ပဵၼ်လွင်ႈသင်ၶႃႈ မွၵ်ႇၼႄၶႃႈၼၢင်းလႆႈယူႇႁႃႉ ၼႆဝႃႈ။ မၼ်းၸႂ်ႈပဵၼ်လွင်ႈသင် ၼႆဝႃႈ။ ၵွပ်ႈပိူဝ်ႈသင်ၼႆ ၵူၼ်းဝၢၼ်ႈၵူၼ်းမိူင်းၼၼ်ႉ ၶေႉၶဵင်ႇႁဝ်း ဝႃႈ ႁဝ်းတၢၼ်းဢၼ်လႂ် ၶဝ်ၵေႃႈတၢၼ်းဢႃႈ ဢၼ်ႁဝ်းတၢၼ်းဢၼ်လႂ်ၵေႃႈ ႁဝ်းၵေႃႈဢမ်ႇၸၢင်ႈၸဵၼ်ႇၸႃးၸိူင်ႉႁိုဝ် မိူဝ်ႈၽုၵ်ႈမိူဝ်ႈႁိုဝ် တေတၢၼ်းၸိူင်ႉႁိုဝ် ၼင်ႇႁိုဝ်မၼ်းပေႃးတေလီလိူဝ်သေ ၵူၼ်းဝၢၼ်ႈၵူၼ်းမိူင်းၶဝ်ၼၼ်ႉ ပိူၼ်ႈႁွင်ႉဝႃႈ တၢၼ်းလူၺ်ႈလွင်ႈမႃႇၼၼၼ်ႉၼႃႇၼေႃႈ မၼ်းၵေႃႈလီယူႇၼင်ႇၵဝ်ႇ။ ၼၢင်းမၼ်ႇလိၵႃႇ ၸင်ႇဝႃႈ မၼ်းတေပႆယၢပ်ႇသင် ၸဝ်ႈပီႈၼႆႉ ၶႃႈတေၶိုင်ၵႄႈ ၶႃႈတေပွင်ၵၢၼ်ၵႄႈ ယႃႇပေမႆႈၸႂ်ၼႆဝႃႈ။ ဢၼ်မဵဝ်းဢၼ်ၵူၼ်းဝၢၼ်ႈၵူၼ်းမိူင်းၶဝ်မီးၼႆႉ ႁဝ်းဢမ်ႇႁဵတ်းလႆႈၼႆ မီးဢိူဝ်ႈ ၶႃႈမေႃၸဵၼ်ၸႃးဢိူဝ်ႈ ဢဝ်ဝႆႉပဵၼ်ပုၼ်ႈၽွၼ်းၶႃႈတေႃႈ ၶႃႈတေႁဵတ်းဢိူဝ်ႈ ၼႆဝႃႈ။ ဢိူဝ်ႈ ၵေႃႈလီဢႃႈ ပေႃးဝႃႈၼၢင်းပေႉၸႂ်ၸိူင်ႉၼၼ်ၵေႃႈ ၼၢင်းမႃႇလိၵႃႇၼၼ်ႉ ၸင်ႇတေဝႃႈ ဢိူဝ်ႈ ပေႃးပဵၼ်ၸိူင်ႉၼၼ်ၼႆၵေႃႈ ပၢင်းဢဝ်ၽြႃးဢရႁၼ်တင်းသဵင်ႈ ၵေႃႈပိူဝ်ႈပဵၼ်ၶုၼ်ႁေႃၶမ်းၼၼ်ႉၼေႃႈ ၶႂ်ႈပၢင်းၸိူဝ်းၵေႃႈပၢင်းလႆႈ မၼ်းမီးဢႃႇၼႃႇဢမ်ႇၼၢတ်ႈလူး။ ဢဝ်ဝႆႉဢႃႇၼႃႇပၼ်ၶႃႈ ၶႃႈၼၢင်းတေႁဵတ်းၵၢၼ်ၵႆႉမိူဝ်ႈၽုၵ်ႈမႃးၼႆႉ ပၢင်းဢဝ်ပဵၼ်ၽြႃးဢရႁၼ်သဵင်ႈသဵင်ႈဝႃႈ 500 တွၼ်ၼႆႉ ဢမ်ႇၸႂ်ႈပဵၼ်ၽြႃးပုထုၸၼ ပဵၼ်ၽြႃးတီႈမူတ်းၵိလေႇသႃႇတင်းသဵင်ႈဢႃႈ ဢဝ်ၽြႃးပုတ်ႉထၸဝ်ႈႁဝ်းပဵၼ်ပထၢၼ်ဝႃႈ မီးယူႇ 501 ပႃး ၼိုင်ႈတွၼ်ဝႃႈ ပၢင်းမႃး။ မိူဝ်ႈပၢင်းမႃးၼၼ်ႉ ယႃႇပေႁႂ်ႈယၢင်ႇတိၼ်မႃးဝႃႈ ႁႂ်ႈၶီႇၸၢင်ႉၵူႈၸဝ်ႈၵူႈၸဝ်ႈဝႃႈ ႁႂ်ႈဢဝ်ၼင်ၼိူဝ်ၸၢင်ႉၼႆလႄႈ မႃးၼႂ်းႁေႃဢဝ်ဝႃႈ။ ႁၢင်ႈႁႅၼ်းၶိူင်ႈၸၢင်ႉလီလီ ပဵၼ်ၶူဝ်းငိုၼ်းၶူဝ်းၶမ်းၼႆၵေႃႈ ႁၢင်ႈႁႅၼ်း ၸၢင်ႉႁႄမႃး ႁၢင်ႈႁႅၼ်းမႃး ႁႄမႃး ယဝ်ႉၵေႃႈ ၸင်ႇတေမီး ၼၢင်းၸႂ်ႉၶဝ်ၸွမ်းလင်မႃး မီးသေၼႃႇဢမၢတ်ႈၶဝ်ၸွမ်းလင်မႃး ႁဵတ်းၸိူင်ႉၼၼ်။ ၵမ်းၼႆႉ ဢၼ်တေၵၢပ်ႈသွမ်း ဢၼ်တႃႇတေလူႇတၢၼ်းၶဝ်ႈၼမ်ႉ ၽေႃးၸၼဢႃႇႁၢၼ်ၼၼ်ႉၵေႃႈ ႁႂ်ႈပဵၼ်ဝၢၼ်ၶမ်းသဵင်ႈသဵင်ႈဝႃႈ ဝၢၼ်ယူဝ်းယူဝ်း ယႃႇပေဢဝ်ဢႃႈ။ ဝၢၼ်ထမ်ႇမတႃႇၼႆႉ မၼ်းယႃႇပေဢဝ်ဢႃႈ ႁႂ်ႈပဵၼ်ၶမ်းသဵင်ႈသဵင်ႈဝႃႈ ၸွၼ်ႉၵေႃႈႁႂ်ႈပဵၼ်ၶမ်းဝႃႈ ထူၵေႃႈႁႂ်ႈပဵၼ်ၶမ်းသဵင်ႈသဵင်ႈဝႃႈ ၵွၵ်းၼမ်ႉၵွၵ်းသင် ႁႂ်ႈပဵၼ်ၶမ်းသဵင်ႈသဵင်ႈၵမ်းလဵဝ်ဝႃႈ။ ဢၼ်ၼႆႉ ၶဝ်ပဵၼ်လႆႈဝႃႈ ၵူၼ်းဝၢၼ်ႈၵူၼ်းမိူင်းၼၼ်ႉ ၶဝ်တေၶႄႉၼႆႉ မၼ်းၸၢင်ႈၶႄႉလႆႈဝႃႈ။ ၵေႃႈႁၢင်ႈႁႅၼ်းၸိူင်ႉၼၼ်ၼႃႇ။ ၵမ်းၼႆႉ ၼႂ်းၵႄႈၵၢင်ၽြႃးဢရႁၼ်ၶဝ်ၼၼ်ႉ ၸင်ႇတေမီး ၵေႃႈပွၵ်ႈၼႆႉ ပိူၼ်ႈမီးၼမ်ႉႁွမ် ပိူၼ်ႈမီးၼမ်ႉႁွမ် မိူၼ်မိူဝ်ႈလဵဝ် ပိူၼ်ႈဢဝ်ၼမ်ႉၼၢမ်သႃၼႆႉ ပိူၼ်ႈႁွင်ႉဝႃႈ မႆႉၸၼ်ၶၢဝ်ၼၼ်ႉၼႃႇ။ ၵႂၢမ်းမၢၼ်ႈၵႂၢမ်းတႆးၼႆႉ ႁွင်ႉဝႃႈ ၼၢမ်သႃ ၼၢမ်သႃၶၢဝ်ၼၼ်ႉၼႃႇ။ ၵႂၢမ်းႁဝ်းသမ်ႉႁွင်ႉဝႃႈ မႆႉၸၼ် မႆႉၸၼ်ႁွမ်ၼၼ်ႉၼႃႇ။ မႃးယူႇၼႂ်းၵၢင်ၵႄႈၼၼ်ႉၼႃႇ ၵေႃႈဢဝ်မႃးႁိၼ်ၼႆႉလႄႈ ဢဝ်မႃးသူၺ်ႈဝႃႈ သူၺ်ႈမိူၼ်သၼႃႇၶႃးၼၼ်ႉၼႃႇ သူၺ်ႈဢဝ်ၵေႃႈ ပေႃးမၼ်းသူၺ်ႈၼၼ်ႉၼႃႇ ၵိၼ်မၼ်းၼႆႉႁွမ် ပေႃးပႆတူၼ်ႈၼႂ်းဝၢင်းႁေႃသဵင်ႈသဵင်ႈဝႃႈ။ ယဝ်ႉၵေႃႈ ဢဝ်ဝီၽႃးထိုဝ် ဢၼ်လႂ်မၼ်းၶၢတ်ႇ ဢၼ်လႂ်မၼ်းၸုတ်ႇ ဢဝ်သႂ်ႇထႅင်ႈ ၵိၼ်ဢိမ်ႇဢိမ်ႇ ၵိၼ်လွႆးလွႆးၶႃႈ ၼႆဝႃႈ။ ဢၼ်လႂ်မၼ်းယွမ်းပႆၵေႃႈ တၵ်းသႂ်ႇၸိူင်ႉၼႆၵႃႈ။ ဢရႁၼ်ၶဝ်ၵေႃႈ သမ်ႉပဵၼ်ၽြႃးဢရႁၼ်သဵင်ႈသဵင်ႈ သမ်ႉဢဝ်ၼၢင်းၸုမ်ႈၶဝ်ႁႂ်ႈလႄႈ ၼၢင်းၶႃႈၸႂ်ႉၶဝ်ၼႆႉ ပႃးတႄႉလႄႈ ဢဝ်ဝီပၼ် ၼင်ႇႁိုဝ်လႄႈ တေဢမ်ႇႁွၼ်ႉဢမ်ႇမႆႈၼၼ်ႉၼႃႇ။ ၶွင်ဝႃႈ မိူင်းၵလႃးၼႆႉ ပေႃးၵတ်းၵေႃႈၵတ်းၼႃႇ ပေႃးမႆႈၵေႃႈသမ်ႉမႆႈၼႃႇလူး။ မႆႈလိူဝ်ႁဝ်းပဵၼ်လၢႆပုၼ်ႈၼႃႇ။ မၼ်းမိူၼ်ၶိင်ႇမိူဝ်ႈလဵဝ်ၼႆႉ ပေႃးပႆဢႅဝ်ၼႆႉ မႆႈၼႃႇ ပိူၼ်ႈၸၢင်ႈပႆဢႅဝ်။ ပေႃးပိူၼ်ႈဢႅဝ် ပိူၼ်ႈဢႅဝ်ၶၢဝ်းၵတ်း ပိူၼ်ႈပႆဢႅဝ်မိူင်းဢိၼ်းတီးယႃး မိူင်းၵလႃးၼၼ်ႉ။ ပေႃးႁဵတ်းၸိူင်ႉၼႆမႃးယဝ်ႉၼႆၵေႃႈ ၶွင်လူႇၶွင်တၢၼ်းၵေႃႈ ပဵၼ်ဢၼ်ၶႅမ်ႉဢၼ်လႅပ်ႈၵွႆးၵွႆးဝႃႈ မဵဝ်းဢၼ်တီႈၵူၼ်းဝၢၼ်ႈၵူၼ်းမိူင်းၶဝ်ဢမ်ႇမီးၼၼ်ႉၼႃႇ ၶဝ်ဢဝ်မႃးႁဵတ်းမႃးလူႇမႃးတၢၼ်းသဵင်ႈသဵင်ႈဝႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ ၶုၼ်ႁေႃၶမ်းၼၼ်ႉ ၸင်ႇတေႁၢၼ်ႉၸႂ်ဝႃႈ ၼၢင်းမႃႇလိၵႃႇၼႆႉ ၶႅမ်ႉတႄႉ မေႃဝူၼ်ႉတႄႉ ဢမ်ႇမီးၽႂ်ၶႄႉၶဵင်ႇလႆႈဝႃႈ။ ပေႃးထိုင်ဝၼ်းမိူဝ်ႈၽုၵ်ႈမႃးၼႆႉ ၸၢင်ႉတူဝ်ၼိုင်ႈၵေႃႈ ၶဝ်ဢမ်ႇမီးလူး ၶႃႈဝၢၼ်ႈၵူၼ်းမိူင်းၼၼ်ႉ ဝၢၼ်ႈငိုၼ်းဝၢၼ်ႈၶမ်းၵေႃႈ ၶဝ်ဢမ်ႇမီးလူး။ ၸင်ႇတေပေႉဢွၵ်းပေႉၸႂ်ပႃးဝႃႈ ဢမ်ႇမီးၽႂ်ၶိုတ်းလႆႈယဝ်ႉၼႆဝႃႈ။ ပုတ်ႉထၸဝ်ႈႁဝ်း ၸင်ႇတေယွၵ်ႈယွင်ႈဝႃႈ ပၢၼ်ၽြႃးပုတ်ႉထၸဝ်ႈၼိုင်ႈသူၼႆႉ တေမီးလႆႈၼိုင်ႈပွၵ်ႈၵူၺ်းဝႃႈ။ ၵေႃႈယွင်ႈယေႃး လွင်ႈၵၢၼ်တႃႇၼ လွင်ႈၵၢၼ်လူႇၵၢၼ်တၢၼ်းၶဝ်ၼၼ်ႉ ၶိုၵ်ႉတႄႉၼႆ။ ၵူၺ်းၵႃႈ ပဵၼ်ၸိူင်ႉၼၼ်သေတႃႉၼႆၵေႃႈ မိူဝ်ႈၸမ်ၼၢင်းမႃႇလိၵႃႇၼၼ်ႉ တေဝၢင်းသၢႆၸႂ်ပႆၼၼ်ႉ ပိူၼ်ႈႁွင်ႉဝႃႈ တေၼွၼ်းၽႄပႆၼၼ်ႉ တေသဵင်ႈၵမ်ပႆၼၼ်ႉ မၼ်းၸဝ်ႈၼၼ်ႉ ဢမ်ႇၶုၵ်းၸႂ်လႆႈဝႃႈ ဢၼ်လႆႈလူႇလႆႈတၢၼ်းၼႃႇ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ ဢမ်ႇပေႃးဝႆႉၵႃႈၶၼ်ၵႃႈႁိုဝ်ၵႃႈ။ ပေႃးမၼ်းဝႆႉၵႃႈဝႆႉၶၼ်လႄႈ မီးၸေႇတၼႃႇတႄႉတႄႉၼႆၵေႃႈ တေၶုၵ်းၸႂ်လႆႈယူႇၼင်ႇၵဝ်ႇ။ ၵွပ်ႈပိူဝ်ႈဢမ်ႇၶုၵ်းၸႂ်လႆႈဝႃႈ သမ်ႉပႆႇၶုၵ်းၸႂ်လႆႈ ဢၼ်မၼ်းလႆႈပႅတ်ႉၽူဝ်မၼ်းၶေႃႈလဵဝ်ဝႆႉၼင်ႇၵဝ်ႇ ၵေႃႈဢမ်ႇမီးၼမ်ၼင်ႇၵဝ်ႇ။ ပေႃးဝႃႈမၼ်းပႆဢၢပ်ႇၼမ်ႉဢၢပ်ႇသင်ၼႆ မၼ်းၵႆႉဢဝ်မႃပႆဢၢပ်ႇၸွမ်းတိၵ်းတိၵ်း ၵႆႉပႆလႅၼ်ႈမႃတိၵ်းတိၵ်းဝႃႈ ၼႂ်းႁွင်ႈၼမ်ႉၼၼ်ႉ။ မၼ်းသမ်ႉမီးႁူးပွင်ဝႃႈ ၼႂ်းႁွင်ႈၼမ်ႉၼၼ်ႉ။ ၵႃႈၼႆႉ ၶုၼ်ႁေႃၶမ်း ပသဵၼ်ႇတိၵုသလမၢင်ႇၼၼ်ႉ သမ်ႉယူႇၼႂ်းႁေႃသဝ်လဵဝ်လႄႈ ဢၼ်မၼ်းသုင်လူင်။ ပေႃးမုင်ႈတူၺ်းမႃးၼႆႉ ၼၢင်းမႃႇလိၵႃႇၼႆႉ တိုၵ်ႉဢၢပ်ႇၼမ်ႉႁႂ်ႈလႄႈ တိုၵ်ႉလဵၼ်ႈၸွမ်းမႃယူႇဝႃႈ။ မၼ်းၵေႃႈၸႂ်လမ်ၼႃႇဝႃႈ။ မုၼ်ၼၢင်းၼႆႉ ႁဵတ်းသင်လႄႈ ၸႂ်မိူၵ်ႈလိူင်ႈဝႃႈ ပဵၼ်တၢၼ်ႇၼႆႉ ပဵၼ်ထိုင်ၼၢင်းၶုၼ်ႁေႃၶမ်းၵဝ်ၵၼ်ယွၵ်ႈယွင်ႈ ပဵၼ်ၼၢင်းမႁႃႇတေႇဝီႇၼႆႉ ပေႃးပိူၼ်ႈမႃးႁူႉမႃးႁၼ်ၼႆႉ ဢမ်ႇမီးသရေႇသင်ယဝ်ႉၼႆႉ မၼ်းပဵၼ်မိူၵ်ႈပဵၼ်လိူင်ႈၼႃႇ ထႃႇလႃႇပၼ်မၼ်း။ ၼၢင်းမႃႇလိၵႃႇၼႆႉ သမ်ႉမီးပၺ်ႇၺႃႇ။ ၶုၼ်ႁေႃၶမ်း ပသဵၼ်ႇတိၵုသလမၢင်ႇၼႆႉ သမ်ႉပေႃးမီးပၺ်ႇၺႃႇၼၼ်ႉၼႃႇ ႁဵတ်းသင်ၵေႃႈ ဢဝ်ၼၢင်းမႃႇလိၵႃႇၼၼ်ႉ ပိုၵ်းသႃၼၢင်းမႃႇလိၵႃႇ ႁႂ်ႈၼၢင်းမႃႇလိၵႃႇၼၼ်ႉ ၶိုင်ပွင်ၵၢၼ်။ မိူဝ်ႈမၼ်းတေပေႉသိုၵ်းၼၼ်ႉၵေႃႈ ၵွပ်ႈပိူဝ်ႈၼၢင်းမႃႇလိၵႃႇၼၼ်ႉ ပၼ်လွင်ႈတၢင်းႁူႉတၢင်းႁၼ်မၼ်းၼႆလႄႈ မၼ်းၵေႃႈဢွင်ႇပေႉသိုၵ်းပႆ။ မၼ်းၸင်ႇလႆႈယွၵ်ႈယွင်ႈဢဝ်ၼၢင်းမႃႇလိၵႃႇၼၼ်ႉ ပဵၼ်ၼၢင်းမႁႃႇတေႇဝီႇလူင်ဢႃႈ။ ၵေႃႈပေႃးသင်ၼၼ်ႉၼႆလႄႈ မၼ်းပႆႇၶုၵ်းၸႂ်လႆႈ မၼ်းလႆႈပႅတ်ႉၽူဝ်မၼ်းၼၼ်ႉဝႃႈ မိူဝ်ႈမၼ်းၸမ်တေတၢႆၼၼ်ႉ။ ၵမ်းၼႆႉ မၼ်းၵေႃႈသမ်ႉမီးပၺ်ႇၺႃႇၼၼ်ႉၼႃႇ။ ၸဝ်ႈႁဝ်းၵေႃႈ ႁူႉလႅင်းၼႆႉ မၼ်းၸင်ႇႁဵတ်းၼႃႈႁိူၼ်းႁဝ်းတႅၵ်ႇၵၼ်။ မၢင်ပွၵ်ႈၼႆႉ မၼ်းၸႂ်ႈမဵဝ်းႁၼ်ၵေႃႈ မၼ်းမေႃႁၼ်။ မၼ်းမေႃလႅၼ်ၼႃႇ ၶႃႈၼၢင်းႁဵတ်း မဵဝ်းၼၼ်ႉ ၶႃႈၼၢင်းႁဵတ်းၼႆဝႃႇ။ တီႈတႄႉမၼ်းႁဵတ်းယူႇ မၼ်းသမ်ႉလႅၼ်ၽူဝ်မၼ်းဝႃႈ ဝႃႈမၼ်းႁဵတ်းဝႃႈ မၼ်းလႆႈႁဵတ်းဝႃႈ။ ပေႃးဢမ်ႇယုမ်ႇၼႆၵေႃႈ ၸဝ်ႈႁဝ်းပႆဢၢပ်ႇလေႃႇ ၶႃႈတေတူၺ်း ၶႃႈၼၢင်းတေတူၺ်း။ မၼ်းၵေႃႈသမ်ႉပေႃးလႅတ်းၼၼ်ႉၼႃႇၼေႃႈ၊ ဢမ်ႇပေႃးလၵ်းၼၼ်ႉၼႃႇ၊ မၼ်းၵေႃႈပႆဢၢပ်ႇတႄႉဝႃႈ။ ၵမ်းၼႆႉ မၼ်းၵေႃႈယူႇတၢင်းၼိူဝ်ႁေႃလႄႈ မၼ်းၵေႃႈ တီႈတႄႉမၼ်းမီးၼင်ႇၵဝ်ႇဢႃႈ၊ မၼ်းၸင်ႇတေဝႃႈ ၸဝ်ႈႁဝ်းၵေႃႈ ပေႉမိူၵ်ႈၼႃႇ ၼႆ ႁဵတ်းၼႆ ဢဝ်ပေႉမႄႈၼၼ်ႉ ပႆယူႇၼႂ်းႁွင်ႈၼမ်ႉ လဵၼ်ႈၸွမ်းပေႉမႄႈယူႇဝႃႈ။ ၸဝ်ႈႁဝ်းၼႆႉၵေႃႈ မိူၵ်ႈၼႃႇလူးၼႆႉ ၼႆ ပဵၼ်ထိုင်ၶုၼ်ႁေႃၶမ်းၼႆႉ ပေႃးပိူၼ်ႈမႃးႁူႉတႄႉၵေႃႈ လီဢၢႆပိူၼ်ႈၼႃႇၼႆႉ ၼႆဝႃႈ။ ငဝ်းလႅင်းဢၼ်ဝႃႈၼၼ်ႉ ႁူလႅင်းဢၼ်ဝႃႈၼၼ်ႉ မၼ်းၸင်ႇႁဵတ်းႁႂ်ႈၼႃႈႁိူၼ်းႁဝ်းတႅၵ်ႇၵၼ်ၼေႃႈ။ ၸဝ်ႈပီႈ ပိၵ်ႉပႅတ်ႈလႆႈလေႃႈ ယႃႇပေပႆ ယႃႇပေပိုတ်ႇဢႃႈ ပိၵ်ႉပႅတ်ႈလႄႈ ၼႆဝႃႈ။ ႁဵတ်းၸိူင်ႉၼၼ် ၽူဝ်မၼ်းၵေႃႈ သမ်ႉယူႇပႆပိၵ်ႉတႄႉဝႃႈ။ ဢၼ်ၼၼ်ႉၼႃႇ မၼ်းလႆႈလႅၼ်ဢၼ်ၼၼ်ႉ ၶေႃႈလဵဝ်ဝႆႉၼင်ႇၵဝ်ႇ မၼ်းၵေႃႈဢမ်ႇမီးသင်ၼမ်။ ၵမ်းၼႆႉ မိူဝ်ႈၸမ်မၼ်းတေတၢႆမႃးၼႆႉ ပႆၶုၵ်းၸႂ်လႆႈဢၼ်ၼၼ်ႉ ဢေႃႈ သေတႃႉၶဝ်ဢမ်ႇလႅၼ်ၼေႃႈ။ ၵေႃႈလႆႈၽိတ်း လႆႈပႅတ်ႉလႆႈလႅၼ်ၽူဝ်ၶဝ်ယဝ်ႉၼႆႉ ပႆၶုၵ်းၸႂ်လႆႈ ဢၼ်မၼ်းလႆႈပႅတ်ႉလႆႈလႅၼ်ၼၼ်ႉဝႃႈ။ ပေႃးၸိူင်ႉၼၼ် ပေႃးတၢႆပႆလႄႈ ပႆတူၵ်းၼႃႇရၢႆး 7 ဝၼ်းဝႃႈ။ 7 ဝၼ်းၼႆႉ မၼ်းငၢႆႈငၢႆႈဝႃႈ။ 1 ဝၼ်း မိူင်းၶွၼ်းၼႆႉ ၼႂ်းမိူင်းၼႃႇရၢႆးၼႆႉ ဢၢၼ်ႇႁူဝ်လၢႆလၢၼ်ႉပီမၼ်းဝႃႈ။ တၢင်းတုၵ်ႉၶ တီႈဢၼ်လႆႈပႆၶၢမ်ႇ လွင်ႈဢၵုသူဝ်ႇ တီႈဢၼ်တူဝ်ၸဝ်ႈၵဝ်ႇ လႆႈပႅတ်ႉလႆႈလႅၼ်ဝႆႉၼၼ်ႉ။ ထႃႈဝႃႈ မၼ်းၶုၵ်းၸႂ်လႆႈဝႃႈ ၵၢၼ်လီဢၼ်မၼ်းလႆႈႁဵတ်းဝႆႉတင်းၼမ်ၼၼ်ႉၼႃႇ မၼ်းၸႂ်ႈၶွင်ဢၼ်ၼႆႉဢၼ်လဵဝ်ဢႃႈ ဢၼ်မၼ်းလႆႈလူလႆႈတၢၼ်း ၽြႃးဢရႁၼ်ႇ ၽြႃးပုတ်ႉထၸဝ်ႈၼၼ်ႉ လၢႆၸိူဝ်ႉလၢႆၽႃႇၵၢၼ်ၼႃႇ တီႈဢၼ်မၼ်းလႆႈၸွႆႈထႅမ် ၼႂ်းသႃႇသၼႃႇပုတ်ႉထၸဝ်ႈႁဝ်းၼႆႉ ၼၢင်းမၼ်ႇလိၵႃႇၼႆႉ မၼ်းၵေႃႈသမ်ႉၶုၵ်းၸႂ်လႆႈဢႃႈ ၵၢၼ်ၵုသူဝ်ႇ တီႈဢၼ်မၼ်းလႆႈႁဵတ်းဝႆႉ ဢဝ်လိုမ်းပႅတ်ႈသဵင်ႈသဵင်ႈဝႃႈ။ မေႃလိုမ်းပႅတ်ႈသဵင်ႈသဵင်ႈဝႃႈ။ ပဵၼ်ၸိူင်ႉၼႆၵေႃႈ ၸၢင်ႈမီးဝႃႈ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၵေႃႈၶုၵ်းၸႂ်လႆႈၸိူင်ႉၼၼ်ၼႆလႄႈ ၵွပ်ႈပိူဝ်ႈၸႂ်မၼ်းလီ ၸႂ်ႁုၵ်ႉၸႂ်ႁၢႆႉလႄႈ ဢဝ်ပႆတၢႆ ပႆတူၵ်းၼႃႇရၢႆး 7 ဝၼ်း မိူင်းၶွၼ်းၼႃႇ ဢၢၼ်ႇႁူဝ်လၢႆလၢၼ်ႉ လၢႆပၢၵ်ႇလၢၼ်ႉ ႁဵင်လၢၼ်ႉ မိူင်းၼႃႇရၢႆးၶဝ်ဝႃႈ မိူင်းၼရူၵ်ႉၼၼ်ႉ။ ၵမ်းၼႆႉ ၽြႃးပုတ်ႉထၸဝ်ႈႁဝ်းၵေႃႈႁူႉ မၼ်းၸဝ်ႈၵေႃႈ ၵူႈပွၵ်ႈတႄႉၵေႃႈပႆယူႇဢႃႈ ပႆပိၼ်ႇတိပၢတ်ႈ တီႈၼႂ်းႁေႃၶုၼ်ႁေႃၶမ်း ၼႂ်းမိူင်းသႃႇဝတ်ႉထီႇယူႇ။ ၵူၺ်းၵႃႈ ပုတ်ႉထၸဝ်ႈႁဝ်းၵေႃႈ ႁၼ်ထိုင်ဝႃႈ ပေႃးပႆၼႆ မၼ်းလႆႈယဝ်ႉၼႆ ပေႃးတေပႅတ်ႉၵေႃႈ သမ်ႉၽြႃးပုတ်ႉထၸဝ်ႈၼႆႉ မၼ်းၸၢင်ႈပႅတ်ႈလူး။ ၶုၼ်ႁေႃၶမ်းၼႆႉ မၼ်းၼိုင်ႈတေထၢမ်ဢႃႈဝႃႈ မိူဝ်ႈလဵဝ်ၼႆႉ ၼၢင်းမၼ်ႇလိၵႃႇ ၼၢင်းမႁႃႇတေႇဝီႇၼႆႉ ပႆယူႇတီႈလႂ်ယဝ်ႉၶႃႈၼႆ မၼ်းၼိုင်ႈတေထၢမ် ၽြႃးပုတ်ႉထၸဝ်ႈႁဝ်းဢႃႈ။ ၵူၺ်းဝႃႈ ပုတ်ႉထၸဝ်ႈႁဝ်း တေပႅတ်ႉၵေႃႈ သမ်ႉၸၢင်ႈပႅတ်ႈ။ ပေႃးပဵၼ်ၸိူင်ႉၼၼ် ၼႂ်း 7 ဝၼ်းၼႆႉ ပုတ်ႉထၸဝ်ႈၼႆႉ ထိုင်ပႆၵမ်းလဵဝ်ဢႃႈ တီႈၼၼ်ႈ။ ဢွၵ်ႇပႆတၢင်ႇတီႈပႅတ်ႈလႆႈဝႃႈ ပႆတုင်းသွမ်း ပႆပိၼ်ႇတိပၢတ်ႈ တၢင်ႇတီႈပႅတ်ႈဢႃႈ ဢမ်ႇပႆဢႃႈ တီႈႁေႃၶမ်းၼၼ်ႉ။ ပေႃးဝႃႈထူၼ်ႈ 7 ဝၼ်းယဝ်ႉၼႆ ၸင်ႇတေပႆဝႃႈ။ ပေႃးထူၼ်ႈ 7 ဝၼ်းယဝ်ႉၼႆ မၼ်းၸင်ႇတေၶုၵ်းၸႂ်လႆႈဝႃႈ ဢၼ်မၼ်းလႆႈလူလႆႈတၢၼ်းၼႆႉ လႆႈၸွႆႈ ၼႂ်းသႃႇသၼႃႇၽြႃးပုတ်ႉထၸဝ်ႈႁဝ်းၼၼ်ႉ။ ပေႃးမၼ်းၶုၵ်းၸႂ်လႆႈမႃးယဝ်ႉ မၼ်းၸင်ႇတေပူၼ်ႉၸၢၵ်ႇ တီႈၼႂ်းမိူင်းၼရူၵ်ႉၼၼ်ႉလႄႈ ၸင်ႇတေၶိုၼ်ႈပႆၵိူတ်ႇၼႂ်းမိူင်းသဝၼ်ပုၼ်ႉ ၼႂ်းမိူင်းတႃႇဝတိင်ႇသႃႇပုၼ်ႉၼႃႇ။ ပေႃးထိုင်ထူၼ်ႈ 7 ဝၼ်းမႃးယဝ်ႉၼႆ မၼ်းၸင်ႇတေပွၵ်ႈမႃးၶိုၼ်း ၸင်ႇတေၶဝ်ႈမႃးပိၼ်ႇတိပၢတ်ႈ တီႈၼႂ်းဝၢင်းႁေႃ။ ပေႃးဝႃႈပႆပိၼ်ႇတိပၢတ်ႈ ယၢမ်းတၼ်းၼင်ႈလီ မၼ်းပေႃးဝႆႈသႃထိုင်ၽြႃးပုတ်ႉထၸဝ်ႈဢႃႈ။ ဢေႃႈ ဝႆႈသႃထိုင်ၽြႃးသမ်ႇမႃႇသမ်ႇပုတ်ႉထၸဝ်ႈၶႃႈ။ တွၼ်ႈၼႆႉ ၼၢင်းမႁႃႇတေႇဝီႇ မၼ်ႇလိၵႃႇၼႆႉ ပႆယူႇတီႈလႂ်ယဝ်ႉၶႃႈ။ ဢေႃႈ မိူဝ်ႈလဵဝ် ၼၢင်းမႁႃႇမၼ်ႇလိၵႃႇၼႆႉ ပႆယူႇမိူင်းသဝၼ်ပုၼ်ႉယဝ်ႉဢေႃႈ၊ ၼႂ်းမိူင်းၸၼ်ႉတႃႇဝတိင်ႇသႃႇပုၼ်ႉယဝ်ႉဢေႃႈ။ ၶုၼ်ႁေႃၶမ်းၼၼ်ႉၼႃႇ သတ်ႉတၵႃႇၶုၼ်ႁေႃၶမ်းၼႆႉၼႃႇ ပႆယူႇပုၼ်ႉယဝ်ႉဝႃႈ။ မၼ်းၵေႃႈသႃႇထုၸူမ်းၼႃႇဝႃႈ။ ပေႃးဝႃႈမႃးဝၼ်းတၢင်းၼၼ်ႉၼႆႉ မၼ်းသမ်ႉ ပုတ်ႉထၸဝ်ႈ မၼ်းၸၢင်ႈပႅတ်ႈလူး ပႆယူႇၼႃႇရၢႆးယဝ်ႉဝႃႈၼႆ မၼ်းတေပဵၼ်တဵၵ်းထီႉပႆၵမ်းလဵဝ်ဝႃႈ တေဢမ်ႇယုမ်ႇၵမ်းလဵဝ်။ ပုတ်ႉထၸဝ်ႈ ဢေႃႈ ႁဵတ်းတၢင်းလီတၢင်းသိၼ် ပေႃးတၼ်းၼႆႉ လႆႈလူလႆႈတၢၼ်းၼမ် ပေႃးတၼ်းၼႆႉၼႆႉ သမ်ႉဝႃႈပႆတူၵ်းၼႃႇရၢႆးယူႇတႄႉ မၼ်းတေဢမ်ႇယုမ်ႇမႃးဝႃႈ ပုတ်ႉထၸဝ်ႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ပေႃးဝႃႈယင်းတိုၵ်ႉပဵၼ်ပုထုၸၼႃႇယူႇၼၼ်ႉၼႆႉ မၼ်းယုမ်ႇဝႃႈ သတ်ႉထႃးမၼ်းၼႆႉ မၼ်းမေႃပိူင်ႈဝႃႈ။ ပေႃးဝႃႈမၼ်းမႃးတုမ်ႉတိူဝ်ႉၸႂ်ႁဝ်းၼႆႉ မၼ်းမေႃပိူင်ႈဝႃႈ။ ပေႃးမၼ်းပႆႇပဵၼ်ၽြႃးဢရိယပုၵ်ႉၵလတိူဝ်ႉၼၼ်ႉ ၸင်ႇဝႃႈ ၵၢၼ်ယုမ်ႇယမ် ပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶၸဝ်ႈ တီႈမၼ်းႁိူင်းၵိူင်းၼၼ်ႉ ပေႃးမၼ်းပႆႇပဵၼ်ၽြႃးဢရိယၼၼ်ႉ မၼ်းယင်းတိုၵ်ႉမေႃၵိူင်းယူႇဝႃႈ။ ၵၢၼ်တီႈႁဝ်းႁၵ်ႉပေႃႈႁၵ်ႉမႄႈဝႃႈၼၼ်ႉ ပေႃးႁဝ်းယင်းပႆႇယၢမ်ႈမီးလုၵ်ႈၼၼ်ႉ ယႃႇပေယုမ်ႇဝႃႈ။ ပေႃးႁဝ်းမိူဝ်ႈလႂ်မီးလုၵ်ႈမႃး ႁဝ်းၸင်ႇတေႁူႉဝႃႈ ဢၼ်ႁဝ်းပဵၼ်ပေႃႈမႄႈ ႁၵ်ႉလုၵ်ႈမွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ၵွပ်ႈပိူဝ်ႈၼၢင်းမၼ်ႇလိၵႃႇၼႆႉ မၼ်းယွၼ်းသိၼ်ႁိပ်းပွၵ်ႈ မဝ်သိၼ်ႁိပ်းပွၵ်ႈဝႃႈ။ တၢၼ်းတႄႉတၢၼ်းတႄႉယူႇ ၵူၺ်းၵႃႈ သိၼ်ၼႆႉ မၼ်းယၢမ်ႈၵမ်ႁိပ်းပွၵ်ႈဝႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ တီႈပိုင်ႈဢိင်လိူဝ်သေ တႃႇၼဢၼ်လဵဝ်ၵေႃႈ ဢမ်ႇၸႂ်ႈဝႃႈ ဢွၼ်ႁဝ်းပူၼ်ႉတၢင်းတုၵ်ႉၶလႆႈဝႃႈ။ ၵမ်းၼႆႉ ပေႃးႁဝ်းမႃးတႅၵ်ႇမိူဝ်ႈလဵဝ်လူး သမ်ႉပဵၼ်ၸိုင် ၵၢၼ်လူႇၵၢၼ်တၢၼ်းႁဝ်းမိူဝ်ႈလဵဝ်ၼၼ်ႉ မၼ်းၵေႃႈမီးတင်းၼမ်။ မၢင်ပွၵ်ႈ ႁဝ်းတေဝူတ်ႈၽြႃးပိၵ်ႉတူႉ ႁဝ်းတေဝူတ်ႈသၢင်ႈလွင်းၸိူဝ်းၼႆႉ ႁဝ်းမီးလုၵ်ႈမီးလၢၼ် ပီတီႈမႃးၼႆႉ တေဝူတ်ႈဢဝ် ပီၼႆႉ ႁဝ်းပေႃးလဵင်ႉမူဝႆႉဢဝ်ၼႃႇ။ ႁဝ်းပေႃးလဵင်ႉဝူဝ်းလဵင်ႉၵႂၢႆးဝႆႉဢဝ်လူး။ ပေႃးႁဝ်းတေသိုဝ်ႉမၼ်းသမ်ႉၵႃႈၼၼ်ႉၼႃႇၼေႃႈ။ ႁဝ်းလဵင်ႉဝူဝ်းလဵင်ႉၵႂၢႆး လဵင်ႉမူဝႆႉဢဝ်ၼႃႇ လဵင်ႉပႅတ်းလဵင်ႉၵႆႇဝႆႉဢဝ်ၼႃႇ ပီၼႆႉမႃးၼႆႉ ႁဝ်းထိုင်ပီၼႆႉ ပိူၼ်ႈထိုင်ႁဝ်းၼမ် ပီၼႆႉမႃးၼႆႉ ႁဝ်းတေထိုင်ၵူၼ်းလၢႆပၢၵ်ႇ။ ႁဝ်းလူဝ်ႇလဵင်ႉမူဝႆႉၼမ်ၼမ် လူဝ်ႇလဵင်ႉဝူဝ်းလဵင်ႉၵႂၢႆးဝႆႉၼမ်ၼမ်ၼႆႉ ပီၼႆႉမႃး ႁဝ်းလူဝ်ႇၶႃႈဝူဝ်းၶႃႈၵႂၢႆး လူဝ်ႇဝူတ်ႈသၢင်ႈလွင်းဢဝ်ၼႃႇ လူဝ်ႇဝူတ်ႈၽႃႉပိၵ်ႉတူႈဢဝ်ၼႃႇ။ ၵၢၼ်တၢင်းလီတႄႉလီယူႇ ၵူၺ်းၵႃႈ ဢၼ်ႁဝ်းႁဵတ်းၼၼ်ႉ ၸွင်ႇဝႃႈ ႁဝ်းႁဵတ်းၵၢၼ်သင်ၵေႃႈယဝ်ႉဢႃႈ ယႃႇပေၼိတ်ႇဢသၢၵ်ႈသၢႆၸႂ်ပိူၼ်ႈဝႃႈ မၼ်းတေပဵၼ်ၵုသူဝ်ႇဝႃႈ။ ပေႃးဝႃႈယင်းတိုၵ်ႉဢဝ်ဢသၢၵ်ႈသၢႆၸႂ်ပိူၼ်ႈတၢႆဢဝ်ၼႆ မၼ်းပဵၼ်ၵုသူဝ်ႇလႆႈဝႃႈ။ သိၼ်ၶေႃႈႁႃႈၵေႃႈ မၼ်းတိုၼ်းဝႃႈဝႆႉ တင်ႈတႄႇႁူဝ်ငဝ်ႈမၼ်းၵမ်းလဵဝ်ဝႃႈ ပႃႇၼႃႇတိပႃႇတႃႇ ယႃႇပေဢဝ်တူဝ်ၸႂ်ပိူၼ်ႈတၢႆၼၼ်ႉ။ ပေႃးၶႂ်ႈလူႇၶႂ်ႈတၢၼ်းၼႆၵေႃႈ မၼ်းၵေႃႈႁဵတ်းလႆႈယူႇ ၼႂ်းဝၢၼ်ႈၼႂ်းဝဵင်းၵေႃႈ ပိူၼ်ႈႁဵတ်းၵၼ်ယူႇလူး မိူၼ်ႁဝ်းမႃးပိုတ်ႇပၢင်တြႃးမိူဝ်ႈလဵဝ်ၼႆႉၼႃႇ။ ၵၢၼ်ႁဵတ်းတၢင်းလီဢၼ်ဝႃႈၼၼ်ႉ ႁဝ်းဢဝ်ဢသၢၵ်ႈသၢႆၸႂ်ပိူၼ်ႈတၢႆၼၼ်ႉၼႃႇ မီးသင်ၵေႃႈ ပိူၼ်ႈၶၢႆၼႂ်းၵၢတ်ႇလူး ပိူၼ်ႈႁဵတ်းဝႆႉလဵပ်ႈလွႆႉဢႃႈ ႁဝ်းလူဝ်ႇမႃးသိုဝ်ႉမႃးႁဵတ်းၵၼ်လူး။ ဢၼ်ၼၼ်ႉ မၼ်းၸင်ႇတေလွတ်ႈၽေးလွတ်ႈၽႆးလႆႈဝႃႈ။ ၼိုင်ႈ ယႃႇပေႁႂ်ႈႁူလႆႈယိၼ်းဝႃႈ၊ သွင် ယႃႇပေႁႂ်ႈမၢၵ်ႇတႃလႆႈႁၼ်ဝႃႈ၊ သၢမ် ယႃႇပေႁႂ်ႈလႆႈလၢတ်ႈဝႃႈ ၸင်ႇတေဢမ်ႇၽိတ်းဝႃႈ။ တူဝ်ၽႃႉၵေႃႈမိူၼ်ၵၼ်ၼႃႇ ပေႃးဝႃႈႁဝ်းလႆႈၵိၼ် မၼ်းၸင်ႇတေလွတ်ႈၽေးလွတ်ႈၽႆးဝႃႈ။ တူဝ်ၽႃႉသင်ႇၶႃႇၵေႃႈ ပေႃးႁဝ်းလႆႈယိၼ်းဝႃႈ ဢေႃႈ မိူဝ်ႈၽုၵ်ႈမႃးၼႆႉ ၵေႃႈတေႁႅမ်ၵႆႇ ၵေႃႈတေႁႅမ်မူ လူႇပၼ်တူႈပီႈၶဝ်ၵွၼ်ႇ လူႇပၼ်ၽႃႉပီႈၶဝ်ၵွၼ်ႇ ပေႃးလႆႈယိၼ်းၵေႃႈ ၵိၼ်ၵေႃႈၽိတ်းဝႃႈၼၼ်။ ပေႃးဢမ်ႇလႆႈယိၼ်းၼႆ မၼ်းပဵၼ်သင်ဝႃႈ။ ပေႃးႁဝ်းသမ်ႉလႆႈလၢတ်ႈဝႃႈ မိူဝ်ႈၽုၵ်ႈၶႂ်ႈၵိၼ်ၼိူဝ်ႉမူ ၶႂ်ႈၵိၼ်ၼိူဝ်ႉၵႆႇ ၼႆၵေႃႈၽိတ်းၼင်ႇၵဝ်ႇဝႃႈၼၼ်။ ဢမ်ႇလႆႈႁဵတ်းၵေႃႈ လႆႈလၢတ်ႈၵေႃႈၽိတ်းၼင်ႇၵဝ်ႇ။ ၵမ်းၼႆႉ ႁဝ်းသမ်ႉလႆႈႁၼ်ဝႃႈ ႁၼ်ပိူၼ်ႈတိုၵ်ႉႁႅမ်မူၼၼ်ႉၼႃႇၼေႃႈ။ ပေႃးႁဝ်းၵိၼ်ၵေႃႈၽိတ်းၼင်ႇၵဝ်ႇဢႃႈ။ ဢၼ်ၼႆႉၵေႃႈ မၼ်းလီၵူဝ်လီၵၢၵ်ႇၼင်ႇၵဝ်ႇဢႃႈ။ ပေႃးႁဝ်းမေႃႁဵတ်း မေႃၸၢင်ႈ မေႃတိုဝ်ႉၵမ်ၵေႃႈ ႁဝ်းႁဵတ်းတႄႉႁဵတ်းဝႃႈ ၵၢၼ်လီယူႇ ဝူတ်ႈၽႃႉပိၵ်ႉတူႈ တင်ႈၼမ်ႉတင်ႈထမ်း ႁဵတ်းၵၢၼ်လီယူႇ ၵူၺ်းၵႃႈ ႁဝ်းသမ်ႉဢဝ်ဢသၢၵ်ႈသၢႆၸႂ်ပိူၼ်ႈ ၶၢတ်ႇတၢႆသေၼႆႉ မၼ်းပဵၼ်ၵုသူဝ်ႇဢႃႈ မၼ်းပဵၼ်ဢၵုသူဝ်ႇပႅတ်ႈဝႃႈ။ ၵမ်းၼႆႉ ပေႃးၸမ်မိူဝ်ႈႁဝ်းတေတၢႆမႃး ႁဝ်းလႆႈလူႇဢဝ်လူး ႁဝ်းလႆႈႁဵတ်းၵၢၼ်လူႇၵၢၼ်တၢၼ်းၼမ်ဢဝ်လူး လႆႈဝူတ်ႈၽႃႉပိၵ်ႉတူႈၵေႃႈၼမ်ဢႃႈ လႆႈတင်ႈထမ်းၵေႃႈၼမ်ဢႃႈ လႆႈတၢၼ်းဢၼ်ၼႆႉဢၼ်ၼၼ်ႉၵေႃႈၼမ်ဢႃႈ။ ၵူၺ်းၵႃႈ မိူဝ်ႈႁဝ်းတၢၼ်းၼၼ်ႉ ႁဝ်းသမ်ႉဢဝ်ဢသၢၵ်ႈသၢႆၸႂ်ပိူၼ်ႈတၢႆ မူၵေႃႈတၢႆယွၼ်ႉႁဝ်းပဵၼ်လၢႆတူဝ်ၵေႃႈဢမ်ႇႁူႉ ပႅတ်းၵႆႇၼႆႉ တၢႆယွၼ်ႉႁဝ်းပဵၼ်လၢႆတူဝ်ၵေႃႈဢမ်ႇႁူႉ ဝူဝ်းၵႂၢႆးသမ်ႉတၢႆပဵၼ်ႁဝ်းလၢႆတူဝ်ၵေႃႈဢမ်ႇႁူႉ။ ဢၼ်ၸႃႉၼၼ်ႉၼႃႇ မၼ်းတေမႃးတိုတ်ႉၸၼ်ႁဝ်းဢႃႈ ပေႃးႁဝ်းၶုၵ်းၸႂ်လႆႈမႃး။ ပေႃးမိုင်းဝူတ်ႈၽႃႉပိၵ်ႉတူႈ မိုင်းတင်ႈထမ်းၵေႃႈ ၵဝ်ဢမ်ႇလႆႈတၢႆၵေႃႈပိူဝ်ႈမိုင်း တင်ႈထမ်းၵေႃႈပိူဝ်ႈမိုင်း ဝူတ်ႈၽႃႉပိၵ်ႉတူႈၼၼ်ႉၼႃႇ ၵဝ်ပေႃးလႆႈတၢႆယွၼ်ႉမိုင်းဝႃႈ ဢၼ်ၸႃႉပဵၼ်ၽီပႅတ်းၽီၵႆႇ ၸိူဝ်းၼႆႉ ၽီဝူဝ်းၽီၵႂၢႆးၽီမူ ၸိူဝ်းၼႆႉ တေမႃးတိုတ်ႉဝႃႈ။ မၼ်းတေဢွၼ်ႁဝ်းလွင်ႈတၢင်းတႂ်ႈဝႃႈ မိူၼ်ၼင်ႇမၼ်းလီၵႃႈၼႆႉ တူၺ်းလူး မၼ်းယင်းႁဵတ်းဢၼ်ၼၼ်ႉ မၼ်းယင်းၸၢင်ႈဢဝ်ဢသၢၵ်ႈသၢႆၸႂ်ပိူၼ်ႈတၢႆၼၼ်ႉ ပႆသိုဝ်ႉဢဝ်ၼႂ်းၵၢတ်ႇၵႄႈ မၼ်းၸၢင်ႈဢဝ်ပႆၼိတ်ႇဢသၢၵ်ႈသၢႆၸႂ်ပိူၼ်ႈ ယင်းပႆတွၵ်ႇၼႃႇလၢႆးၼႆႉ ဢၼ်ႁဝ်းၼႆႉ ၶႅၼ်းလီတၢၼ်ႇႁိုဝ် ၶႅၼ်းလီၵူဝ်။ ပေႃးဝႃႈထိုင်မိူဝ်ႈပဵၼ်မႃးၼႆႉ မၼ်းၶုၵ်းၸႂ်လႆႈမူတ်းဝႃႈ ဢၼ်ႁဝ်းႁဵတ်းသင်ဝႆႉၼၼ်ႉ ႁဵတ်းၵၢၼ်လီၵေႃႈ ပေႃးဝႃႈမၼ်းလွတ်ႈၽေး မၼ်းလွတ်ႈၼႂ်းသိၼ်ႁႃႈၼၼ်ႉၵေႃႈ မၼ်းပဵၼ်ၵၢၼ်လီဝႆႉဝႃႈ။ ပႃႇၼႃႇတိပႃႇတႃႇၼၼ်ႉၼႃႇ ႁဝ်းယင်းလွတ်ႈၼၼ်ႉၼႃႇ ၵမ်ႈၼမ်မၼ်းလွတ်ႈၼႃႇၼေႃႈ။ ဢဝ်တူဝ်ၸႂ်ပိူၼ်ႈတၢႆပႆၼမ်လူး။ သုရႃႇမေႇရယမၸ်ႉၸပမႃးၼႆႉၵေႃႈ မၼ်းသူႇလွတ်ႈလူး။ ပေႃးႁဝ်းႁဵတ်းၵၢၼ်လီ ၵၢၼ်လူႇၵၢၼ်တၢၼ်းၼႆႉ ႁဝ်းသမ်ႉ ၼႃႇ လဵင်ႉဢသၢၵ်ႈသၢႆၸႂ်ပိူၼ်ႈၵႃႈၼႆႉ ႁဝ်းသမ်ႉလဵင်ႉလဝ်ႈလဵင်ႉယႃႈၸိူဝ်းၼႆႉၵေႃႈ မၼ်းၽိတ်းသိၼ်မူတ်းၼႃႇ။ ႁဝ်းသမ်ႉဝႃႈ ႁဝ်းႁဵတ်းပဵၼ်ၵၢၼ်ၵုသူဝ်ႇယူႇ ၵူၺ်းၵႃႈ တၢင်းႁဵတ်းႁဝ်းသမ်ႉ မၼ်းပဵၼ်ၵုသူဝ်ႇၼၼ်ႉၼႃႇ။ ၸိူင်ႉၼၼ်ၼႃႇ မၼ်းတေမႃးတိုတ်ႉမႃးၸၼ်ႁဝ်းဝႃႈ မၼ်းလီၵူဝ်ဢႃႈ ပေႃးႁဝ်းႁူႉ။ ဢၼ်ၼႆႉႁဝ်းဝႃႈ ႁဝ်းလႆႈလူႇလႆႈတၢၼ်းမႃးယဝ်ႉၼႆၵေႃႈ ယႃႇပေဝႆႉဝၢင်းၸႂ်တိူဝ်ႉဝႃႈ။ ဢၼ်လူႇတၢၼ်းမႃးလၢႆးၵႄႈတႄႉ မၼ်းဢွၼ်ႁဝ်းပူၼ်ႉတၢင်းတုၵ်ႉၶ မၼ်းဢွၼ်ႁဝ်းပူၼ်ႉဢပႃႇယၽုမ်ႇတင်းသီႇလႆႈဝႃႈ။ မၼ်းၸင်ႇၸုင်ၸၼ်ႁဝ်းလူင်းတၢင်းတႂ်ႈဝႃႈ။ ၵၢပ်ႈမိူဝ်ႈလဵဝ်ၶၼ်ႁၢႆႉလူး ပေႃးဝူတ်ႈၽႃႉပိၵ်ႉတူႈ 3 ဝၼ်း 7 ဝၼ်း ပေႃးထၢၵ်ႇဢဝ်ၼႃႇ။ ပိူၼ်ႈသွၼ်ၸိူင်ႉႁိုဝ် ထမ်းၵႂၢမ်းသွၼ်ၶွင်ပုတ်ႉထၸဝ်ႈၼႆႉ ပဵၼ်ၸိူင်ႉႁိုဝ် ၼိပ်ႉပၢၼ်ႇပဵၼ်ၸိူင်ႉႁိုဝ် ပေႃးႁဵတ်းလီလႆႈလီပဵၼ်ၸိူင်ႉႁိုဝ် ႁဵတ်းႁၢႆႉလႆႈႁၢႆႉပဵၼ်ၸိူင်ႉႁိုဝ် ယင်းဢမ်ႇႁူႉတီႈပွင်ႇမၼ်းၼႃႇ။ ဝူတ်ႈဢဝ်ၸိုဝ်ႈဢဝ်သဵင်မၼ်းၵႄႈလူး 3 ဝၼ်း 7 ဝၼ်းၵေႃႈ ပေႃးထၢၵ်ႇဢဝ်ၼႃႇ ပေႃးသိုၵ်းဢဝ်ၼႃႇ မၼ်းပဵၼ်ၵုသူဝ်ႇဢႃႈ မၼ်းပဵၼ်ၼႃႈပဵၼ်တႃၸိူင်ႉၼၼ်ၵႄႈ မၼ်းၸင်ႇပဵၼ်ၵုသူဝ်ႇတႄႉ။ ပေႃးႁဝ်းၶႂ်ႈလႆႈၵုသူဝ်ႇတႄႉတႄႉၼၼ်ႉ ၶိုဝ်းမၼ်းလွတ်ႈသိၼ်ႁႃႈ ၸင်ႇတေပဵၼ်ၵုသူဝ်ႇ။ ႁဵတ်းသင်ၵေႃႈယဝ်ႉ ႁဵတ်းၵၢၼ်လီၼႆႉ ၸင်ႇတေပဵၼ်ၵုသူဝ်ႇလႆႈဝႃႈ။ ပေႃးဝႃႈမၼ်းလွတ်ႈၼႆႉ မၼ်းပဵၼ်ဢၵုသူဝ်ႇပႅတ်ႈဝႃႈ။ မၼ်းၶႂ်ႈလႆႈၼႃႈလႆႈတႃၵေႃႈဝႃႈ မၼ်းၸင်ႇၶႂ်ႈလႆႈၵုသူဝ်ႇဝႃႈ။ ပေႃးၶႂ်ႈလႆႈၼႃႈလႆႈတႃတႄႉ မၼ်းၸင်ႇဝႃႈ ပေႃးၶႂ်ႈလႆႈၼႃႈလႆႈတႃၸၢတ်ႈၼႆႉတႄႉ မၼ်းၸင်ႇဝႃႈ ၸၢတ်ႈတၢင်းၼႃႈမၼ်းတႄႉ ၵွႆႈၶႃမဝ်ႇလီလီဢႃႈ ထိုင်တီႈလႆႈႁပ်ႉမၼ်းမၼ်းဢႃႈ။ ဢၼ်ၼႆႉ တူဝ်တႅၵ်ႇတူဝ်ယၢင်ႇမၼ်း မိူၼ်ၼင်ႇမၼ်းတီႈၵႃႈၼၼ်ႉ ထိုင်ပဵၼ်မၼ်းမၼ်းဢၼ်ၼၼ်ႉ။ ဢၼ်ၼႆႉ မၼ်းၸႂ်ႈပဵၼ်ၽႂ်တေႇသၼႃႇမႃးၼႆႉ ပဵၼ်ၽြႃးပုတ်ႉထၸဝ်ႈႁဝ်းတေႇသၼႃႇမႃးၵမ်းလဵဝ်။ မၼ်းလီၵူဝ်တၢၼ်ႇၼၼ်ႉ။ ယႃႇပေဝႃႈ ႁဝ်းလႆႈလူႇလႆႈတၢၼ်းၼႆႉ ပဵၼ်တီႈဢၼ်ဝႆႉဝၢင်းၸႂ်လႆႈယဝ်ႉၼႆၵေႃႈ ယင်းပႆႇဝႆႉဝၢင်းၸႂ်လႆႈတိူဝ်ႉဝႃႈ။ ၵမ်းၼႆႉ မီးသိၼ်ဢဝ်လူႇၼႆၵေႃႈ ဝႆႉဝၢင်းၸႂ်လႆႈႁႃႉၼႆၵေႃႈ ယင်းပႆႇဝႃႈဝႆႉဝၢင်းၸႂ်လႆႈတိူဝ်ႉဝႃႈ။ မိူၼ်မိူဝ်ႈၵူႈပွၵ်ႈပွၵ်ႈ မိူဝ်ႈၽြႃးပုတ်ႉထၸဝ်ႈႁဝ်း ယင်းတတ်ႉသရု ယင်းယူႇတီႈ ယင်း မီးဢသၢၵ်ႈသၢႆၸႂ်ယူႇလႄႈ ယင်းယူႇ တီႈၼႂ်းမိူင်းၶူင်းၵၢင် မိူင်းၶွၼ်းယူႇၼၼ်ႉ ၸင်ႇတေမီးတူႈပႃးၼိုင်ႈဝႃႈ မၼ်းၵေႃႈသိၼ်မၼ်ႈတႄႉ ၸဝ်ႈပၢၼ်းၼႆႉ မီးသိၼ် 227 ၼႆႉ ၶေႃႈၼိုင်ႈၵေႃႈ ဢမ်ႇႁႂ်ႈတူၵ်းဝႃႈ။ တႃႇတေထိင်းလႆႈသိၼ် 227 ၼႆႉ ဢမ်ႇငၢႆႈငၢႆႈ။ သိၼ်ႁႃႈၼႆႉ ႁဝ်းယင်းထိင်းယၢပ်ႇဢႃႈ၊ ယႃႇပေဝႃႈသိၼ်ပႅတ်ႇတိူဝ်ႉ၊ ယႃႇပေဝႃႈသိၼ် 10 တိူဝ်ႉ။ သိၼ် 227 ၼႆႉ ဢမ်ႇငၢႆႈငၢႆႈ။ ၵွပ်ႈပိူဝ်ႈမၼ်းၵမ်သိၼ်မၼ်ႈ ပူၼ်ႉတီႈပိူၼ်ႈပေႃးႁွင်ႉၸဝ်ႈသိၼ်မၼ်ႈၼၼ်ႉၼႃႇ။ သိၼ်မၼ်ႈ မၼ်းၵေႃႈ ပေႃးမႃးႁွင်ႉဝႃႈ ၸဝ်ႈသိၼ်မၼ်ႈၼႃႇ။ မိူဝ်ႈၵူႈပွၵ်ႈဢၼ်ဝႃႈ ၸဝ်ႈသိၼ်မၼ်ႈၼႆႉ ဢမ်ႇငၢႆႈငၢႆႈၼေႃႈ။ သိၼ်မၼ်ႈ မၼ်းၵေႃႈ ပိူၼ်ႈပေႃးႁွင်ႉၸဝ်ႈသိၼ်မၼ်ႈၼၼ်ႉၼႃႇ။ ၵမ်းၼႆႉ မီးဝၼ်းၼိုင်ႈမႃး မိူဝ်ႈၵူႈပွၵ်ႈၼၼ်ႉ ၽႃႈၸီႇဝရ ၽႃႈသင်ႇၵၢၼ်းၼႆႉ မၼ်းႁႃယၢပ်ႇၼႃႇ။ ၵႃႈၸူဝ်ႈတီႈလႂ်မႃးၵေႃႈ ပိူဝ်ႈတူဝ်ၽႃႈသင်ႇၶႃႇၼႆႉ မၼ်းၼမ်ပွၼ်ႉၼႃႇ ပဵၼ်မိုၼ်ႇပဵၼ်သႅၼ်ၼေႃႈ။ မၼ်းတေၼမ်မွၵ်ႈၵႃႈႁိုဝ် ၸဵၼ်ႇၸႃႇတူၺ်းဢႃႈ။ ၽႃႈၵေႃႈ မၼ်းမီးမိူၼ်မိူဝ်ႈလဵဝ် မၼ်းမီးၸၢၵ်ႈ ၶိုတ်းၵၢပ်ႈၶိုတ်းပၢၼ် မိူၼ်မိူဝ်ႈလဵဝ် မၼ်းမီးၸၢၵ်ႈတီႈဢၼ်ထၢၼ်ႇသမႆ မိူၼ်မိူဝ်ႈလဵဝ်လူး။ မိူဝ်ႈၵူႈပွၵ်ႈ ပိူၼ်ႈဢဝ်မိုဝ်းယိပ်းဢဝ်ၵၼ်ၼႃႇ ၵႃႈၸူဝ်ႈတီႈလႂ်မႃး ၽိူၼ်ၼိုင်ႈၵေႃႈ ၸႂ်ႉဝေးလႃးပဵၼ်လိူၼ်လိူၼ်ၼႃႇ။ ၸႂ်ႉၶိင်ႇၸႂ်ႉၶၢဝ်းၸႂ်ႉယၢမ်းမၼ်း လႆႈပႆဢဝ်မႆမႃးတေႃႇ လိူဝ်သေၼၼ်ႉၵေႃႈ လႆႈယွမ်ႉထႅင်ႈ ၵေႃႈဢမ်ႇငၢႆႈငၢႆႈ။ ၵႃႈၸူဝ်ႈမၼ်းတေပဵၼ်ၽႃႈမႃးၼိုင်ႈၵုမ်ႇၼႆႉၵေႃႈ ပဵၼ်ဢၼ်ၸႂ်ႉဝေးလႃးၶၢဝ်းယၢမ်းတႄႉတႄႉဝႃႈ။ တေလႆႈၼုင်ႈၽႃႈမႆၼႆႉၵေႃႈ ဢမ်ႇငၢႆႈငၢႆႈဝႃႈ မၼ်းႁႃယၢပ်ႇၼႃႇဝႃႈ။ မိူဝ်ႈၵူႈပွၵ်ႈ ၽုတ်ႉထၸဝ်ႈႁဝ်း ပေႃးဝႃႈၵေႃႈၼႆ ယင်းဢမ်ႇဢၼုၺၢတ်ႈႁႂ်ႈႁပ်ႉ ၽႃႈသင်ႇၵၢၼ်းတိူဝ်ႉ မိူဝ်ႈၵူႈပွၵ်ႈ။ ပေႃးဝႃႈၶႂ်ႈဢဝ်ၼႆၵေႃႈ ပႆဢဝ်ၽႃႈယွၵ်းၽႃႈယၵ်း တီႈဢၼ်မႄႈမၢၼ်ႈၼႃႇသင် တီႈပိူၼ်ႈၵိူတ်ႇလုၵ်ႈဝႆႉလႄႈ ပိူၼ်ႈပႆထိမ်ႈပႅတ်ႈ ပႆႁေႃႈႁူၼ်ႉၸိူဝ်းၼၼ်ႉ ႁေႃႈႁူၼ်ႉၼႆလႄႈ ဢဝ်ထိမ်ႈပႅတ်ႈ ပဵၼ်ၽႃႈယွၵ်းၽႃႈၶၢတ်ႇၸိူဝ်းၼၼ်ႉ ပႆပၢင်သၵုလႃႉၼႆလႄႈ ဢဝ်မႃးသၵ်ႉမႃးသူၺ်ႇလႄႈ ဢဝ်မႃးယဵပ်ႉပဵၼ်ၽႃႈသင်ႇၵၢၼ်းၵႄႈ။ မိူဝ်ႈၵူႈပွၵ်ႈ ပိူၼ်ႈႁွင်ႉဝႃႈ ပၢင်သၵုလႃႉၼႆႉ မၼ်းယူႇၼႂ်းထုတင်ႇၵဝတ်ႉ 13 မၼ်းဝႃႈ ပၢင်သၵုလႃႉ ဢၼ်ၸႃႉႁႅတ်ႉၵေႃႈ ယင်းႁႅတ်ႉယူႇ မိူဝ်ႈလဵဝ်။ မၢင်ပွၵ်ႈၵေႃႈ သမ်ႉဢဝ်ၽႃႈဢၼ်ပိူၼ်ႈႁေႃႈၵူၼ်းတၢႆၼၼ်ႉၼႃႇ ၽႃႈၶၢဝ်ၸိူဝ်းၼၼ်ႉၼႃႇ ႁေႃႈၼမ်ႉတူႈၼမ်ႉၼဝ်ႈဝႆႉလႄႈ ႁေႃႈဝႆႉလႄႈ ၽႃႈၼႆႉ ပိူၼ်ႈသမ်ႉတိုတ်ႉဢွၵ်ႇဝႆႉလႄႈ ပိူၼ်ႈၽဝ်တူဝ်ဝႆႉၵေႃႈ ၶဝ်ၵေႃႈသမ်ႉၶိုၼ်းဢဝ်ၽႃႈ ဢၼ်ႁေႃႈၵူၼ်းတၢႆၼၼ်ႉၼႃႇ ဢဝ်မႃးယဵပ်ႉပဵၼ်ၽႃႈၸီႇဝရ ၽႃႈႁွမ် ၽႃႈၼုင်ႈၽႃႈဝႆး။ ၽႃႈၵူႈပွၵ်ႈ ပိူၼ်ႈပႆႇဢၼုၺၢတ်ႈ ႁႂ်ႈလူႇႁႂ်ႈတၢၼ်းတိူဝ်ႉ။ ဝၢႆးသေၼၼ်ႉမႃး မႁႃႇသီႇဝၵ ဢၼ်ပဵၼ်မေႃယႃၶွင်ၽြႃးပုတ်ႉထၸဝ်ႈႁဝ်းၼၼ်ႉ ၸင်ႇတေမႃးယွၼ်းဢၶႂၢင်ႉဝႃႈ ၶႃႈၶႂ်ႈလူႇ ၽႃႈၸီႇဝရသင်ႇၵၢၼ်းၶႃႈၼႆ ၽြႃးပုတ်ႉထၸဝ်ႈ ၸင်ႇတေဢၼုၺၢတ်ႈ တင်ႈတႄႇဢဝ်မေႃသီႇဝၵၼၼ်ႉ ၸင်ႇတေလႆႈၶေႃႈဢၼုၺၢတ်ႈၼႆလႄႈ လႆႈလူႇလႆႈတၢၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ။ ၵေႃႈၼႆႉ ၽႃႈသင်ႇၵၢၼ်းမၼ်းၵေႃႈ ၵဝ်ဢဝ်ၼေႃႈ မၼ်းသိၵ်ႈ မၼ်းပုတ်း မၼ်းၶၢတ်ႇယဝ်ႉၼႃႇ။ ၵေႃႈၼႆႉၵေႃႈ ပဵၼ်ပီႈၼွင်ႉမၼ်း သမ်ႉႁႅတ်ႉမႃး ၶဝ်ၵေႃႈမႃးႁၼ်ဝႃႈ ၸဝ်ႈႁဝ်းၼႆႉ တူႈၼွင်ႉႁဝ်းၼႆႉ ၽႃႈသင်ႇၵၢၼ်းမၼ်းၵေႃႈ ပုတ်းပုတ်းၶၢတ်ႇၶၢတ်ႇ ႁဝ်းၵေႃႈၸွႆႈၵၼ်ၼႆ ယဵပ်ႉပႆလႄႈ ဢဝ်မႃးလူႇမႃးတၢၼ်းပၼ်မၼ်းၼႆၵိူၼ်း မၼ်းမီးၽႂ်လူႇၽႂ်တၢၼ်းၼၼ်ႉၼႃႇ။ ၶဝ်ၵေႃႈၸင်ႇလႆႈယဵပ်ႉၽႃႈသင်ႇၵၢၼ်းၼႆလႄႈ ဢဝ်မႃးလူႇမႃးတၢၼ်းပၼ်ၼႃႇ ၵမ်းၼႆႉ ပေႃးမႃးလူႇမႃးတၢၼ်းပၼ်ၵေႃႈ ပိူဝ်ႈၶွင်မၼ်းမႆႈၼၼ်ႉၼေႃႈ။ ပေႃးဝႃႈမၼ်းမႃးႁၼ်ၸပ်းသႂ်ႇၽႃႈသင်ႇၵၢၼ်းၼၼ်ႉၵေႃႈ ၽႃႈၸီႇဝရ ၽႃႈတႆးၼၼ်ႉၵေႃႈ မၼ်းၸင်ႇလႆႈၶုၵ်းၸႂ်လႆႈဝႃႈ ဢေႃႈ မိူဝ်ႈၽုၵ်ႈမႃးၼႆႉ ၵဝ်တေယုင်ႈၶႅမ်ႉၶႅမ်ႉ ဝႆႈၽႃႈလီလီလႄႈ တေယၢပ်ႇပႃးဝႃႈတႄႉလႄႈ တေပႆတုင်းသွမ်းၼႆႉ မၼ်းတေႁၢင်ႈလီမွၵ်ႈၵႃႈႁိုဝ်ၼေႃႈ ၼႆဝႃႈ။ မၼ်းၵေႃႈသမ်ႉပႆတိတ်းၽႃႈလိူင်ဝႆႉဝႃႈၼၼ် ပႆတိတ်းၽႃႈလိူင်သင်ႇၵၢၼ်းဝႆႉဝႃႈ။ ၶုၵ်းၸႂ်လႆႈၽႃႈလိူင်သင်ႇၵၢၼ်းၼၼ်ႉ တိၵ်းတိၵ်းဝႃႈ မၼ်းၶုၵ်းၸႂ်လႆႈဢႃႈ သိၼ်တီႈမၼ်းၵမ်ဝႆႉမၼ်ႈ ပေႃးတၼ်းၼၼ်ႉ ၸႂ်ၼႆႉပႆတိတ်းၽႃႈသင်ႇၵၢၼ်းဢဝ်လူး။ ၸႂ်မေႃးႁၼႆႉၵိူတ်ႇဢဝ်ၼႃႇ ပႆတိတ်းၽႃႈသင်ႇၵၢၼ်းဢဝ်ၼႃႇ။ ပေႃးပႆတိတ်းၽႃႈသင်ႇၵၢၼ်းဢဝ် သိၼ်ၼၼ်ႉ 227 ၼႆႉ မၼ်းလိုမ်းပႅတ်ႈသဵင်ႈသဵင်ႈဢႃႈ။ ၵမ်းၼႆႉ ယူႇယူႇလႄႈ ၵိုင်ႉၵၢင်ႉပဵၼ်မႃးလႄႈ ဢဝ်တၢႆပႅတ်ႈဝႃႈ။ ဢၼ်ၼႆႉ ယူႇယူႇလႄႈ ပဵၼ်ၶႆႈပဵၼ်ၼၢဝ်လႄႈ ဢဝ်တၢႆပႅတ်ႈၶိုၼ်းၼၼ်ႉၼႆဝႃႈ။ မၼ်းလႆႈၼုင်ႈဢႃႈၼႃႇ ၽႃႈသင်ႇၵၢၼ်းၼၼ်ႉ ဢၢင်ႈတႄႉ ဢၢင်ႈတေၼုင်ႈမိူဝ်ႈၽုၵ်ႈမႃး ၸဝ်ႈၸဝ်ႈမႃး တေပႆပိၼ်ႇၼိပၢတ်ႈၼႆႉ တေၼုင်ႈမႂ်ႇမႂ်ႇၼၼ်ႉ ဢဝ်တၢႆပႅတ်ႈဢႃႈ။ ဢၼ်ၼႆႉ ပေႃးဝႃႈတၢႆပႅတ်ႈ သမ်ႉပႆပဵၼ်မီးၼႆႉ ၸပ်းၽႃႈသင်ႇၵၢၼ်းမၼ်းၼႃႇ ဢဝ်ဝၢင်းဝႆႉၸိူင်ႉၼၼ်။ ၵမ်းၼႆႉ မၼ်းတိုၵ်ႉပဵၼ်ၽႃႈၸီႇဝရဢၼ်မႂ်ႇယူႇၼႆလႄႈ ၽႃႈသင်ႇၶႃႇၶဝ် ၸင်ႇလႆႈမႃးဢွၼ်ၵၼ်ၼႆလႄႈ မႃးၽၸုမ်းၸုမ်းၼုမ်ၵၼ်ၼႆဝႃႈ ၽႃႈသင်ႇၵၢၼ်းဢၼ်ၼႆႉၵေႃႈ ၸဝ်ႈမၼ်းၵေႃႈ တၢႆပႅတ်ႈယဝ်ႉဢႃႈ။ ႁဝ်းထုၵ်ႇလီပၼ်ၽႂ်ၵေႃႈ ထုၵ်ႇလီပၼ်ၵေႃႉၼႆၵေႃႈ ႁဝ်းၵေႃႈ ထုၵ်ႇလီပၼ်ဢႃႈ။ ၵေႃႉၼႆမၼ်းမီးၽႃႈၵေႃႈ ႁဝ်းလူဝ်ႇဢဝ်ၸႅၵ်ႇပၼ်ၵၼ်ဢႃႈ။ ပေႃးပဵၼ်ၸိူင်ႉၼၼ် သဵင်မိၼ်းၼၼ်ႉ မၼ်းဢွၵ်ႇမႃးဝႃႈ ၽႃႈသင်ႇၵၢၼ်းၵဝ် ၽႂ်ယႃႇပေဢဝ်ဢႃႈ ၽႂ်ၵေႃႈဢမ်ႇယိၼ်းၼင်ႇၵဝ်ႇ။ သဵင်ၼႆႉဢွၵ်ႇပႆထိုင်တီႈႁူၽြႃးပုတ်ႉထၸဝ်ႈဢႃႈ။ ပုတ်ႉထၸဝ်ႈႁဝ်းလႆႈယိၼ်းဢႃႈ ၸင်ႇလႆႈႁွင်ႉဢဝ်ၸဝ်ႈဢႃႇၼၼ်ႇတႃႇမႃးၼႆႉ ၵႂႃႇမွၵ်ႇၶဝ်လူးဝႃႈ သင်ႇၵၢၼ်း ၽႃႈသင်ႇၵၢၼ်းၸီႇဝရၼၼ်ႉ ယႃႇပေထႃႈဢဝ်ပႆၼႆတိူဝ်ႉ ယႃႇပေထႃႈၸႅၵ်ႇၽႂ်တိူဝ်ႉဝႃႈ။ ပေႃးဢမ်ႇပႆႇပူၼ်ႉ 7 ဝၼ်းၼႆႉ ယႃႇပေဢဝ်ၸႅၵ်ႇၽႂ်တိူဝ်ႉဝႃႈ ဢဝ်ဝႆႉတီႈၼၼ်ႈၵမ်းၼိုင်ႈၵွၼ်ႇၼႆဝႃႈ။ မၼ်းသမ်ႉတၢႆပဵၼ်ၸဝ်ႈသိၼ်မၼ်းၼႆလႄႈ ပႆပဵၼ်မိၼ်းပၢႆႈၽႃႈလိူင်ဝႃႈ။ ၵွပ်ႈပိူဝ်ႈမၼ်းၶၢင်ၽႃႈလိူင်မၼ်းၼၼ်ႉၼႃႇ ပေႃးတေဝႃႈတႄႉၼေႃႈ။ ၶၢင်ၽႃႈလိူင်ၵူဝ်ပိူၼ်ႈဢဝ်ပႆၸႂ်ႉၼၼ်ႉၼႃႇ ပေႃးဝႃႈမၼ်းပႆၽိတ်း ပေႃးၸဝ်ႈလႂ်ပၢၼ်လႂ် ဢဝ်ပႆၸႂ်ႉၼႆ မၼ်းသမ်ႉတေပႆၸႂ်ႉလမ်ႁၢင်ႈၸဝ်ႈပၢၼ်ၼၼ်ႉၼႃႇ၊ တေပႆႁဵတ်းႁၢင်ႈၸဝ်ႈပၢၼ်ၼၼ်ႉၼႃႇ၊ တေပႆယူႇၸွမ်းၸဝ်ႈပၢၼ်ၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်မႃး ပေႃးမၼ်းတၢႆပဵၼ်မိၼ်းၼေႃႈ မၼ်းသမ်ႉတေပႆတူၵ်းၼႃႈလၢႆးထႅင်ႈဝႃႈ။ ၵွပ်ႈပိူဝ်ႈၽြႃးပုတ်ႉထၸဝ်ႈႁဝ်း ႁၼ်ထိုင်ၸိူင်ႉၼၼ်ၼႆလႄႈ ပႆႁၢမ်ႈဝႆႉဝႃႈ။ ၸင်ႇဝႃႈ ၼႂ်း 7 ဝၼ်းၼႆႉ ၽႂ်ယႃႇပေဢဝ်ၸႂ်ႉပႆတီႈလႂ်ၼႆဝႃႈ မိူၼ်ၸိူင်ႉၼၼ်ၼႃႇ။ ထိုင်မႃးမိူဝ်ႈယၢမ်းလဵဝ် ပိူၼ်ႈၵႆႉဝႃႈၼၼ်ၼႃႇ ၽႃႈႁဝ်းလႄႈသင် ၶူဝ်ႁဝ်းလႄႈသင် မိူၼ်ၼင်ႇတူဝ်ၽႃႈၶဝ် ပိူၼ်ႈတၢႆပႆသေၼႆႉ ယႃႇပေထႃႈဢဝ်ၸႂ်ႉတိူဝ်ႉ ယႃႇပေထႃႈဢဝ်ဝႅင်ၽႂ်တိူဝ်ႉ ပေႃးဢမ်ႇပူၼ်ႉ 7 ဝၼ်းၼၼ်ႉ ၵူဝ်မၼ်းၸၢင်ႈပဵၼ်ၸိူင်ႉၼၼ်။ ယူႇလၢႆလႄႈ ပိူၼ်ႈဢဝ်လူ 7 ဝၼ်းၼႆႉ ၵွႆႈဢဝ်ပွၵ်ႈမႃးၶိုၼ်း ၵွႆႈၸုၼ်ႉမႃးၶိုၼ်း။ ပေႃးဢမ်ႇၸႂ်ႈၼႆ ၵူဝ်မၼ်းပႆပဵၼ်မိၼ်း ပဵၼ်သင်လႄႈ ပႆပိတ်းယူႇၼႂ်းၽႃႈလိူင်သင်ၵၢၼ်းမၼ်းၼၼ်ႉၼႃႇ။ ၵေႃႈၼႆ ပေႃးထိုင် 7 ဝၼ်းၼႆႉၵေႃႈ မိၼ်းၼႆႉ ၸင်ႇတေတၢႆဝႃႈ။ ပေႃးတၢႆယဝ်ႉ မိူဝ်ႈဢၼ် 7 ဝၼ်းမၼ်းတေတၢႆ မၼ်းၸင်ႇတေၶုၵ်းၸႂ်လႆႈဝႃႈ ဢေႃႈ ၵဝ်ၼႆႉ မီးသိၼ်မီးထမ်းလူးၼႆႉ ႁဵတ်းသင်လႄႈ ၵဝ်မႃးယူႇ မႃးတိတ်းယူႇၽႃႈလိူင်ၼႆႉ မၼ်းမီးဢၵျူဝ်းသင်လူးၼႆႉ ၽႃႈလိူင်ၶႃႈၼႆႉ ၼႆႉ မၼ်းၸင်ႇတေဝူၼ်ႉၶုၵ်းၸႂ်လႆႈ သိၼ်တီႈမၼ်းမီးဝႆႉလႄႈ ပေႃးမၼ်းတၢႆပဵၼ်မိၼ်းၼႆႉၵေႃႈ ၶိုၼ်ႈပႆၼႂ်းမိူင်းသဝၼ် ပႆယူႇၼႂ်းမိူင်းၸၼ်ႉတႃႇဝတိင်ႇသႃႇၶိုၼ်း ၸင်ႇတေတၢႆလႄႈ ပႆယူႇၼႂ်းမိူင်းသဝၼ်ဝႃႈ။ ပေႃးပဵၼ်ၼၼ်မႃးၼႆၵေႃႈ ၽႃႈလိူင်သင်ၵၢၼ်းၼႆႉ ၸင်ႇတေဢၢပ်ႇဢဝ်ပၼ် ၸဝ်ႈၼႆႉ ထုၵ်ႇတေဢဝ်ၵေႃႈ ၸင်ႇတေဢဝ်ဢႃႈ။ ၸင်ႇဝႃႈႁဝ်း ၸႂ်ယႂ်ႇဢၼ်မီးသိၼ်ၵေႃႈ မၼ်းယင်းပႆႇၶိုၵ်ႉတိူဝ်ႉဝႃႈ။ ဢၼ်ႁဝ်းယၢမ်ႈမီးသိၼ်ႁႃႈလႄႈသင် သိၼ်ပႅတ်ႇလႄႈသင် သိၼ် 10 လႄႈသင် သိၼ်ၵဝ်ႈလႄႈသင် ၸိူဝ်းၼႆႉ ယင်းပႆႇၶိုၵ်ႉဢၼ်ၸဝ်ႈဢၼ်မီးသိၼ် 227 တိူဝ်ႉ။ မၼ်းၵေႃႈယင်းၸၢင်ႈလွင်ႈၸၢင်ႈလိုမ်းယူႇဝႃႈ။ တွၼ်ႈၼၼ်ႉ မၼ်းပႆယူႇၵူႈဝၼ်းဝၼ်းၼႃႇ။ ဢၼ်ႁဝ်းၼႆႉ ႁိုင်ႁိုင်ဢဝ်မႃး ဢဝ်ၼိုင်ႈပွၵ်ႈၵၼ်ၼႃႇ။ မိူၼ်ႁဝ်းပႆၼွၼ်းဝတ်ႉၼွၼ်းဝႃးၼၼ်ႉ ဢဝ်သိၼ်ပႅတ်ႇလႄႈသင် သိၼ်ႁႃႈလႄႈသင် ၸိူဝ်းၼႆႉ မၢင်ပွၵ်ႈၶဝ်ၶဝ်ႈဝတ်ႉၶဝ်ႈဝႃးၼႆႉ ႁိုင်ႁိုင် ဢၢႆႈလိူၼ်လပ်းလိူၼ်မူၼ်း ၸင်ႇတေပႆဢႃႈ။ မၢင်ပွၵ်ႈၼႆႉ ပီၼိုင်ႈပီၵေႃႈ ယင်းၶဝ်ႈဝတ်ႉတီႈပွၵ်ႈၵေႃႈမီး။ လိူဝ်သေဝႃႈ ၶဝ်ႈမိူဝ်ႈဢွၵ်ႇဝႃႇၶဝ်ႈဝႃႇ မိူဝ်ႈႁွတ်ႈၼမ်ႉၵႄႈလူး။ ပီၼိုင်ႈသၢမ်ပွၵ်ႈဢႃႈ မၢင်ပွၵ်ႈယင်းပဵၼ်လႆႈဢႃႈ။ ႁိုင်ႁိုင်ၵေႃႈ ပီၼိုင်ႈသၢမ်ပွၵ်ႈၵႄႈၼႃႇ ႁဝ်းၶဝ်ႈပႆဢဝ်သိၼ်ဢဝ်ထမ်းၼၼ်ႉ။ ဢၼ်ၼႆႉ ပိူၼ်ႈသမ်ႉမီးယူႇၵူႈဝၼ်းဝၼ်းၼႆႉ ယင်းပဵၼ်ၸိူင်ႉၼၼ်ၼႆႉ။ မၢင်ပွၵ်ႈႁဝ်းဢဝ်သိၼ်ၼႃႇ ပႆယွၼ်းသိၼ်ႁႃႈ ပေႃးပွၵ်ႈပႆ ပႃႇၼႃႇတိပႃႇတႃႇ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ၊ ဢတိၼ်ႇၼႃႇတႃႇၼႃႇ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ၊ ၵႃႇမေႇသုမိတ်ႉသႃႇၸႃႇရႃႇ ဢမ်ႇလၵ်ႉဢဝ် ယႃႉၵဝ်ႈၽူဝ်ၵဝ်ႈမေးပိူၼ်ႈ၊ မုသႃႇဝႃႇတႃႇ ဢမ်ႇဝႃႈၵမ်ပႅတ်ႈၵမ်လႅၼ်၊ သုရႃႇမေႇရယမၸ်ႉၸ ဢမ်ႇၵိၼ်လဝ်ႈမဝ်းယႃႈ မႃးယွၼ်းသိၼ်ၼႆႉ ပေႃးပွၵ်ႈပႆႁိူၼ်းၼႆႉ ဢဝ်ပေႃးပႆဝႅတ်ႉပႃၼေႃႈ ပႆႁႃပႃႁႃႁွႆဢဝ်ၼႃႇ။ ယွၼ်းတႄႉယွၼ်းၼေႃႈ ပေႃးပွၵ်ႈပႆႁိူၼ်း ပေႃးပႆႁႅတ်းထႅင်ႈဢဝ်ၼႃႇ။ ဢၼ်ၼႆႉၵေႃႈ မီးတင်းၼမ်ၼေႃႈ။ ဢတိၼ်ႇၼႃႇတႃႇၼႃႇ ႁဝ်းဢမ်ႇလၵ်ႉပိူၼ်ႈ ၵူၺ်းၵႃႈ ႁဝ်းဢဝ်မိူဝ်ႈပိူၼ်ႈဢမ်ႇႁၼ်ၼႆႉ ပိူၼ်ႈၵေႃႈႁွင်ႉၵူၼ်းလၵ်ႉၼင်ႇၵဝ်ႇ၊ ပေႃးပိူၼ်ႈႁၼ် ပိူၼ်ႈႁွင်ႉၸူၼ်ဝႃႈ။ ၸိူင်ႉၼႆၵေႃႈ ၸၢင်ႈၽိတ်းၼၼ်ႉၼႃႇ။ ဢဝ်ယၢင်ႇၵမ်ၼႆႉ ၸူဝ်ႈၵႅပ်ႈၸူဝ်ႈၶၢဝ်းဝႆႉၼႃႇ။ မိူၼ်ႁဝ်းၵမ်သိၼ်ၼႆဝႃႈၼႆၵေႃႈ မိူၼ်ၵၼ်ၼႃႇ။ သိၼ်ပႅတ်ႇ သိၼ်ၵဝ်ႈ ၸိူဝ်းၼႆႉ မၢင်ပွၵ်ႈႁဝ်းၵမ်ဝႆႉ တေႃႇတေမႃးယွၼ်းၼႆၵေႃႈ ပေႃးပွင်ႇဢဝ်ၼႃႇ ပေႃးလူဝ်ႇပႆတူၺ်းႁႆႈတူၺ်းသူၼ်တူၺ်းၼႃးလူး မိူၼ်ႁဝ်းဝႃႈၼၼ်ႉၼႃႇ။ ဢၼ်ၼႆႉ ႁဝ်းယင်းႁဵတ်းၸူဝ်ႈၵႅပ်ႈၸူဝ်ႈၶၢဝ်းဝႆႉ ဢၼ်ပိူၼ်ႈယူႇ ဢၼ်ႁူဝ်လိူၼ်ႁူဝ်ပီမၼ်းၼၼ်ႉၼႃႇ မၼ်းယင်းၸၢင်ႈမေႃလူင်မေႃလိုမ်းလႆႈၼၼ်ႉၼႃႇ။ မၼ်းငၢႆႈငၢႆႈၼင်ႇၵဝ်ႇဢႃႈ သိၼ်ၼၼ်ႉဝႃႈၼင်ႇၵဝ်ႇ။ တီႈဝႆႉဝၢင်းၸႂ်လႆႈဝႃႈ သိၼ်ၼႆႉၵေႃႈ ဢမ်ႇပႆႇဝႃႈ ဝႆႉဝၢင်းၸႂ်လႆႈတိူဝ်ႉၼႆဝႃႈ သိၼ်ၼၼ်ႉၵေႃႈ ၸၢင်ႈၵူဝ်ပဵၼ်မိူၼ်ၼင်ႇတူႈ ၸဝ်ႈပၢၼ်ၼၼ်ႉၼႃႇ ၸၢင်ႈပႆတူၵ်းၼႃႈလႃႈ ပႆပဵၼ်မိၼ်ယူႇၼႂ်းၽႃႈလိူင်ၼၼ်ႉၼႃႇ။ ၵေႃႈၼႆႉ ဢၼ်ႁဝ်းလႆႈသမထၼၼ်ႉလူးၼႆႉ ႁဝ်းလႆႈသမထ သမထိ ၸၢၼ်ႇ သမႃႇပၢတ်ႈသီႇၼၼ်ႉၼႃႇ ဢရူၵ်ႈသီႇၸိူဝ်းၼႆႉ ဢၽိၺ်ႇၺႃႇႁႃႈၸိူဝ်းၼႆႉ ၸွင်ႇဝႆႉဝၢင်းၸႂ်ယူႇႁႃႉၼႆ ပေႃးမၼ်းယင်းတိုၵ်ႉပဵၼ်သမထယူႇၼႆၵေႃႈ မၼ်းမေႃလူႉဢႃႈ မိူၼ်ၼင်ႇတေႇဝတၢတ်ႈၼၼ်ႉၵေႃႈ ယင်းလူႉၼႃႇ။ လႆႈဝိၼ်ၼိူဝ်ဢႃႇၵၢတ်ႇၵၢင်ႁၢဝ်ၵေႃႈလႆႈ လမ်လိၼ်ၵေႃႈလႆႈ ၶၢၼ်ႁဵတ်းတူဝ်ယႂ်ႇတူဝ်လူင်ၵေႃႈလႆႈၼႃႇ တေႇဝတၢတ်ႈၼၼ်ႉၵေႃႈ ႁဵတ်းလႆႈယူႇ။ မၼ်းၵေႃႈတူၺ်းပုတ်ႉထူဝ်း ပုတ်ႉထူဝ်းလႄႈ လႆႈၸၢၼ်ႇသမႃႇပၢတ်ႈ ၵေႃႈဝိၼ်လႆႈ ႁိူၼ်းဢႃႇၵၢတ်ႇလႆႈ လမ်လိၼ်လႆႈၼင်ႇၵဝ်ႇ။ တေႇဝတၢတ်ႈၵေႃႈ ထိုင်ဝၢႆးၼၼ်ႉမႃးၵေႃႈ သမ်ႉလူႉၼင်ႇၵဝ်ႇဢႃႈ။ လႆႈသမထၵေႃႈ သမ်ႉတူၵ်းၼႃႈလၢႆးၼင်ႇၵဝ်ႇ မိူၼ်တေႇဝတၢတ်ႈၼႃႇ။ ၵေႃႈပိူဝ်ႈလႆႈဢဝ်ၽႃႇတိၼ်ပုတ်ႉထၸဝ်ႈႁဝ်း ဢွၵ်ႇလိူဝ်တႄႉလႄႈ ၽႅၼ်ႇလိၼ်ဢွၼ်လႆႈလႄႈ ဢိုၼ်လွင်ႈပႆ ယူႇၼႂ်းၼရူၵ်ႉမႁႃႇဢဝေႇၸီႇ တေႃႇထိုင်မိူဝ်ႈလဵဝ်ၼႆႉ။ တီႈပိူင်ဢီႈလိူဝ်သေ သမထ ဢၼ်ၶွၼ်ႈတီႈလႆႈသမထ ပၢၼ်မိူဝ်ႈၽြႃးပုတ်ႉထၸဝ်ႈႁဝ်းၼႆႉ မီးတေႇဝိရယသေ တေႇဝိရယ လိုဝ်ႈသီႇလႄႈ ဢရရယသီႇလႄႈ မီးယူႇသၢမ်ၸဝ်ႈဢႃႈ ၸဝ်ႈမျၢတ်ႈၼၼ်ႉ တေႇဝိရယသေ ဢရယသေ ဢုတၵလိုဝ်ႈသီႇ မီးယူႇသၢမ်ၸဝ်ႈဢႃႈ။ ဢၼ်ၼႆႉၵေႃႈ တၢႆပႆၵေႃႈ ပႆယူႇၼႂ်းမိူင်းဢရူႇပၽုမ်ႇပုၼ်ႉ ပုတ်ႉထၸဝ်ႈႁဝ်းၵေႃႈ ဢမ်ႇၸၢင်ႈပႆ ၽူတ်ႇ ပုတ်ႉထၸဝ်ႈၵေႃႈ ဢမ်ႇၸၢင်ႈပႆၽူတ်ႇ ၵွပ်ႈပိူဝ်ႈမၼ်းယူႇဝႆႉၸိူင်ႉၼၼ်ၼႃႇ။ ၼႂ်းရူပ်ႈၼၢမ်းၶၼ်ႇႁႃႈၼႆႉ မၼ်းမီးၸိူင်ႉၼၼ်ၼႃႇ မၼ်းမီးဢၼ်ၼိုင်ႈဢၼ်လဵဝ် မၼ်းၵေႃႈမီးသၺ်ႇၺႃႇ မီးရူပ်ႈ မီးဝိၺ်ႇၺၢၼ်ႇ မီးဝေႇတၼႃႇ မိူၼ်ၼင်ႇမၢၵ်ႇႁိၼ်ၼႃႇ ပႆဢူႈသင်ၵေႃႈ ၶဝ်ဢမ်ႇႁူႉတီႈပွင်ႇမၼ်းၼႃႇ။ ပုတ်ႉထၸဝ်ႈၵေႃႈ ဢမ်ႇၸၢင်ႈပႆ ၽူတ်ႇလႆႈ။ တီႈဝႃႈ ဢဝ်သမထၵေႃႈ မၼ်းပဵၼ်တီႈဢၼ်ယဝ်ႉ ဝႆႉဝၢင်းၸႂ်လႆႈ ဝႃႈ ပေႃးမိူဝ်ႈလႂ်ၼႆႉ မၼ်းပႆႇႁၼ်ဝိပသ်သၼႃႇ ယင်းပႆႇပိၵ်ႉဢပႃႇယၽုမ်ႇတင်းသီႇလႆႈၼႆႉ ယႃႇပေဝႆႉဝၢင်းၸႂ်တိူဝ်ႉ ဝႃႈ ႁဝ်းလႆႈလူႇလႆႈတၢၼ်းၵေႃႈယဝ်ႉ မီးသိၼ်ၵႂ်ႇၵေႃႈယဝ်ႉ လႆႈသမထ သမႃႇထိၵေႃႈ မၼ်းယင်းမေႃလူႉမေႃလႅဝ်လႆႈဝႃႈ။ ယူႇလႆႈတႄႉ ယႃႇပေဝႃႈ ယႃႇပေဝႆႉဝၢင်းၸႂ်တိူဝ်ႉၼၼ်ႉ။ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ် ၸၢင်ႈတိုဝ်းပတိပတ်ႉၵၼ်ၼႆႉၼႆၵေႃႈ ႁႂ်ႈႁဝ်းပေႃးၶုၵ်းၸႂ်လႆႈ ၶႆႈၸႂ်ထိုင် ယႃႇပေဝႆႉဝၢင်းၸႂ်တိူဝ်ႉ။ ဢၼ်ႁဝ်းလႆႈႁဵတ်းသင်ဝႆႉၵေႃႈ မၼ်းပဵၼ်တီႈဢၼ်ဢွၼ်ႁဝ်းပူၼ်ႉတၢင်းတုၵ်ႉၶလႆႈ။ ဢၼ်တီႈဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶလႆႈၼႆႉ ဢၼ်ႁဝ်းမႃးႁဵတ်းၸၢင်ႈတိုဝ်းၽႃႇဝၼႃႇယူႇမိူဝ်ႈလဵဝ်ၼႆႉ ဢၼ်ၼႆႉ တီႈဢွၼ်ႁဝ်းပူၼ်ႉတၢင်းတုၵ်ႉၶလႆႈ။ ၵွပ်ႈပိူဝ်ႈႁဝ်းဢမ်ႇၸႂ်တိတ်းၸႂ်ၸပ်းၸႂ်ပႅၼ်ႈသင်ဢဝ်ၼႃႇ။ ပေႃးမၼ်းၸဵပ်းၵွၼ်ႇၶိုၼ်ႈမွႆႈၵႅၼ်ႇမႃးၼႆၵေႃႈ မၼ်းၸႂ်ႈၶွင်ၵဝ် ဝူၼ်ႉလွင်ႈၸဵၼ်ၸႃး လွင်ႈလုၵ်ႈလွင်ႈလၢၼ်ၵေႃႈ မီးလုၵ်ႈမီးလၢၼ် မီးႁေႃမီးႁိူၼ်း မီးပီႈမီးၼွင်ႉ ၵဝ်ဝၢင်းဝႆႉယဝ်ႉ။ ၼႂ်းဝေးလႃး 11 ဝၼ်းၼႆႉ ၵဝ်တေဢမ်ႇၶဝ်ႈၸႂ်သင်ယဝ်ႉ ဢမ်ႇၶဝ်ႈၸႂ် မႆႈၸႂ်လွင်ႈႁေႃလွင်ႈႁိူၼ်းသင်ယဝ်ႉဢႃႈ။ ၼႆၵေႃႈ ႁဝ်းၵေႃႈဝႆႉဝၢင်းဝႆႉ ၼႂ်းဝေးလႃးၶၢဝ်းယၢမ်း တီႈဢၼ်ႁဝ်းၼင်ႈပတိပတ်ႉၽႃႇဝၼႃႇၼႆႉ ၼႆၵေႃႈ ဢၼ်ၼႆႉ မၼ်းပဵၼ်ၽူႈဢၼ်ၸရိူၼ်းပႆတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ဢႃႈ။ ပေႃးႁဝ်းႁတ်းႁတ်းၼႆႉ ပေႃးႁဝ်းႁတ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်းလႆႈယဝ်ႉၼႆၵေႃႈ ႁဝ်းတတ်းပႅတ်ႈဢတ်ႉတတိတ်ႉထိ ၶၢတ်ႇတွၵ်ႇယဝ်ႉ ဝိၸိၵိတ်ႉသႃႇၶၢတ်ႇယဝ်ႉၵေႃႈ ဢပႃႇယၽုမ်ႇတင်းသီႇၼႆႉ မၼ်းတေပိၵ်ႉပႅတ်ႈၵမ်းလဵဝ်ဢႃႈ။ ပေႃးမၼ်းပိၵ်ႉပႅတ်ႈယဝ်ႉၼႆၵေႃႈ ထိုင်တီႈပဵၼ်ၵေႃႉဢၼ်ပႆတၢင်းၼႃႈမၼ်းမၼ်းဢႃႈ ဢမ်ႇပွၵ်ႈၶိုၼ်းတၢင်းလင်ဢႃႈ။ ပေႃးႁဝ်းတၢႆယဝ်ႉၼႆၵေႃႈ ထိုင်တီႈၶိုၼ်ႈမိူင်းသဝၼ် ပဵၼ်ဢၼ်ဢွၼ်တၢင်းသုတ်းဢႃႈ။ ပႆသဝူၺ်ၼႂ်းမိူင်းသဝၼ်ယဝ်ႉ ၶိုၼ်ႈထိုင်မိူင်းရူႇပၽူမ်ႇမ ရူႇပၽူမ်ႇမ ႁွတ်ႈထိုင်ၽြႃးၼိပ်ႉပၢၼ်ႇပုၼ်ႉ ဢမ်ႇပွၵ်ႈၶိုၼ်းမႃး။ တႃႇတေမႃးတႄႇပတိသၼ်ႇထိၼႂ်းတွင်ႉမႄႈၵေႃႈဢမ်ႇမီးဢႃႈ။ တႃႇတေတွၵ်ႇဢပႃႇယၽုမ်ႇတင်းသီႇၼႆႉ မၼ်းပေႃးပိၵ်ႉပႅတ်ႈယဝ်ႉၼႃႇ။ ပေႃးမိူဝ်ႈၼႆႉလႄႈ ႁဝ်းလႆႈပိၵ်ႉဢပႃႇယၽုမ်ႇတင်းသီႇလႆႈယဝ်ႉၵေႃႈ ၶႂ်ႈပဵၼ်ၸိူင်ႉၵေႃႈ ပွႆႇမၼ်းၼႃႇ ၵမ်းၼႆႉ ပေႉတူဝ်ယဝ်ႉဢႃႈ။ ၸွင်ႇတီႈဝႃႈ ဢၼ်ၵၢၼ်ဢၼ်ႁဝ်းမႃးၸၢင်ႈတိုဝ်းပတိပတ်ႉယူႇၼႆႉ ႁဝ်းထုၵ်ႇလီႁဵတ်းၵၼ်ၵူႈၵေႃႉၼၼ်ႉၼႃႇ ၵွပ်ႈပိူဝ်ႈမၼ်းပဵၼ်ၵၢၼ်သႃႇသၼႃႇပုတ်ႉထၸဝ်ႈ ပုတ်ႉထၸဝ်ႈၵူႈသူၵူႈသူၼၼ်ႉ ၵွပ်ႈပိူဝ်ႈမၼ်းၸဝ်ႈ ၶႂ်ႈဢွၼ်ႁႂ်ႈ သပ်ႉပသတ်းတင်းလူၵ်ႈတင်းလၢႆမူၼ်းၼၼ်ႉ ႁႂ်ႈလႆႈပူၼ်ႉတုၵ်ႉၶ လႆႈထိုင်သုၶ တီႈၵတ်းယဵၼ်ၼၼ်ႉၼႃႇ။ ဢမ်ႇၸႂ်ႈဝႃႈ ၼင်ႈႁႂ်ႈလႆႈ ႁႂ်ႈမၼ်းပေႃးလႆႈၼိပ်ႉပၢၼ်ႇၵမ်းလဵဝ်ၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ လႄႈဢဝ်ဢတ်ႉတတိတ်ႉထိဢႃႈ ၽူႈသိုၵ်းလူင်တူဝ်ၼႆႉ မၼ်းပဵၼ်ဢတ်ႉတတိတ်ႉထိ။ ဢတ်ႉတတိတ်ႉထိဢၼ်ဝႃႈၼၼ်ႉ မၼ်းပဵၼ်တူဝ်သမုတယသၸ်ႉၸႃႇ ၼႂ်းသမုတယသၸ်ႉၸႃႇၼၼ်ႉ ဢၼ်ႁဝ်းမႃးၼင်ႈယူႇမိူဝ်ႈလဵဝ်ၼႆႉ မၼ်းတေၸဵပ်းၵွၼ်ႇၶိုၼ်ႈမွႆႈၵႅၼ်ႇမႃးလူး။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇသၼ်ႇဝႆၼႆႉ မၼ်းတေပေႃႇ မၼ်းပွၵ်ႈမႃးတီႈႁူဝ် မၼ်းပွၵ်ႈမႃးတီႈၶႃ။ ၵူၺ်းၵႃႈ ပေႃးႁဝ်းၼင်ႈၼႆႉ ႁူဝ်မၼ်းတေမႃးတီႈၶႃၼၼ်ႉၼႃႇ။ ၶႃၸဵပ်း ၵွၼ်ႇၸဵပ်း ဢႅဝ်ၸဵပ်း တူဝ်ၸဵပ်းၼၼ်ႉၼႃႇ။ ဢၼ်ၼၼ်ႉၼႃႇ ဢၼ်ၸဵပ်းၼၼ်ႉ မၼ်းပဵၼ်တူဝ်တုၵ်ႉၶ မၼ်းပဵၼ်ၽွၼ်းၶွင်တုၵ်ႉၶ။ ဢၼ်ႁူဝ် ဢၼ်ၶႃ ဢၼ်မိုဝ်း ဢၼ်တူဝ်ၼၼ်ႉ ပဵၼ်ႁဵတ်ႇၶွင်တုၵ်ႉၶ ပဵၼ်ဢၵျွင်းႁဵတ်ႇမၼ်းၼႃႇ ပဵၼ်တူဝ်ဢတ်ႉတၼၼ်ႉၵမ်းလဵဝ်ဢႃႈ။ ဢတ်ႉတဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ ဢတ်ႉတ။ ဢတ်ႉတၼႆႉ မၼ်းပဵၼ်တူဝ်ဢၼ်ႁၼ်ၽိတ်း။ ႁၼ်ၽိတ်းၼႆႉ ပဵၼ်သင် ပဵၼ်မိတ်ႉသႃႇတိတ်ႉထိၼႆႉ ႁၼ်ဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ၵႃႈၼႆႉ ပိၸႃႇရၼႃႇၽိတ်းၼႆႉၵေႃႈ ပဵၼ်သင်ၼႃႇ။ ပေႃးပဵၼ်ၸိူင်ႉၼၼ်ၵေႃႈ ၽိုၼ်ႉပၼ်ၽွင်ႈလႄႈ ၶၢႆႉပၼ်ၽွင်ႈလႄႈ ယၢႆႈပၼ်ၽွင်ႈလႄႈ ပိုတ်ႇတႃၽွင်ႈ မိုၼ်းတႃၽွင်ႈလႄႈၼႆႉ ဢၼ်ၼႆႉ မၼ်းတေသင်ႇႁဝ်းဢႃႈ။ တၢင်းႁၼ်ၽိတ်းလႄႈ တၢင်းပိၸႃႇရၼႃႇၽိတ်းၼႆႉ တၢင်းႁၼ်မေႃၸွပ်ႇလႄႈ တၢင်းပိၸႃႇရၼႃႇမေႃၸွပ်ႇ မၼ်းႁဵတ်းၵၢၼ်ၵမ်းလဵဝ်ဢႃႈ။ ပေႃးမၼ်းႁဵတ်းၵၢၼ်ယဝ်ႉၼႆၵေႃႈ ႁဝ်းဢဝ်တၢင်းႁၼ်ၸွပ်ႇလႄႈ တၢင်းပိၸႃႇရၼႃႇၸွပ်ႇ။ တၢင်းႁၼ်ၸွပ်ႇၼႆႉ ႁွင်ႉဝႃႈ သမ်ႇမႃႇတိတ်ႉထိ။ တၢင်းႁၼ်ၸွပ်ႇ ႁၼ်ဝႃႈ ပေႃးမီးႁူဝ်ၵူ ပေႃးမီးတူဝ်ၵူ ပေႃးမီးဢႅဝ်ၵူ ပေႃးမီးၶႃၵူ ပေႃးမီးတွင်ႉၵူ ၼၼ်ႉၼႃႇ။ ပေႃးမၼ်းႁိုဝ်ၼိုင် ႁိုဝ်ၽိုၼ်ႉ ႁိုဝ်တူင်ႉ ဢမ်ႇၽိုၼ်ႉ ဢမ်ႇၼိုင် တူင်ႉ ဢမ်ႇၶၢႆႉ ဢမ်ႇယၢႆႈ ဢမ်ႇပိုတ်ႇတႃ ဢမ်ႇမိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ဢမ်ႇမီးႁူဝ်ၵဝ် ပဵၼ်ဢၼတ်ႉတ၊ ဢမ်ႇမီးတူဝ်ၵဝ် ပဵၼ်ဢၼတ်ႉတ၊ ဢမ်ႇမီးတွင်ႉၵဝ် ပဵၼ်ဢၼတ်ႉတ၊ ဢမ်ႇမီးၸႂ်ၵဝ် ပဵၼ်ဢၼတ်ႉတ၊ ဢမ်ႇမီးၸဵပ်းၵဝ် ပဵၼ်ဢၼတ်ႉတ။ ဢဝ်ဢၼတ်ႉတၵေႃႈ ပဵၼ်ဢတ်ႉတ။ ဢတ်ႉတၼၼ်ႉ မၼ်းပဵၼ်ႁဵတ်ႇၶွင်တုၵ်ႉၶ ပဵၼ်ႁူဝ်သိုၵ်းလူင်ဢႃႈ။ ဢၼ်ႁဝ်းတေၽၢၼ်လၢၼ်ႇတူဝ်ၼႆႉ ႁဝ်းလူဝ်ႇၽၢၼ်ဢတ်ႉတတူဝ်ၼႆႉ ဢွၼ်တၢင်းဢႃႈ။ ၸွင်ႇဝႃႈ ၼင်ႇႁိုဝ်လႄႈ မၼ်းတေႁၼ်ႁူဝ်သိုၵ်းလူင်မၼ်းၼၼ်ႉ မၼ်းလူဝ်ႇပႆလိုပ်ႈႁႃလုၵ်ႈၼွင်ႉတပႄးမၼ်းၼႃႇ၊ မၼ်းသေၶိင်ႇသေၶၢဝ်းသေဝေးလႃးၵူၺ်း။ ယႃႇပေၶႂ်ႈႁႂ်ႈၸဵပ်းမၼ်းႁၢႆ၊ ယႃႇပေၶႂ်ႈႁႂ်ႈတုၵ်ႉၶၼၼ်ႉႁၢႆဢႃႈ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ မၼ်းပဵၼ်လုၵ်ႈသိုၵ်းမၼ်းၵူၺ်းဢႃႈ၊ မၼ်းပဵၼ်လုၵ်ႈၼွင်ႉမၼ်းၵူၺ်း၊ မၼ်းၸႂ်ႈပဵၼ်ႁူဝ်သိုၵ်းလူင်မၼ်းတိူဝ်ႉ။ မၼ်းႁၢႆၸိုင်ၵေႃႈ မၼ်းမွတ်ႇလႆႈပွၵ်ႈဢႃႈ၊ မိူၼ်မိူဝ်ႈလဵဝ်ၼၼ်ႉၼႃႇ ပိူၼ်ႈတိုၵ်းသိုၵ်းၵၼ်ၼၼ်ႉၼႃႇ။ တၢႆပဵၼ်ပၢၵ်ႇပဵၼ်ႁဵင်ၵေႃႈ ပိူၼ်ႈသမ်ႉၵဵပ်းဢဝ်တိၵ်းတိၵ်းလူးၼႆႉ၊ ဝၢၼ်ႈၼိုင်ႈၼိုင်ႈၵေႃႉႁႃႉ၊ ဝၢၼ်ႈၼႆႉသွင်ၵေႃႉႁႃႉ၊ ဢိူင်ႇၼႆႉသွင်ၵေႃႉႁႃႉၼႆႉ ပိူၼ်ႈၵဵပ်းၵၼ်ယူႇတိၵ်းတိၵ်းလူးၼႆႉ၊ ပိူၼ်ႈတိုၵ်းသိုၵ်းၵၼ်ၵေႃႈ မိူၼ်ၸိူင်ႉၼၼ်ၼႃႇ။ ပေႃးဝႃႈ ႁူဝ်သိုၵ်းလူင်မၼ်း ယင်းပႆႇတၢႆၼႆ ပိူၼ်ႈၵဵပ်းႁဝ်းတိၵ်းတိၵ်းၵၼ်ၼႃႇ၊ ႁဝ်းတေလႆႈပႆႁဵတ်းသိုၵ်းတိၵ်းတိၵ်းဢႃႈ။ ယူႇလႆႈမၼ်းယဝ်ႉႁဵတ်းပွၵ်ႈဢႃႈ။ ပေႃးၶႂ်ႈႁႂ်ႈမၼ်းယဝ်ႉ ၶႂ်ႈႁႂ်ႈဢွင်ႇပေႉလႆႈၼႆ မၼ်းတေဢဝ်ႁူဝ်သိုၵ်းလူင်မၼ်းၵွႆၵမ်းလဵဝ် မၼ်းၸင်ႇတေပေႉလႆႈ။ ပေႃးလုၵ်ႈသိုၵ်းမၼ်း တပႄးမၼ်းၵွႆယူႇၼႆၵေႃႈ မၼ်းပႆႇယဝ်ႉ။ ဢဝ်ပိဝ်ႁႃမၼ်းၵွႆၵေႃႈ မၼ်းပႆႇယဝ်ႉ။ ဢဝ်တႆးမၼ်းၵွႆၵေႃႈ မၼ်းပႆႇယဝ်ႉ၊ ပေႃးပႆႇဢဝ်ႁူဝ်သိုၵ်းၸွမ်မိူင်းမၼ်းၵွႆၵေႃႈ မၼ်းပႆႇယဝ်ႉတိူဝ်ႉ။ ပဵၼ်ၸိူင်ႉၼၼ်ၼႃႇ။ ပေႃးငဝ်ႈမၼ်းပႆႇၵွႆၼႆၵေႃႈ ၶဝ်တေသူင်ႇမႃးတိၵ်းတိၵ်းဢႃႈ။ ငဝ်ႈမၼ်းတေသူင်မႃးတိၵ်းတိၵ်းဢႃႈ၊ ငဝ်ႈပႃႈႁူဝ်မၼ်းတေသူင်မႃးတိၵ်းတိၵ်းဢႃႈ ၵႂၢမ်းမၢၼ်ႈၼႃႇ ႁဝ်းဝႃႈၼေႃႈ။ ပေႃးမိူၼ်ၼႆ ၶုၼ်ႁေႃၶမ်းမၼ်းယင်းတိုၵ်ႉမီးယူႇတႄႉ မၼ်းပူၼ်ႉလႆႈဢႃႈ။ ၶုၼ်ႁေႃၶမ်းလူင်မၼ်းၼႃႇ ဢတ်ႉတလူင် မၼ်းပဵၼ်ၶုၼ်ႁေႃၶမ်းလူင်ၼၼ်ႉၼႃႇ။ ပေႃးၸိူင်ႉၼၼ်ၼႆၵေႃႈ ႁဝ်းၵေႃႈတေလႆႈဢဝ်ၵွၵ်းပႅတ်ႇ မၼ်းၵေႃႈဢမ်ႇၸႂ်ႈဝႃႈမီးသင်ၼမ် ပေႃးႁဝ်းၼင်ႈ ပေႃးမၼ်းၸဵပ်းၵွၼ်ႇၶိုၼ်ႈမိူၺ်ႈၵႅၼ်ႇမႃးၼႆၵေႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်ႇသၼ်ႇဝႆၶူမ်တႆၼႆႉ မၼ်းပဵၼ်တုၵ်ႉၶ။ ပေႃးႁဝ်းတူၺ်းပႆႁူဝ်ၸဵပ်းၶႃၶိုၼ်ႈ တွင်ႈၸဵပ်း ဢၼ်မၼ်းႁၼ်ၸဵပ်းၼႃႇၼႆႉ ၵွၼ်ႈၸဵပ်း ၶႃၸဵပ်း ၵွၼ်ႈၸဵပ်း ၶႃၸဵပ်းၼၼ်ႉၼႃႇ ၵွၼ်ႈၵေႃႈဢမ်ႇမီး ၶႃၵေႃႈဢမ်ႇမီး ပေႃးမၼ်းမီး ယႃႇပေၸဵပ်း ၵွပ်ႈပိူဝ်ႈမၼ်းမီးလႄႈ မၼ်းၸဵပ်း မၼ်းၶႂ်ႈၸဵပ်းၸဵပ်း ၶႂ်ႈသႅပ်သႅပ်။ မၼ်းဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈဢႅဝ်ၵဝ် ဢမ်ႇၸႂ်ႈတူဝ်ၵဝ် မိုဝ်းၵဝ် မၼ်းပဵၼ်ဢၼတ်ႉတႃႇၼႆႉ ႁဵတ်းၸိူင်ႉၼႆပႆတိၵ်းၵေႃႈ မၼ်းၵေႃႈဢမ်ႇလိူဝ်လႆႈဢႃႈ ၵႃႈၵၢင်ႇလႄႈၵွႆဢႃႈ။ ပေႃးမၼ်းၵွႆပႅတ်ႈယဝ်ႉၵေႃႈ ဢၼ်ၸဵပ်း ဢၼ်လုၵ်ႈသိုၵ်းမၼ်းၵွႆပႅတ်ႈသဵင်ႈသဵင်ႈဢႃႈ။ ပေႃးႁူဝ်သိုၵ်းမၼ်းၵွႆယဝ်ႉၵေႃႈ လုၵ်ႈၼွင်ႉမၼ်းၵေႃႈၵွႆပႅတ်ႈသဵင်ႈသဵင်ႈဢႃႈ။ ႁဝ်းၵေႃႈတေဢမ်ႇႁိူဝ်ႉထႅင်ႈဢႃႈ။ ပဝ်ႉမၢႆမၼ်းၼၼ်ႉပဵၼ်ဢၼ်ၼၼ်ႉ။ ဢဝ်ဢၵျွင်းႁဵတ်ႇၶွင်သုၶ ႁွင်ႉဝႃႈ ဢၼတ်ႉတၼၼ်ႉ ပဵၼ်ႁဵတ်ႇ ပဵၼ်ႁူဝ်သိုၵ်းၼႃႇ ၽၢႆႇတၢင်းလီ ပဵၼ်ႁူဝ်သိုၵ်းၼိပ်ႉပၢၼ်ႇၼၼ်ႉၼႃႇ။ တႃႇတေပႆသဵၼ်ႈတၢင်းသုၵတိၼၼ်ႉၼႆႉၵေႃႈ တေလႆႈဢဝ်ႁူဝ်သိုၵ်းတၢင်းလီၼၼ်ႉ ႁူဝ်သိုၵ်းဢၼတ်ႉတၼၼ်ႉ တိုၵ်းပႅတ်ႈႁူဝ်သိုၵ်းဢတ်ႉတတူဝ်ၼၼ်ႉၼႃႇ။ ဢၼ်တီႈဝႃႈမၼ်းပဵၼ်ၵဝ်ၼၼ်ႉၼႃႇ ဢဝ်တီႈဢၼ်မၼ်းဢမ်ႇၸႂ်ႈၵဝ်လႄႈ ၵွၵ်းဢွၵ်ႇဢႃႈ။ မိူၼ်ၵၢႆႇၶၢဝ်လႄႈၵၢႆႇလမ်ၼၼ်ႉၼႃႇ။ တေႃႇမၼ်းတိၵ်းတိၵ်းဢႃႈ ၵၢႆႇၽိူၵ်ႇ ဝၼ်းၼိုင်ႈမႃး မၼ်းတေပေႉ ပေႃးမၼ်းထွႆၵေႃႈ မိူဝ်ႈမႂ်ႇမႂ်ႇတႄႉ ၵၢႆႇၽိူၵ်ႇတႄႉ မၼ်းဢူၼ်ႈၼေႃႈ။ ပေႃးတေႃႇပႆတေႃႇမႃးၼႆႉ မၼ်းတေမီးႁႅင်းၶိုၼ်ႈမႃး ၵၢႆႇၽိူၵ်ႇၼၼ်ႉ။ ၵၢႆႇလမ်ၼႆႉ မိူဝ်ႈမႂ်ႇမႂ်ႇတႄႉ မၼ်းႁႅင်းဢႃႈ မၼ်းႁၢဝ်ႈ မၼ်းႁႅင်းဢႃႈ မၼ်းၶႅၼ်ႇဢႃႈ။ ၵူၺ်းၵႃႈ ပေႃးမၼ်းထွႆၼႆၵေႃႈ ပေႃးတေႃႇပႆတေႃႇမႃးၵေႃႈ ၵၢႆႇလမ်ၼႆႉ မၼ်းတေၵၢၼ်ႉၵၢႆႇၽိူၵ်ႇဢႃႈ။ ၵၢႆႇၽိူၵ်ႇၼႆႉ မၼ်းႁွမ်ႁႅင်းဝႆႉမိူဝ်ႈ မၼ်းၵွႆႈၵွႆႈတေႃႇ တေႃႇ တေႃႇယဝ်ႉ မၼ်းၵူဝ်ထွႆၼႆၵေႃႈ ၵမ်းလိုၼ်းသုတ်းမႃး ၵၢႆႇလမ်ၼႆႉ မၼ်းတေၵွႆပႅတ်ႈ ၵွပ်ႈပိူဝ်ႈမၼ်းၸႂ်ႉဝႃႈၸႂ်ႉႁႅင်းမၼ်း ၵွပ်ႈပိူဝ်ႈတေႃးသမၼ်းယႂ်ႇဢႃႈ ၵၢႆႇလမ်ၼႆႉ။ ၵၢႆႇၽိူၵ်ႇၼႆႉ တေႃးသမၼ်းယႂ်ႇ ၵူၺ်းၵႃႈ မၼ်းႁဵတ်းႁႃလွႆးလွႆး တေႃႇႁႃလွႆးလွႆးၼႆၵေႃႈ ၵၢႆႇလမ်ၼၼ်ႉၼႃႇ မၼ်းတေၵွႆပႅတ်ႈ ၵၢႆႇၽိူၵ်ႇၼႆႉ မၼ်းတေပေႉပႅတ်ႈ။ ၵၢႆႇၽိူၵ်ႇၼႆႉ မၼ်းတေမီးႁႅင်း မိူဝ်ႈဝၢႆးမႃး။ ၵၢႆႇလမ်ၼၼ်ႉ သမ်ႉမီးႁႅင်း မိူဝ်ႈႁူဝ်လူမၼ်း ဝၢႆးမႃး သမ်ႉႁႅင်းမၼ်းတေဢူၼ်ႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ဢဝ်ပၢႆႈလီလႄႈ ၵွၵ်းပၢႆႈဢၼ်လီၼၼ်ႉၼႃႇ။ ႁၢႆႉမၼ်းပေႉလီၼၼ်ႉၼႃႇ ၵွတ်ႇမၼ်းပေႉသိုဝ်ႈ ၶီမၼ်းပေႉပၼ်ၼၼ်ႉၼႃႇ။ မၼ်းၶႂ်ႈႁၢႆႉၵေႃႈႁၢႆႉ ႁဝ်းလူဝ်ႇလီၸွမ်းမၼ်းတိၵ်းတိၵ်းဢႃႈ။ မၼ်းၶႂ်ႈငေႃးၵေႃႈငေႃး ႁဝ်းလူဝ်ႇသိုဝ်ႈၸွမ်းမၼ်းတိၵ်းတိၵ်း။ မၼ်းၶႂ်ႈထီၵေႃႈထီ ႁဝ်းလူဝ်ႇပၼ်မၼ်းတိၵ်းတိၵ်းဢႃႈ။ ထီၵေႃႈမၼ်းပေႉဢႃႈ ၵမ်းၼႆႉ မၼ်းၵေႃႈတေပၼ်ႁဝ်းမႃး။ ပဵၼ်ၸိူင်ႉၼၼ် လၢႆးၸၢင်ႈတိုဝ်းပတိပတ်ႉ ဝိပသ်သၼႃႇၼၼ်ႉ လၢႆးဢၼ်မေႃဝႆႉဝၢင်းသႂ်ၼၼ်ႉၼႆၵေႃႈ ႁဝ်းၵေႃႈႁဵတ်းၸိူင်ႉၼႆလႄႈ ၸၢင်ႈတိုဝ်းၵမ်ပႆ။ မၼ်းမႃးတီႈတူဝ်ၵေႃႈ ဝႃႈၸႂ်တူဝ်ႁဝ်း၊ မႃးတီႈၸႂ်ၵေႃႈ ဝႃႈၸႂ်ၸႂ်ႁဝ်း၊ မႃးတီႈၸဵပ်းၼႆၵေႃႈ ဝႃႈၸႂ်ၸဵပ်းႁဝ်း၊ မၼ်းပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ဝူၼ်ႉၸဵၼ်ႇၸႃႇယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ် ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ဢၼ်ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်၊ ဝူၼ်ႉၸဵၼ်ႇၸႃႇတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉၸဵၼ်ႇၸႃႇတေႃႇထိုင်တုၵ်ႉၶၼၼ်ႉ ပေႃးသုတ်း။ တႃႇတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇပႆ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆ။ ဝဝ်ႇတူင်ႉ ဝဝ်ႇၼိုင် ဝဝ်ႇၶၢႆႉ ဝဝ်ႇယၢႆႈ ဝဝ်ႇပိုတ်ႇတႃမိုၼ်းတႃ။ ယႃႇယွမ်းသုမ်းၸႂ်ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃမိုၼ်းတႃၼၼ်ႉ ယႃႇပေပၼ်ယွမ်းၵၢၼ်ႇ။ ဝႆႉၸႂ်ႁတ်းႁတ်းႁၢၼ်ၼႆလႄႈ သိုပ်ႇၵၢၼ်သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႇ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇၼႆႉ ႁၼ်သင်ၼႆႉ ႁၼ်ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်းၸိုမ်း ယွတ်ႇယွတ်ႇ ၵိူတ်ႇၵိူတ်ႇ လပ်းလပ်း ပဵၼ်လူႉ ႁွင်ႉဝႃႈ ႁၼ်ထၢတ်ႈလိၼ်ၼမ်ႉလူမ်းၾႆး။ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇၼၼ်ႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း မၼ်းၸႂ်ႈၵဝ် မၼ်းပဵၼ်ဢၼတ်ႉတႃႇ။ မႆႈ ၵတ်း ဢုၼ်ႇ ၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး မၼ်းၸႂ်ႈၵဝ် ပဵၼ်ဢၼတ်ႉတႃႇ။ ဢၼ်ၼၵ်းဝဝ် ဢၼ်ဢွၼ်ႇၶႅင်ၼၼ်ႉ ပဵၼ်ပထဝီထၢတ်ႈ ထၢတ်ႈလိၼ် မၼ်းၸႂ်ႈၵဝ် ဢၼတ်ႉတႃႇ။ ဢၼ်ပဵၼ် ဢၼ်လူႉ ဢၼ်ၵိူတ်ႇ ဢၼ်လပ်း ဢၼ်ၸပ်း ဢၼ်ယၢႆႈယူႇၼၼ်ႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ မၼ်းၸႂ်ႈၵဝ် ပဵၼ်ဢၼတ်ႉတႃႇ။ ၼႆႉၵေႃႈ ဢဝ်ထၢတ်ႈလိၼ် ထၢတ်ႈၾႆး ထၢတ်ႈၼမ်ႉ ထၢတ်ႈလူမ်းၼႆႉလႄႈ ၵႄႈပႆဢွၼ်တၢင်း မိူဝ်ႈႁဝ်းသိုပ်ႇၶၢဝ်းတၢင်း ယၢပ်ႇၽိုတ်ႇဝႆႉၼႆႉၵေႃႈ ဢဝ်ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ ၵႄႈလိတ်ႈပႆ။ မၢင်ပွၵ်ႈႁဝ်းယၢင်ႈပႆၶၢဝ်းတၢင်း မၼ်းတူၵ်းလွၵ်းတူၵ်းဢုင် မီးသဵၼ်ႈမီးၼၢမ် ပဵၼ်သဵၼ်ႈတၢင်းယၢပ်ႇၼႆႉၵေႃႈ ႁဝ်းၵေႃႈဢဝ်ထၢတ်ႈလိၼ်ၼမ်ႉလူမ်းၾႆးလႄႈ ၵႄႈပႆ။ ပေႃးဝႃႈမၼ်းပႆလႆႈငၢႆႈငၢႆႈလွမ်လွမ်ယဝ်ႉၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇဝၢင်းထၢတ်ႈလိၼ်ၼမ်ႉလူမ်းၾႆးလႄႈ သမ်ႉၶိုၼ်းႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ ပႆတိၵ်းတိၵ်း။ ၼိုင်ႈမႃးၼႆႉၵေႃႈ ယႃႇပေၵူဝ်ၼႆႉ ၸဵပ်းမႃးၵႃႈႁိုဝ်ၵေႃႈယဝ်ႉ ႁႂ်ႈႁဝ်းမေႃႁူမ်ၸွမ်း ႁႂ်ႈႁဝ်းမေႃယိၼ်းလီတွၼ်ႈႁပ်ႉၸဵပ်းၼၼ်ႉၼႃႇ။ ယႃႇပေၵူဝ်မၼ်း ယိၼ်းလီတွၼ်ႈႁပ်ႉမၼ်းလႄႈ ဝၢင်းပဵၼ်ဢၼတ်ႉတလႆႈ။ သွင်မႃးၵေႃႈ ယႃႇပေၵၢၼ်ႉတိူဝ်ႉ ၵွပ်ႈပိူဝ်ႈဝႃႈ ဝေႇလႃးၶၢဝ်းယၢမ်းမၼ်းၵေႃႈ ဢမ်ႇပႆႇထိုင်တိူဝ်ႉ။ သၢမ်ၼႆႉၵေႃႈ ယႃႇပေၶၢၼ်ႉၸဵၼ်ႇၸႃႇ ယႃႇပေၶၢၼ်ႉပိၸႃႇရၼႃႇ ယႃႇပေၶၢၼ်ႉဝူၼ်ႉ ၵွပ်ႈပိူဝ်ႈၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်တႃႇတေႁၼ်လႄႈ တေၸဵၼ်ႇၸႃႇ တၢင်းႁၼ်ၸွပ်ႇလႄႈ တၢင်းပိၸႃႇရၼႃႇၸွပ်ႇ တေလႆႈဢဝ်ပၺ်ႇၺႃႇဝူၼ်ႉ ၸဵၼ်ႇၸႃႇပႆၸွမ်း ၵေႃႈယႃႇပေၶၢၼ်ႉ ယႃႇပေလိုမ်းၼႆႉ ဢၼ်ႁဝ်းႁဵတ်းၵၢၼ်ယူႇမိူဝ်ႈလဵဝ်ၼႆႉ မၼ်းႁဵတ်းၵၢၼ်တႃႇႁဝ်းၵူၺ်းၼႆႉ ဢမ်ႇၸႂ်ႈဝႃႈႁဵတ်းတႃႇပိူၼ်ႈ ႁဝ်းႁဵတ်းၵေႃႈႁဝ်းလႆႈ ပိူၼ်ႈႁဵတ်းၵေႃႈပိူၼ်ႈလႆႈ ပိူၼ်ႈၵိၼ်ၵေႃႈပိူၼ်ႈဢိမ်ႇ ႁဝ်းၵိၼ်ၵေႃႈႁဝ်းဢိမ်ႇ မၼ်းဢမ်ႇၸႂ်ႈတႃႇၽႂ်။ သီႇမႃးၼႆႉ ႁႂ်ႈႁဝ်းတိုၼ်ႇႁူႉတူဝ်ဝႆႉ ၵူႈၶိင်ႇၵူႈၶၢဝ်းယၢမ်း ယႃႇပေၵုမ်ႇၵႂႃႇၸဵၼ်ႇၸႃႇပႆတၢင်းလင် ယႃႇပေၵုမ်ႇၵႂႃႇၸဵၼ်ႇၸႃႇပႆတၢင်းၼႃႈ ႁႂ်ႈႁဝ်းတိုၼ်ႇယူႇၵပ်းပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ႁဝ်းႁဵတ်းၵၢၼ်ဢၼ်လႂ်ၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ။ ႁဝ်းႁဵတ်းၵၢၼ်မိူဝ်ႈလဵဝ် မၼ်းပဵၼ်ၵၢၼ်သုၼ်ႇတူဝ်ႁဝ်း ၵၢၼ်ဝိပသ်သၼႃႇၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဝိပသ်သၼႃႇ ႁႂ်ႈမၼ်းယူႇၵပ်းပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ယႃႇပေၵုမ်ႇၵႂႃႇၸဵၼ်ႇၸႃႇတၢင်းလင်တၢင်းၼႃႈတိၵ်းတိၵ်း။ ႁႂ်ႈႁဝ်းတိုၼ်ႇယူႇပၸ်ႉၸုပၼ်ႇ တီႈဢၼ်မၼ်းမီးယူႇ ပဵၼ်ယူႇ ႁၼ်ၸဵပ်း ႁူႉၸဵပ်း မီးၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတႃႇ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ မီးယူႇတုၵ်ႉၶၼႆႉ ဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်ၼႆလႄႈ သိုပ်ႇၵၢၼ်ဢၼတ်ႉတဝိပသ်သၼႃႇ ပႆတၢင်းၼႃႈထႅင်ႈ။ လွင်ႈတၢင်းဢၼ်ပဵၼ်ယူႇ တုၵ်ႉၸိူဝ်ႉတုၵ်ႉယၢမ်း ယႃႇႁႂ်ႈၶွင်ႈၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝလႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝ ရုပ်ႈထၢတ်ႈသီႇၽၵၢၼ်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈပႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်း။ သၽႃႇဝ ရုပ်ႈထၢတ်ႈသီႇၽၵၢၼ်ၸိူဝ်းၼၼ်ႉ တီႈၼၢမ်ႇထၢတ်ႈပႆႁူႉၸၵ်း တီႈဢတ်ႉတပႆယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတႃႇလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉသင် ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပွတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပွတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ။ ပေႃးယဝ်ႉၼႆၵေႃႈ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ပေႃးဢၼ်ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ၸွမ်းတုၵ်ႉၶလူင်ၼၼ်ႉ။ တေႃႇၸၢၵ်ႇၼႆႉပႆၼႆႉၵေႃႈ ႁဝ်းၵေႃႈတေလႆႈ သူင်ႇမဵတ်ႉတႃႇထိုင်သပ်ႉပသတ်းတင်းလၢႆၵွၼ်ႇ။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃၸိူၼ်းဢဝ်ယင်း တေႇသၼႃႇဝုၼ် တီႈၽူႈၶႃႈတင်းလၢႆ လႆႈၵတမ်းမႃးလႅဝ်း ၼႂ်းဝၼ်းၼႆႉ ၶိုဝ်းဝႃႈလႆႈႁိုဝ်တၢၼ်း ရၵ်ႉသႃသိၼ် လပ်းတႃၽႃႇဝၼႃႇ ၸရိူၼ်းဝိပသ်သၼႃႇၺၢၼ်ႇ ၽင်ထမ်ႇမတေႇသၼႃႇၼႆႉ လႄႈ ၶေႃၸုင်ႇႁိုဝ်မႃးၵမ်ႉၸူးယင်းတွၼ်းတူဝ် ႁႅင်ႇၽူႈၶႃႈတင်းလၢႆမူၼ်း ႁိုဝ်လႆႈလပ်ႉၵႂၢမ်းသုၵ်း လႄႈ ၵႂၢမ်းၸရိူၼ်းငွၵ်ႈငၢမ်း လႄႈ ၶေႃႁိုဝ်ၸဵဝ်းလွတ်ႈ ဝဵင်းၵႅဝ်ႈယွတ်ႈ ဢမတမႁႃၼေႇရပၢၼ်ႇ ၼႂ်းဢၼႃႇၵတၵႃႇလ ဢၼ်ၸၵ်းမႃးဝၼ်းပၢႆးၼႃႈၼၼ်ႉ ၵႄႇၽူႈၶႃႈတင်းလၢႆမူၼ်း တုၵ်းတွၼ်တုၵ်းဢွင်ႇ တုၵ်းၽူႈတုၵ်းၶွၼ်လႄႈတိူဝ်ႉ။ ထႅင်ႈၽႃႈၵၢၼ်ၼိုင်ႈ ၽူႈၶႃႈတင်းလၢႆမူၼ်း ၶေႃဢုတိတ်ႉသၼႃႇဝုၼ် တင်းလၢႆမူၼ်းၽုင်ၼီႉ ပႆၽႄႇၽၢႆထိုင် တေႇဝဝုတ်ႉတေႇဝရႃႇ ၽယႃးဢိၼ်း ၽယႃးၽွမ်ႇ ၽယႃးယွမ်းမႃးလၢတ်ႈ ပုတ်းၼၢၵ်ႈၼမ်ႉဢၢႆသူၼ် ၼၢင်းထေႃးရၼီး လႄႈ သပ်ႉပသတ်းတင်းလၢႆ လႄႈ မူႇၸယႃႇၶၵုၼ်တင်းလၢႆမူၼ်း ဢၼ်လႆႈဢၼိၸႃႇၵမ်ပႆသူႇ ပရလူၵ်ႈပၢႆးၼႃႈၼၼ်ႉ ၶေႃၸုင်ႇၸူၼ်ၵၼ်မႃး သႃႇထု ဢၼုမေႃးတၼႃႇ ၸွမ်းၸိုၼ်ႈယိၼ်းလီလႅဝ်း ၶိုၼ်းလႆႈၸူၼ်ၵၼ်ပူၼ်ႉၸၢၵ်ႇတုၵ်ႉထိုင်သုၵ်း တုၵ်ႉတူဝ်သတ်းလႄႈတိူဝ်ႉ။ သႃႇထု သႃႇထု သႃႇထု။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ၼိပ်ႉပႃႇၼင်ႇ ဝႁင်ႇ ႁူၼ်ႇတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇၼင်ႇ သမႃႇလၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးထိုဝ်ၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ဢႃႇႁၼ်ယွတ်ႈထမ်း ဢၼတ်ႉတႃႇၼိ ဢႃႇသဝၵ်ႉၶယင်ႇ ပဵၼ်ဢၼ်ၽႃႇသပ်း တတ်းပႅတ်ႈဢႃႇသဝ သီႇၽၵၢၼ်သေလႅဝ်းလႄႈ ၼိပ်ႉပႃႇၼင်ႇ တီႈၽႃႇၼိပ်ႉပၢၼ်ႇၼၼ်ႉ ႁူၼ်ႇတု လႆႈထိုင်သေၵမ်းၶႃႈ။ မမ ပုၺ်ႇၺင်ႇ ၽႃႇၵင်ႇ ၽွၼ်းလီဢၼ်ၶႃႈ လႆႈမႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သွင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ ပီႈၼွင်ႉၺႃႇတိၵႃႇ ၶူးဝႃးဢုပၸ်ႉၸႃႇ ဢႃႇၸၢၼ်ႇၶူးသြႃႇသင်ႇသွၼ် မိတ်ႈၸဵဝ်းသႁၢႆ လႄႈ သပ်ႉပသတ်းတင်းလၢႆမူၼ်း သမႃႇလၽၼ်ႇတု ၶိုၼ်းလႆႈလပ်ႉဢႃႇၼိသွင်ႇၽွၼ်းဝုၼ်း ၵပ်းလူၺ်ႈၽူႈၶႃႈ တင်းလၢႆမူၼ်း သေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ဢိမင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိၸ်ႉၸင်ႇ။ ဢိမင်ႇ သီႇလၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိၸ်ႉၸင်ႇ။ ဢိမင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိၸ်ႉၸင်ႇ။ ယင်ႇၵိၼ်ႇၸိ ၵုသလင်ႇ ၵမ်ႇမင်ႇ ၵတပ္ပင်ႇ ၵမ်ႇမင်ႇ သပ်ႉပေႇႁိ ၵတေႇႁိ kataṃ puññaṃ no anumodantu, suṇantu bhonto ye devā asmiṃ ṭhāne adhigatā, dīghāyukā sadā hontu, sabbasattānaṃ sukhī attānaṃ pariharantu. Mātā pitā sukhitā hontu, dukkhā pamuñcantu. Sabbe ñātikā sukhitā hontu, dukkhā pamuñcantu. Sabbe aññātikā sukhitā hontu, dukkhā pamuñcantu. Sabbe pisā sabbe yakkhā sabbe petā sukhitā hontu, dukkhā pamuñcantu. Sabbe nakkhattā sukhitā hontu, dukkhā pamuñcantu. Sabbe devā sukhitā hontu, dukkhā pamuñcantu. Sabbe ācariyupajjhāyā sukhitā hontu, dukkhā pamuñcantu. Sabbasampattīnaṃ samijjhantu. Vandāmi buddhaṃ sabbaṃ me dosaṃ khamatha me bhante. Vandāmi dhammaṃ sabbaṃ me dosaṃ khamatha me bhante. Vandāmi saṅghaṃ sabbaṃ me dosaṃ khamatha me bhante. Vandāmi upajjhāyācariye sabbaṃ me dosaṃ khamatha me bhante. Vandāmi kammaṭṭhānaṃ sabbaṃ me dosaṃ khamatha me bhante. Vandāmi ārāme baddhasīmāyaṃ sabbaṃ me dosaṃ khamatha me bhante. Vandāmi cetiyaṃ sabbaṃ sabbaṭṭhānesu patiṭṭhitā sarīradhātu mahābodhiṃ buddharūpaṃ sakalaṃ sadā nāgaloke devaloke brahmaloke jambudīpe laṅkādīpe sarīradhātuyo kesādhātuyo arahantadhātuyo cetiyaṃ gandhakuṭiṃ caturāsītisahasse dhammakkhandhe sabbesaṃ pādacetiyaṃ ahaṃ vandāmi sabbaso. သႃႇထု သႃႇ